ဢဝ်ၵွင်ႉငဝ်းၶႃႈ။ ႁူမ်ႈၶႃႈၵေႃႈပဵၼ်လႆႈ ႁူမ်ႈၶႃႈယဝ်ႉ ဢယေးႁူမ်ႈၶႃႈ။ မၼ်းမႃးၵွင်ႉၸိူင်ႉၸဝ်ႈဝိပသ်သၼႃႇထၢမ်မၼ်းၼႆ ၵႆၶႃႈၼၼ်ႉ ယႃႇႁႂ်ႈၾူၼ်ႁူဝ်ႉၼႆလႄႈ မၼ်းတေလႆႈသွၼ်ႉတႆႈတၢင်းၼႂ်းၼိူဝ် ပေႃးပဵၼ် သီမၼ်းဢဝ်ႁူမ်ႈ ၵေႃႉငဝ်းႁဵတ်းၼိမိတ်ႈ ၼႆႉမၼ်းလီႁဵတ်းၶႃႈၼႃႇ။ ပေႃးႁဵတ်းၵေႃႈပဵၼ်သိမ်ႇလူႉ ယဵၵ်ႈမၼ်းၶႃႈ။ ဢေႃႈ။ မၢႆႁႃႈ သိမ်ႇဢၼ်ဢမ်ႇမီးၼိမိတ်ႈ။ မၢႆသီႇၼႆႉ သိမ်ႇဢၼ်ဢဝ်ႁူမ်ႈသေႁဵတ်းၼိမိတ်ႈ။ ဢေႃႈ သိမ်ႇဢၼ်ဢမ်ႇမီးၼိမိတ်ႈ။ ဢေႃႈ မၢႆႁူၵ်းၼႆႉ သိမ်ႇဢၼ်ယူႇတၢင်းၼွၵ်ႈသိမ်ႇသေ သမ်ႇမုၵ်ႉဝႆႉ။ မၼ်းၶႂ်ႈဝႃႈလႆႈ သမ်ႇမုၵ်ႉတီႈၵေႃႈ ႁဵတ်းသိမ်ႇတီႈၵေႃႈ ပဵၼ်လၢႆးၼၼ်ႉၼႆၼၼ်ႉ။ ပေႃးႁဵတ်းၸိူင်ႉၼႆ ဢမ်ႇဢွင်ႇၼႆၵေႃႈ မၼ်းၶႂ်ႈဝႃႈလႆႈ ဢၼ်သိမ်ႇလူႉၼႆႉ မၼ်းၸႂ်ႈလႄႈ မၼ်းပဵၼ်သိမ်ႇဝႆႉလီလီ ဝၢႆးမႃးလူႉလႄႈ ဢမ်ႇၸႂ်ႈၶႃႈလူး။ မၼ်း ပေႃးႁဵတ်းၸိူင်ႉၼႆ မၼ်းဢမ်ႇဢွင်ႇလႆႈၼၼ်ႉၶႃႈၼႃႇ။ မၼ်းပွင်ႇဝႃႈ မၼ်းပဵၼ်သိမ်ႇလႆႈၼၼ်ႉၶႃႈၼႃႇ။ မိူဝ်ႈသမ်ႇမုၵ်ႉၼႆႉ မၼ်းယူႇတၢင်းၼွၵ်ႈ သမ်ႇမုၵ်ႉၽိူၵ်ႇႁဵတ်း ဢၼ်ၼၼ်ႉသိမ်ႇမႃး မၼ်းၵေႃႈယူႇတၢင်းၼွၵ်ႈ တၢင်းၼႂ်းၼၼ်ႉၼႃႇ။ ဢေႃႈ သိမ်ႇဢၼ်ယူႇ မၢႆႁူၵ်း သိမ်ႇဢၼ်ယူႇတၢင်းၼွၵ်ႈသေ သမ်ႇမုၵ်ႉဝႆႉ။ မၢႆၸဵတ်း သိမ်ႇဢၼ်သမ်ႇမုၵ်ႉၼႂ်းၼမ်ႉ။ ၼႂ်းၼမ်ႉၼႆႉ မၼ်းၵိုင်ႇလီသမ်ႇမုၵ်ႉၶႃႈၼေႃႈ။ မၼ်းမီးဢုတၵုၵ်ႉၶေႇဝ သိမ်ႇဝႆႉၶႃႈၼႃႇ။ မၢႆပႅတ်ႇ သိမ်ႇဢၼ်သမ်ႇမုၵ်ႉဝႆႉၼႂ်းသမ်ႇမုၵ်ႉတရႃႇ။ ပေႃးဝႃႈ လႃးလႃး ၶႂ်ႈႁဵတ်းသိမ်ႇၼႂ်းသမ်ႇမုၵ်ႉတရႃႇၵေႃႈ ႁႂ်ႈၶဝ်ၵႂႃႇႁဵတ်းဢုတၵုၵ်ႉၶေႇဝၼၼ်ႉၼႃႇ။ ဢၼ်ၼၼ်ႉ ၶဝ်ႁဵတ်းဝႆႉတီႈ ၵေႃႉဝႃႈ တီႈၸိတ်ႉတပဝၼ်းၼၼ်ႉၼႃႇ။ ဢေႃႈ ၶဝ်လႆႈလိူၼ်ႈၶဝ်ၵႂႃႇၼၼ်ႉၶႃႈၼႃႇ။ ဢေႃႈ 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 ၸႂ်ႈၶႃႈၼၼ်ႉ။ ၶဝ်ၵႂႃႇသမ်ႇမုၵ်ႉသိမ်ႇဝႆႉၼႂ်းၼမ်ႉၶႃႈၼေႃႈ။ ၶဝ်သမ်ႇမုၵ်ႉ ဢမ်ႇၸႂ်ႈႁဵတ်းသိမ်ႇၼမ်ႉဝႆႉၶႃႈၼေႃႈ။ ဢေႃႈ ၵေႃႈၼႃႇ ၵေႃႈၸမ်ၵႂႃႇႁွတ်ႈ ဢမ်ႇၸပ်းၵၼ်ၶႃႈ သြႃႇၼၼ်ႉ။ ဢမ်ႇၸပ်းၶႃႈ။ ဢေႃႈ ဢမ်ႇၸပ်းၶႃႈ။ သၢမ် ၸိူင်ႉၼႆၵေႃႈ ယႃႇႁႂ်ႈပဵၼ်။ သမ်ႉ ၼမိၵ်ႈမၼ်းဢမ်ႇတၢမ်းၵၼ်၊ ၼမိၵ်ႈမၼ်းၶၢတ်ႇၵေႃႈ ယႃႇပေႁႂ်ႈပဵၼ်။ သိမ်ႇဢၼ်ဢဝ်ႁူမ်ႈ ဢဝ်ၵေႃႉငဝ်း ၼႂ်းႁူမ်ႈမႆႉႁူမ်ႈတွၵ်ႇသေ ႁဵတ်းၼမိၵ်ႈမၼ်းၵေႃႈ ယႃႇပေႁႂ်ႈပဵၼ်။ သိမ်ႇဢၼ်ဢမ်ႇမီးၼမိၵ်ႈ လႃးလႃးၵေႃႈ ယႃႇပေႁႂ်ႈပဵၼ်။ သိမ်ႇဢၼ်ယူႇတၢင်းၼွၵ်ႈသေ သမ်ႇမုၵ်ႉဝႆႉၵေႃႈ တၢင်းၼွၵ်ႈလိၼ်သိမ်ႇသေ ႁဝ်းဝႃႈသိမ်ႇ လိၼ်သိမ်ႇႁဝ်းမီးတၢင်းၼႂ်း ႁဝ်းသမ်ႉယူႇတၢင်းၼွၵ်ႈ ႁဵတ်းသမ်ႇမုၵ်ႉ ၼၼ်ႉၵေႃႈဢမ်ႇပဵၼ်ၼေႃႈ ယႃႇပေပဵၼ်။ ယဝ်ႉသိမ်ႇဢၼ်သမ်ႇမုၵ်ႉၼႂ်းၼမ်ႉ ၼၼ်ႉတႄႉၵေႃႈ ႁႃတီႈဝႃႈမီး သၽႃႇဝၼႆႉ လွႆဢဝ်လူးၼေႃႈ။ ၼႂ်းၼမ်ႉ ၼႂ်းသမ်ႇမုၵ်ႉတရႃႇ တီႈၼႆႈ ၼႂ်းဢိူင်ႇတီႈၼႆႈ ၼၼ်ႉတႄႉၵေႃႈ မၼ်းလွတ်ႈလၢတ်ႈဢေႃႈ။ ၵမ်းၼႆႉသမ်ႉ 10 သိမ်ႇဢၼ်ၸပ်းၵၼ်တင်းသိမ်ႇပိူၼ်ႈၼႆၵေႃႈ ၸင်ႇဝႃႈၼၼ်ၼႃႇ ၸင်ႇဝႃႈ ၵူဝ်မၼ်းပဵၼ်ၸိူင်ႉၼၼ်လႄႈ ႁဝ်းၶႃႈလႆႈထွၼ်ဢၼ်ၼႆႉၼႃႇ ဢၼ်ၼႆႉ သွင်ဢၼ်ၼႆႉၼႆႉ မၼ်းၵေႃႈၺႃးၼႆႉ သွင်ဢၼ်ၼႆႉၼႃႇ သွင်ဢၼ်ၼႆႉၵေႃႈၺႃး မၢႆ 10 လႄႈ 11 ၼေႃႈ။ သိမ်ႇပိူၼ်ႈ ၵူၺ်းၵႃႈႁဝ်းၶႃႈ ႁႂ်ႈမၼ်းပေႃးႁၼ်တၢင်းတႃလႆႈ ဢမ်ႇၸႂ်ႈ မိူၼ်ၸိူင်ႉသိမ်ႇၵဝ်ႇၼၼ်ႉၼႃႇ သိမ်ႇၵဝ်ႇၼႆႉမီးဝႆႉယဝ်ႉ ႁဝ်းသမ်ႉၵႂႃႇႁဵတ်းသိမ်ႇမႂ်ႇ ဢၢႆႈ မၼ်းႁူမ်ႇလူမ်ႈတင်း ႁူမ်ႇလူမ်ႈတင်းမူတ်းတႄႉ ဢမ်ႇၸႂ်ႈ မိူၼ်ၸိူင်ႉၼင်ႇဝႃႈ ၸဵင်ႇမၼ်းၵႂႃႇၸပ်းၵၼ်ႁႃႉ ၸိူင်ႉၼၼ်ၼႃႇ။ သမ်ႉထႅင်ႈ ဢဝ်သိမ်ႇမႂ်ႇႁႂ်ႈႁူမ်ႇသိမ်ႇၵဝ်ႇသေ သမ်ႉမွၵ်ႈဝႆႉၵေႃႈ မၼ်းပဵၼ်သိမ်ႇလူးၼႆၼၼ်ႉၼႃႇၼေႃႈ။ ဢၼ်ၸိူဝ်းၼၼ်ႉတႄႉၵေႃႈ ဝႃႈမီးတၼ်ႇတယၼႃႇ ဢၼ် 10 လႄႈတင်း 11 ၼႆႉၶႃႈၼႆႉ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ လႆႈထွၼ်သိမ်ႇၼႆႉ ၵူဝ်မၼ်းပဵၼ် ဢၼ် ၸပ်းၵၼ်တင်းသိမ်ႇၵဝ်ႇ ႁူမ်ႇဝႆႉသိမ်ႇၵဝ်ႇ လႄႈ ၸင်ႇဝႃႈလႆႈ ဢၼ်ၼႆႉ ၸင်ႇဝႃႈလႆႈ ထွၼ်ထႅင်ႈၼႆၼၼ်ႉ။ ဢေႃႈ တႅမ်ႈတူင်ႇၼႆႉလႄႈၶႃႈ။ ၼိမိတ်ႈမၼ်းၼႆႉ ပေႃးၸႂ်ႉၶေႃႈၵႂၢမ်းထႅင်ႈ ဢၼ်ၼႆႉပဵၼ်လၵ်းလႅၼ်လိၼ် ဢၼ်ၸပ်းၵၼ်ၼၼ်ႉလဵဝ်ၵၼ်ၼၼ်ႉၼႃႇ တီႈမၢႆတွင်းၶဝ်ၼၼ်ႉၼႃႇ။ ၼိမိတ်ႈသိမ်ႇပႅတ်ႇပိူင်ၼႆၶႃႈ ၵမ်းၼႆႉ။ ဢေႃႈ လုၼ်ႈပူၵ်ႉတီႈၼိုင်ႈ လႆႈႁဵတ်းၵၼ်ၼႃႇ။ သွၼ်မႃး ပူၼ်ႉမႃး 20 ပီပၢႆ။ ဢေႃႈ။ ၼိမိတ်ႈသိမ်ႇပႅတ်ႇပိူင်ၼႆၶႃႈ ၼႆၶႃႈၼေႃႈ။ ၼိုင်ႈ ၼိမိတ်ႈလွႆ၊ သွင် ၼိမိတ်ႈမၢၵ်ႇႁိၼ်၊ ၼိမိတ်ႈထိူၼ်ႇ။ ဢေႃႈ ဢဝ်ထိူၼ်ႇႁဵတ်းလႅၼ်ၶႃႈၼႃႇ။ သၢမ် ၼိမိတ်ႈထိူၼ်ႇ။ သီႇ ၼိမိတ်ႈတူၼ်ႈမႆႉၶႃႈၼေႃႈ။ မၢႆသီႇ ၼိမိတ်ႈတူၼ်ႈမႆႉ။ မၢႆႁႃႈ ၼိမိတ်ႈတၢင်းၶႃႈ။ လုၼ်ႈ။ လွၼ်ႉၵေႃႈလႆႈဢႃႈ၊ လိၼ်ပူၵ်ႇ လွၼ်ႉပူၵ်ႇဢႃႈ။ ႁဵတ်းလွၼ်ႉၼႆႉ လွၼ်ႉမၼ်းလႅင်ၼႆႉၼႃႇ၊ ပေႃးပဵၼ်လိၼ်ၼႆႉ တုမ်ႇၶိုၼ်ႈမႃး ပွင်ႇဝႃႈပဵၼ်လွၼ်ႉၼၼ်ႉၼႃႇ။ လိၼ်လွၼ်ႉပူၵ်ႇ။ မၢႆၸဵတ်း ၼိမိတ်ႈၼမ်ႉႁွင်ႈ၊ မိတ်ႈၼမ်ႉႁွင်ႈၶႃႈ၊ ၼမ်ႉႁွင်ႈၶႃႈ၊ ႁွင်ႈၼမ်ႉၶႃႈ။ ဢေႃႈ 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 မႄႈၼမ်ႉၶႃႈ ပေႃးယႂ်ႇၼႆႉ ၶျွင်းယေႇလႄႈ မိတ်ႈယေႇ မၼ်းၸၢၼ်ႈလဵဝ်ၵၼ်လူး။ ၶႃႈ ပႆႇမွတ်ႇၶႃႈ ၼႆၶႃႈ။ ႁွင်ႈၼမ်ႉၼႆႉ ပေႃးႁွင်ႈၼမ်ႉမိူင်းထႆးၵေႃႈ ၼႆႉ ၼၼ်ႉၼႆၶႃႈၼၼ်ႉ။ ႁွင်ႈၼမ်ႉၼႆႉ ႁွင်ႈၼမ်ႉမီးႁူဝ်ၼႃႈ ပဵၼ်ထွႆးလႅတ်ႉဢေႃႈ။ ၵိၼ်ၼမ်ႉၵႃႈ။ ၼမ်ႉမႄႈၼႆႉၵေႃႈဝႃႈလႆႈ။ ပေႃးမီးၼမ်ႉၼႆႉၵေႃႈ မၢႆပႅတ်ႇၼႆႉၵေႃႈလႆႈ။ ဢေႃႈ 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 ၼမ်ႉမႄႈ ၼမ်ႉမႄႈ။ ၼႂ်းၵႃႈပႅတ်ႇပိူင်ၼႆႉၼႃႇ ၼႂ်းပႅတ်ႇပိူင်ၼႆႉ ဢၼ်ၸႂ်ႉတိုဝ်းၼမ်တႄႉပဵၼ် မၢၵ်ႇႁိၼ်ၼႆႉၼေႃႈ။ ၵမ်ႈၽွင်ႈၼမ်ႉၼႆႉၵေႃႈၼႆႉ ဢေႃႈ ၼမ်ႉၼႆႉပဵၼ် ၼမ်ႉၼၼ်ႉတႄႉ တေလႆႈၶုတ်းလုၵ်ႉႁေ ပေႃးႁဝ်းတေသင်ႇမူႇဝႃႈၼႆ ၵေႃႈပႆႇသင်ႇမူႇၵေႃႈ ၶုတ်းလုၵ်ႉႁေၼႆ သႂ်ႇဝႆႉ သႂ်ႇဝႆႉ။ ဢေႃႈ။ တေလိၼ်ဝႃႈ ဢိပ်ႇၼမ်ႉၼၼ်ႉၼႃႇ ပေႃးၶၢမ်ႇလႆႈ တမႃႇ သွင်ၶုၼ်ၼႆႉ ပေႃးၶၢမ်ႇလႆႈ သွင်ၵေႃႈ ပေႃးၶၢမ်ႇလႆႈ ၶုၼ်ၵေႃႈလႆႈဢႃႈ။ ဢေႃႈ။ သမၼ သမႃႇၸၵ ပေႃးသုတ်းၼၼ်ႉၼႆႉ ပေႃးၼၼ်ႉၵေႃႈလႆႈဢႃႈ။ ၵေႃႈမႃးသမ်ႉ ၼမ်ႉမႃးႁိၼ် မႃးႁိၼ်ၼႆႉၵေႃႈ သမ်ႉမၼ်းမီး ၼႂ်းလိၵ်ႈၼႂ်းလၢႆးတႄႉဝႃႈ ထႅင်ႈမီး 32 ပူႇ ပူႇပလႃႉ ဢၼ်ၼၼ်ႉ ၶဝ်သမ်ႉပိၼ်ႇဝႃႈပူႇ ဢၼ်ၼၼ်ႉတႄႉ မၼ်းပဵၼ်ၶိူင်ႈ ႁိဝ်ႈၶိူင်ႈၸၢင်ႈမိူင်းဢိၼ်ႇတိယ။ ၵမ်ႈပႃႈဝႃႈ ၼိုင်ႈပူႇၼႆႉ မီးၼိုင်ႈၶၼ်ဝႃႈ၊ ၵမ်ႈပႃႈသမ်ႉဝႃႈ မီးၼိုင်ႈၸွႆႉဝႃႈ၊ ၵမ်ႈပႃႈသမ်ႉဝႃႈ မီးသီႇၵျၢပ်ႈ။ ဢၼ်ထၢင်ႇၼၼ်ႉတႄႉၵေႃႈ ဢၼ်တင်းၼမ်လၵ်းၶၢမ်ႇ တင်းၼမ်ယွမ်းႁပ်ႉတႄႉၵေႃႈ ပဵၼ်ၼိုင်ႈပူႇသီႇၵျၢပ်ႈ။ ပေႃးသီႇၵျၢပ်ႈဝႃႈၼႆၸိုင် တေလႆႈမီး 32 ပူႇၶႃႈၼႃႇ။ 32 ပူႇ ပေႃး 10 ပူႇဝႃႈၼႆၸိုင် 40၊ 30 ၼႆႉၵေႃႈ 120၊ သွင်ၼၼ်ႉသမ်ႉပဵၼ်ပႅတ်ႇ တေလႆႈမီး 148 ၵျၢပ်ႈ၊ ၸွႆႉပၢႆသီႇၶၼ်ပၢႆပႅတ်ႇၵျၢပ်ႈ။ မၼ်းၸင်ႇဢၢပ်ႈၶႃႈဝႃႈ။ ၸႂ်ႈပိူဝ်ႈၸိူင်ႉၼၼ်လႄႈ ၵူၺ်းၵႃႈ ယႂ်ႇၼၼ်ႉတႄႉ ဢမ်ႇပဵၼ်။ ၵူၺ်းၵႃႈ ပေႃးယႂ်ႇလိူဝ်ၸၢင်ႉတႄႉ မၼ်းၸႂ်ႈမႃးႁိၼ်ၼေႃႈ၊ မၼ်းပဵၼ်လွႆၵႂႃႇ။ ၼႆႉ တေဢဝ်ၸၢင်ႉ ပဵင်းၸၢင်ႉလူင်းတေႃႇထိုင် 32 ပူႇ၊ 32 ပူႇ မၼ်းၼႆႉၵေႃႈ ၶဝ်သမ်ႉဝႃႈ ႁႂ်ႈမၼ်းပဵင်းၵၼ်တင်း တိၼ်လႄးၶႄးၼႆႉၼႃႇၼေႃႈ၊ ႁႂ်ႈမၼ်းပဵင်းၵၼ်တင်း ၼမ်ႉဢွႆႈ ၼမ်ႉၼၵ်းမၼ်းၼၼ်ႉၼႃႇၼႆ။ ၵူၺ်းၵႃႈ ၼႂ်းလိၵ်ႈတၼ်းလႃးတႄႉဝႃႈတႄႉ ၼမ်ႉၼၵ်းမၼ်းတႄႉ ဢမ်ႇၵႃႈႁိုဝ်ဝႃႈ၊ တေလႆႈဢဝ်ပုင်ႇႁၢင်ႈမၼ်းၵူၺ်းၼႆဝႃႈ။ 32 ပူႇၼႆႉ မၼ်းမီးၵႃႈႁိုဝ် မၼ်းယၢဝ်းၵႃႈႁိုဝ် ၼႆၵေႃႈ တေလႆႈဢဝ်ၼၼ်ႉဝႃႈ။ ဢၼ်ပိူၼ်ႈႁဵတ်းယူႇ မိူဝ်ႈလဵဝ် ဢၼ်ပဵၼ်လၵ်းၼမိၵ်ႈၸိူဝ်းၼၼ်ႉတႄႉၵေႃႈ မႅၼ်ႈၼၼ်ႉၼႃႇ ထုၵ်ႇမႅၼ်ႈၼေႃႈ။ ၸင်ႇဝႃႈ ဢၼ်ပေႃး ဢမ်ႇလႆႈ ဢမ်ႇလႆႈ မီးယႃႇမူ တုတ်ႉထပထဝီၼႆႉၼႃႇၼေႃႈ၊ တုတ်ႉထပၼ်ႇတုၼႆႉၼႃႇ မၼ်းတေပဵၼ်မႃးႁိၼ်လၢႆလၢႆၼႃႇ၊ တေဢမ်ႇလႆႈလေႃးသင်၊ တေပဵၼ်ၼိူဝ်ႉမႃးႁိၼ်လၢႆလၢႆၼၼ်ႉၼႃႇၼေႃႈ။ ဢဝ်မႆႉသိင်ႁဵတ်းဢဝ်ၼႃႇ။ ႁႃႉ။ ဢဝ်မႆႉသိင်ၵေႃႈ ႁဵတ်းၶဝ်ၼႃႇ။ ၼႆႉမီးမႆႉ ဢေႃႈ ၼၼ်ႉလႆႈလႆႈဢႃႈ။ ၼၼ်ႉၼႃႇ ပေႃးဢၼ်ၼမ်ႉမိၵ်ႈၼမ်ႉၼႃႇ ပေႃးၸႂ်ႉၼမ်ႉမိၵ်ႈၼမ်ႉလၢႆလၢႆၵေႃႈ ဝႃႈၼႆၸိုင် ပေႃးယဝ်ႉဢႃႈ ၼႆမၼ်းၽၼ်ဢဝ်ၼႃႇၼႃႇ ၼမ်ႉမိၵ်ႈ ၸႂ်ႉပိူဝ်ႈၸိူင်ႉၼၼ်လႄႈ ဢဝ်မႆႉတွၵ်ႇဝႆႉလႄႈဢႃႈ ၼၼ်ႉလႄႈ တွၵ်ႇဝႆႉ ၵႃႈတီႈဢၼ်ႁဝ်းသႂ်ႇၼမ်ႉဝႆႉၼၼ်ႉၼႃႇ ၼၼ်ႉလႆႈလႆႈဢႃႈ။ ဢၼ်ၼမ်ႉမိၵ်ႈမႆႉမၼ်းၵေႃႈ တီႈဢေႇသုတ်းမၼ်း ႁႂ်ႈပဵၼ်ၶႄႉတၢၼ်ႇၼႆႉၼႃႇၼေႃႈ၊ ႁႂ်ႈပဵၼ်ၵႃႈၺိတ်ႈၼႆႉၼႃႇ၊ မႆႉၵႃႈႁိုဝ်ၼေႃႈ၊ ပဵၼ်တူၼ်ႈၽၵ်းမီႇဝႆႉဢေႃႈ။ ဢၼ်ပိူၼ်ႈၸႂ်ႉၼမ်တႄႉ သွင်မဵဝ်းၼႆႉၵၼ်ၼႆႉ မၢၵ်ႇႁိၼ်ႁေ သမ်ႉထႅင်ႈၼမ်ႉႁေၼေႃႈ။ မၢၵ်ႇႁိၼ်ၼၼ်ႉတႄႉ ၸိူင်ႉႁဝ်းယၢမ်ႈႁၼ်ယူႇၼၼ်ႉတႄႉၵေႃႈ ပွင်ႇၸႂ်ငၢႆႈယူႇ။ ၼမ်ႉမိၵ်ႈၼမ်ႉၼႆႉ ပေႃးႁဝ်းတေ မိူဝ်ႈႁဝ်းပႆႇသမ်ႇမုၵ်ႉ ႁဝ်းတေသမ်ႇမုၵ်ႉမိူဝ်ႈၼႆႉ ပေႃးၼႆ ၶုတ်းလုၵ်ႉ ၶုတ်းလုၵ်ႉႁေ ဢဝ်ၼႆႉ ၼမ်ႉ ဢဝ်ၼမ်ႉထွၵ်ႇဝႆႉ သႂ်ႇဝႆႉ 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 ႁႂ်ႈမၼ်းပေႃးဢိမ်ႇ ယႃႇပေႁႂ်ႈမၼ်းယွမ်းလူင်းၼၼ်ႉၼႃႇၼႆ။ တီႈဢေႇသုတ်းမၼ်း ပေႃးႁဝ်းမႃးသမ်ႇမုၵ်ႉ ပေႃးၼႆၸိုင် မၼ်းႁိုင်ဝႆႉၵွၼ်ႇၼႆ တေႃႇထိုင်သမ်ႇမုၵ်ႉၼၼ်ႉၼႃႇ တေႃႇထိုင်ၽတ်းၵမ်ႇဝႃႇၼႃႇ ဢွၼ်တၢင်းသုတ်း ႁဝ်းၶႃႈတေလႆႈ ၼေႃႈ မႃးၵုမ်တုမ်ၵၼ်ႁေ ထွၼ်ၵမ်းၼိုင်ႈႁေ သမ်ႉပၢင်းၸဝ်ႈပၼ်ႇၼမိၵ်ႈၶဝ် ပၼ်ႇၼမိၵ်ႈႁေ သမ်ႉၵႂႃႇၸႅတ်ႈၼမိၵ်ႈတီႈၸမ်ႁေ ယူႇတၢင်းၼႂ်းၵၢင်ၵေႇ ၵႄႈၵၢင်သင်ႇၶႃႇသေ သမ်ႉထၢမ်ၼမိၵ်ႈတီႈၵႆႁေ ပေႃးယဝ်ႉဢဝ်ၼႆၵေႃႈ ၸင်ႇၵွႆႈၽတ်းၵမ်ႇဝႃႇၸႃႇလူး ၼၼ်ႉ ၸင်ႇဝႃႈမၼ်းလႆႈလွင်းဝႆႉ ႁႂ်ႈမၼ်းၼမ်ႉပေႃးဢိမ်ႇဝႆႉ။ ပေႃးဝႃႈမၼ်းၶၢမ်ႇလႆႈတေႃႇထိုင် ၵမ်ႇမၸႃႇၸုပ်ႈၵမ်ႉတၢင်း ဝႃႈပထမၵမ်ႇမၸႃႇၼၼ်ႉၼႃႇ သမၼ သမၸၵ ၼၼ်ႉၵေႃႈ မၼ်းၵေႃႈလႆႈယဝ်ႉၵေႃႈလႆႈ။ ပေႃးလႆႈယဝ်ႉၼႆၵေႃႈ ၼင်ႇႁိုဝ်ပဵၼ်တီႈမႃးတီႈတွင်း ပၵ်းလၵ်းဝႆႉၼၼ်ႉၼႃႇ တီႈၼၼ်ႈ ပၵ်းလၵ်းဝႆႉ။ ပေႃးၽြႃးသၼိပ်ႉပၢၼ်ႇၼႆႉ သႂ်ႇၼမ်ႉဝႆႉလႆႈၼႃႇ။ တီႈလႂ်ၼႆႉ။ ၵူၼ်းၼမ်ႉယၢင်ႇၼႃႇ ၽြႃးသၼိပ်ႉပၢၼ်ႇလႆႈ။ လႆႈ လႆႈ မၼ်းတေလႆႈပဵၼ်သၽႃႇဝ။ ႁႃႉ။ ၸႂ်ႈ ပေႃးလီၸုပ်ႈၼမ်ႉလႆႈ ဢမ်ႇလႆႈ။ ပေႃးၶၢဝ်းၽူၼ်ၼႆႉၼႆႉ မၼ်းၵေႃႈသင်ႇထုၵ်ႇၼႃႇ။ ၶၢဝ်းၽူၼ် ၶၢဝ်းၵတ်းၶဝ်ၸိူဝ်းၼႆႉ ပေႃးၶၢဝ်းႁႅင်ႈၼႆႉ တီႈမႆႈတႄႉ ဢမ်ႇလႆႈ ၵမ်းမႆႈႁႅင်ႈဢႃႈ။ ၸႂ်ႈ ၼႃႇ ဢၼ်လီပိူၼ်ႈတႄႉ တူဝ်တႄႉ ၼမ်ႉမိၵ်ႈမႃးႁိၼ်ၼၼ်ႉၼႃႇ။ ၼမ်ႉ ၼႃႇ မိင်ႈမႃးႁဵၼ်း။ ၵူၼ်းၵရဵတ်ႈၼႆႉ ဢၼ်ၶဝ်ႁဵတ်းတူဝ်ၼႆႉ မၼ်းပဵၼ်မၢၵ်ႇႁိၼ်ၸႅတ်ႈၸႅတ်ႈၼၼ်ႉၼႃႇ၊ ပေႃးပဵၼ်မၢၵ်ႇႁိၼ်ၸႅတ်ႈၸႅတ်ႈလႄႈ ၸွႆႈ 128 ၵျၢပ်ႈ။ ႁႃႉ ဢေႃႈ ၼႆႉ ၵမ်းလူး ၵမ်းလူး ၸႂ်ႈ ၸႂ်ႈၼေႃႈ။ ၼိင်ႈပူဝ်ႇၼႆႉ မီး 4 ၵျၢပ်ႈ။ ပေႃး 10 ပူဝ်ႇ ပေႃးထိုင် ပဵၼ်မႃး 40၊ 30 ၼႆႉ ပဵၼ် 120 လူး။ ၸႂ်ႈၼႃႇ သႃႇၵေႃႈ 120။ ၵေႃႈမႃး ဢၼ်ၵိုတ်းသွင်ပူဝ်ႇၼၼ်ႉ သမ်ႉပဵၼ် 8 ၵျၢပ်ႈၼႃႇ၊ 128 ၵျၢပ်ႈ။ ၼၼ်ႉၼႃႇ ၼႃႇ။ ဢၼ်ပိူၼ်ႈႁဵတ်းမႃး တေႃႈလဵဝ်ၼႆႉၵေႃႈ ၶႅမ်ႉလႅပ်ႈယူႇ။ ၼမ်ႉမိၵ်ႈလွႆ လွႆမႃးၼၼ်ႉတႄႉ မိူၼ်ၸိူင်ႉဝႃႈၼၼ်ႉၼႃႇ ၵူၺ်းၵႃႈ ႁႂ်ႈမၼ်းမီး 3-4 လူၺ်ႈတၢမ်းၵၼ်ၵေႃႈ မၼ်းငၢႆႈလူးၼေႃႈ။ ပေႃးမၼ်းသင်ၼႆၵႂႃႇ ပေႃးမၼ်းပဵၼ်တူဝ်ၼႆၵႂႃႇ သမ်ႉလႆႈယူႇၼၼ်ႉၼႃႇ။ မၼ်းပဵၼ်တူဝ်ၼႆၵႂႃႇ သမ်ႉလႆႈ ႁဵတ်းမၼ်းပဵၼ်လုၵ်ႈလႂ်လုၵ်ႈၼၼ်ႉ ၼႃႈလႂ်ၼၼ်ႉၼၼ်ႉၼၼ်ႉၼႆ။ ပေႃးမီးသၢမ်လုၵ်ႈၵေႃႈလႆႈၵေႃႈ မီးသၢမ်လုၵ်ႈ သမ်ႉ ဢၼ်ၼၼ်ႉလႄႈ ၸင်ႇဝႃႈၶဝ်ႁဵတ်း သိမ်းႁဵတ်းတင်းမိူင်း တင်းမိူင်းၼၼ်ႉၼႃႇ။ ၵေႃႈသမ်ႉၼမိၵ်ႈထိူၼ်ႇ ဢဝ်ထိူၼ်ႇႁဵတ်းၼမိၵ်ႈမၼ်း၊ ၼမိၵ်ႈတူၼ်ႈမႆႉ ဢဝ်တူၼ်ႈမႆႉႁဵတ်းၼမိၵ်ႈ၊ ၼမိၵ်ႈတၢင်း ဢဝ်တၢင်းႁဵတ်းၼမိၵ်ႈမၼ်း၊ ၼမိၵ်ႈလိၼ်ပူၵ်ႇ ဢဝ်လိၼ်ပူၵ်ႇႁဵတ်းၼမိၵ်ႈ၊ ၼမိၵ်ႈႁွင်ႈၼမ်ႉ ၼမ်ႉၵႄး ၼမ်ႉမႄႈ မိူၼ်ၸိူင်ႉၼင်ႇ ၼမ်ႉၶူင်းၶဝ် သင်ၶဝ် ၸိူဝ်းၼႆႉ ၵေႃႈႁဵတ်းၼမိၵ်ႈ။ သမ်ႉၼမိၵ်ႈၼမ်ႉၼႆႉတႄႉ ၼမ်ႉ သၼ်ၼႂ်း ၶုတ်းႁူး သၼ်ၼႂ်းႁူး ၶုတ်းလုၵ်ႉ သၼ်ၼႂ်းလုၵ်ႉ ယဝ်ႉၵေႃႈ ပေႃးမၼ်းၶၢမ်ႇထိုင် သမၼ သင်ဝၸၵ ၵမ်ႇမၸႃႇ ပေႃးသုတ်းၵေႃႈလႆႈဢႃႈ။ ဢၼ်ၸႂ်ႉၼမ်တႄႉၵေႃႈ ၼႆႉၵွၼ်ႇလႄႈ ႁိၼ်ႁေ ၼမ်ႉႁေ သွင်ဢၼ်ၼႆႉ ၵေႃႈထႅင်ႈၵမ်းၼိုင်ႈ။ ၸႂ်ႈ ၵူၺ်းၵႃႈ ၸႂ်ႈဝႃႈၼၼ်ႉၼႃႇ ပေႃးတေသမ်ႉပေႃး ၶုတ်းလုၵ်ႉယဝ်ႉၼႆ သႂ်ႇဝႆႉ သႂ်ႇဝႆႉထၢင်ႇတၢင်းၼႃႇ။ ဢၼ်သႂ်ႇဝႆႉလႆႈ ၵမ်းၵမ်းသႂ်ႇဝႆႉၵေႃႈ ဢမ်ႇပဵၼ်သင်။ ပေႃးဝႃႈႁဝ်း ပေႃးတေဢဝ် တေၸႃႉ ၽၵ်းၵမေႃႇၸႃႇၼႃႇ တႄႉၵေႃႈ ဢမ်ႇလႆႈၼႃႇ။ ဢမ်ႇလႆႈ ဢမ်ႇလႆႈ။ ဢေႃႈ ႁႃႉ ပေႃးတိုၵ်ႉၽတ်းၵႂႃႇမႃးလႄႈ မႃးႁႅၵ်ႈၵႂႃႇတႄႉ ဢမ်ႇလႆႈ။ ဝၢႆးၼႆႉပဵၼ် ဝၢႆးၼႆႉပဵၼ် ႁႃႉ ၸႂ်ႈ ပဵၼ် သွင်သၢမ်မဵဝ်း ပဵၼ်ႁဵတ်းလူး။ တီႈဢေႇသုတ်း သၢမ်မဵဝ်း ဢၼ်ၼမ်လႆႈၼမ်ၵႃႈၵေႃႈ ဢမ်ႇပဵၼ်ၼႆၼႃႇ။ ဢဝ်ၵမ်ႈၼမ်လႆႈ ပိူၼ်ႈဢဝ်မႆႉလွၼ်ႉႁေ ပၵ်းဝႆႉၼၼ်ႉၼႃႇ။ မၼ်းမီးၸႂ် ပဵၼ်ၼမိၵ်ႈမႆႉဢဝ်ဝႆႉ။ ပေႃးပဵၼ်ၼမိၵ်ႈမႆႉသမ်ႉ ပေႃးႁဝ်းၵႂႃႇဢဝ်မႃးၽုၵ်ႇ သမ်ႉလႆႈလူင် မၼ်းတေလႆႈဢွၵ်ႇၵူၺ်းၼၼ်ႉၼႃႇ။ ပေႃးမိူဝ်ႈတိုၵ်ႉႁဵတ်းၼိမိၵ်ႈၼၼ်ႉၵေႃႈ ၵဵပ်းမႂ်ႇၸွမ်းလွႆမႃးသႂ်ႇဝႆႉ ထၢမ်ၼိမိၵ်ႈယဝ်ႉ ပေႃးဝၢႆးမႃးသမ်ႉၵႂႃႇၸူးဢၼ်ပိူၼ်ႈၸႄႈၼႆႉ ဢဝ်ၼၼ်ႉမႃးၵုတ်ႈလၢႆဢွၵ်ႇၶိုၼ်း ၵုတ်ႈတူင်ႇလႆႈၼၼ်ႉၼႃႇ။ ၼၼ်ႉၵေႃႈ ပိူၼ်ႈႁဵတ်းယူႇဢႃႈ။ ယင်း ပဵင်း တွင်ႈႁႂ်ႈၼမ်ႉ ဢၼ်ၼမ်ႉႁႅင်ႈၵႂႃႇယဝ်ႉၵေႃႈ ပိူၼ်ႈတင်းဢဝ်မႆႉပၵ်းဝႆႉလူးၼႃႇ။ ၼႃႈလဵဝ်ၵၼ်ၼႆႉ။ သတ်ႉတရႃႇၼႆႉ မၼ်းၶႂ်ႈမိူၼ်ဢိူင်ႇၶိူဝ်းၵႂၢႆးၵၼ်ၼႆႉ။ ဢိူင်ႇၶိူဝ်းၵႂၢႆး ဢၼ်ပဵၼ်ဢိူင်ႇၵူၺ်းၼၼ်ႉဝႃႈၼႃႇ။ ၸႃႇတ ဝႃႈၼႆႉ မၼ်းပဵၼ်မႃး၊ သရ ဝႃႈၼႆႉ ဢိူင်ႇမၼ်းပဵၼ်မႃးၵူၺ်းမၼ်းၼၼ်ႉၼႃႇ။ ၼွင်မႄႈႁၵ်ႉမီးဢႃႈ။ ၼွင်မႄႈမႆႉၼႆႉ ႁဵတ်းသိမ်ႇလႆႈၶႃႈ ၼၼ်ႉလႆႈပဵၼ်ၼွင်ၶႃႈ။ ၼႃႇ သိမ်ႇၼမ်ႉလႆႈၶႃႈ ၼၼ်ႉ။ လႆႈ လႆႈဢႃႈ။ ပေႃးမီးၼမ်ႉ 4 လိူၼ်။ 4 လိူၼ်ပူၼ်ႉၵႂႃႇ။ မၼ်းလူဝ်ႇႁူႉတီႈပွင်ႇဝႃႈ ဢိူင်ႇၸႃႇတသရၼႆႉ မၼ်းပဵၼ်သင်ၶႃႈ။ ဢၼ်ၼႆႉ လိၵ်ႈၵၼ်ၶႃႈ ယၢမ်ႈဝႃႈ ဢမ်ႇတွင်းၽိတ်းတႄႉ။ မၼ်းၶႂ်ႈဝႃႈမိူၼ် ၶိူဝ်းၵႂၢႆးၶႃႈၼႃႇ။ ၼၼ်ႉၼႃႇ သႃႇတ ဝႃႈၼႆ မၼ်းလူဝ်ႇပဵၼ်ၵူၺ်းၼၼ်ႉၼႃႇ။ ဢေႃႈ သရ ဝႃႈၼႆၵေႃႈ မၼ်းပွင်ႇဝႃႈ ဢိူင်ႇၼႆၵူၺ်းၼႃႇ။ ဢေႃႈ ဢိူင်ႇမၼ်းပဵၼ်ၵူၺ်းၼၼ်ႉၼႃႇ။ ဢိူင်ႇၶိူဝ်းၵေႃႈ ၵေႃႈမႅၼ်ႈမီးယဝ်ႉ။ ပေႃးယဝ်ႉၵေႃႈ ႁဝ်းၶႃႈၵႂႃႇ ဢဝ်ယဝ်ႉၼႃႇၼႆႉၼေႃႈ။ ဢေႃႈ တႃႇတေသိုပ်ႇ တမုၵ်ႉၶျိၼ်း တႃႇတေသမ်ႇမုၵ်ႉတႄႉၵေႃႈ ႁဝ်းဝႃႈ ပေႃးတေသမ်ႇမုၵ်ႉၶျိၼ်း ပေႃးၼႆၸိုင် ပေႃးပဵၼ်ၼေႇတိင်းၶႃႈၼေႃႈ၊ ပေႃးဢမ်ႇၸႂ်ႈဝိတုင်ႇၵႃႇမ ပေႃးဢမ်ႇၸႂ်ႈဢမိင်ႉၶၢမ်ႇ ပေႃးပဵၼ်ၼေႇတိင်း ရႁၢၼ်းၸဝ်ႈၶဝ် ၸိူဝ်းမီးၼႂ်းၵႃႇမၶိတ်ႈ ၸိူဝ်းမီးၼႂ်းဝၢၼ်ႈ မၼ်းမီးလၢႆၵျွင်းၼႆၵေႃႈ တေလႆႈပၢင်းမႃး တီႈဢၼ်သမ်ႇမုၵ်ႉၶျိၼ်းၼႆၶႃႈဝႃႈၼႃႇ။ ပေႃးဢမ်ႇၸႂ်ႈလႆႈၼႆၵေႃႈ ႁႂ်ႈဢဝ်သၼ်ႇတႃႉ၊ ပေႃးဢမ်ႇၼၼ်ၵေႃႈ ႁႂ်ႈၶဝ်ၸဝ်ႈၶဝ်ႈယူႇၼႂ်းၶျိမ်ႇပထသေ တေႃႇပေႃးပထ တေႃႇပေႃးယဝ်ႉၼႃႇ။ ယဝ်ႉၵေႃႈ ၵမ်းၼႆႉ ဢၼ်လုၵ်ႉတၢင်ႇတီႈတၢင်ႇဝၢၼ်ႈမႃး ၸဝ်ႈရႁၢၼ်းၶဝ် လုၵ်ႉတၢင်ႇဝၢၼ်ႈမႃး ၼင်ႇႁိုဝ်တေဢမ်ႇၶဝ်ႈမႃးၼၼ်ႉၵေႃႈ တေလႆႈဝႆႉၵူၼ်းပႂ်ႉမၼ်းသေ ဢၼ်ၼၼ်ႉၵေႃႈၼႃႇ ၼေႇတိင်း ၼေႇတိင်းဝႃႈၼႆ ဢမ်ႇႁူႉတီႈပွင်ႇမၼ်းၶႃႈၼႃႇ။ ၼေႇတိင်းဝႃႈၼႆ ႁဝ်းၵႂႃႇသိမ်းဢဝ်ၼေႇပိူၼ်ႈၸႂ်ႈလူး။ ဢေႃႈ ၼႂ်းၼေႇဢၼ်ႁဝ်းတေႁဵတ်းသိမ်ႇၼႆႉ ႁဝ်းပၢင်းဢဝ်သင်ႇၶႃႇၼႂ်းၼေႇႁဝ်းသေယဝ်ႉလႄႈ ဢၼ်သင်ႇၶႃႇၸဝ်ႈ ဢၼ်သင်ႇၶႃႇပိူၼ်ႈ တၢင်ႇတီႈတၢင်ႇၼေႇ တၢင်ႇဝၢၼ်ႈ တၢင်ႇၵျွင်း တေၶဝ်ႈမႃးၼၼ်ႉ ဢမ်ႇပၼ်ၶဝ်ႈသေ ပႂ်ႉပႃးဝႆႉၼႃႇ။ ၼေႇတိင်း တိင်းဝႃႈၼႆၵေႃႈ မၼ်းပွင်ႇဝႃႈ ထိင်းတိင်းၸွင်ႈသျွၵ်ႈၼၼ်ႉၼႃႇၼေႃႈ။ ႁဝ်းဝႃႈပႂ်ႉပႃးဝႆႉႁေ ယႃႇပေပၼ်ၵွႆႈ ယႃႇၵွႆႈပၼ်ၸဝ်ႈမႃး။ ပိူၼ်ႈလႄႈဝႃႈ ယဝ်ႉဝႃႈၼႆ ၸင်ႇၵွႆႈပၼ်ၸဝ်ႈမႃး။ ႁဵတ်းသင်လႄႈဝႃႈၼႆၸိုင် ႁဵတ်းသိမ်ႇ ႁဵတ်းၵၢမ်ႇသင်ႇၶႃႇဝႃႈၼႆ မၼ်းပဵၼ် ၽြႃးပဵၼ်ၸဝ်ႈဝႆႉသင်ႇၶသႃႇမၵ်ႉၵီႇ လွင်ႈသင်ႇၶႃႇၽွမ်ႉႁူမ်ႈၼႆႉ ၽြႃးပဵၼ်ၸဝ်ႈဝႆႉပဵၼ်ပိူင်လူင်မၼ်း။ ပေႃးၶႃႈသမ်ႉႁဵတ်းသိမ်ႇတီႈၶဝ်ၸဝ်ႈသမ်ႉမႃးဝႃႈၼႆၸိုင် မၼ်းပွင်ႇဝႃႈ ႁဝ်းဢမ်ႇၽွမ်ႉၵၼ်ၼၼ်ႉၼႃႇ။ ပေႃးဢမ်ႇၽွမ်ႉၵၼ်မႃးၼႆၵေႃႈ ဢၼ်ႁဝ်းႁဵတ်းယူႇၼႆၵေႃႈ မၼ်းၵေႃႈဢမ်ႇဢွင်ႇဢဝ်ၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးႁဝ်းတေႁဵတ်း တေသမ်ႇမုၵ်ႉ ၼေႇတိင်း ပေႃးၼႆၸိုင်ၼႆ တေလႆႈၸႂ်ႉတၵႃႇၶဝ်ၵႂႃႇပႂ်ႉ လႅၼ်ဝၢၼ်ႈလႅၼ်ၼႃးႁေ သင်ႇၶႃႇၸဝ်ႈၶဝ် ၸိူဝ်းဢၼ်လုၵ်ႉတၢင်ႇတီႈသေလႅၼ်မႃး ၸိူဝ်းဢၼ်လုၵ်ႉတၢင်ႇဝၢၼ်ႈမႃး ၼင်ႇႁိုဝ်တေဢဝ်ၶဝ်ႈမႃးၼႂ်းဢေႇရီႇယႃႇဝၢၼ်ႈႁဝ်း ဢၼ်ႁဝ်းႁဵတ်းသိမ်ႇၼၼ်ႉ ႁဝ်းတေလႆႈပႂ်ႉဝႆႉၼၼ်ႉၼႃႇ။ ပေႃးပေႃႇမႃးၼႆၵေႃႈ လူဝ်ႇလၢတ်ႈၼႄႁေ ႁၢမ်ႈတႃဝႆႉ ႁၢမ်ႈသီးဝႆႉ ၼႆၵေႃႈ ႁဝ်းလူဝ်ႇလႆႈပၼ်ပုၼ်ႈၽွၼ်း ၵူၼ်းဢၼ်ႁူႉၽႂ်ႁူႉလၢႆ။ မၢင်ၵေႃႉတႄႉ ဢမ်ႇႁူႉ ပိူၼ်ႈဝႃႈ ၵႂႃႇပႂ်ႉတီႈလႅၼ် ဢၼ်ၼႆႉ လႅၼ်ၶႅၼ်ႇၵၼ် ဝၢၼ်ႈၼႆႉဝၢၼ်ႈ ပွၵ်ႉၼႆႉပွၵ်ႈ ပေႃးၸိူင်ႉၼႆ ပေႃးၵူၼ်းမႃးယႂ်ႇပၼ်မႃးၼႃႇၼႆႉ ဢမ်ႇႁူႉႁေ ၵူၼ်းလမ်ၵေႃႈဢမ်ႇပၼ်မႃး ၼၢႆးၶၢဝ် ၸဝ်ႈသီၵေႃႈဢမ်ႇပၼ်မႃး ၸဝ်ႈသၢင်ႇၵေႃႈဢမ်ႇပၼ်မႃး။ မၼ်းတီႈတႄႉမၼ်း ၵူၼ်းႁိူၼ်းၶဝ် ၼၢႆးၶၢဝ် ၼၢႆးသီၶဝ် ၼေႃႈ သင်ၶဝ် ၸဝ်ႈသၢင်ႇၶဝ်တႄႉ ဢမ်ႇသႅင်ႇ ဢၼ်ရႁၢၼ်းၵူၺ်းၼႆႉ တေလႆႈပႂ်ႉရႁၢၼ်းၵူၺ်း ၼၼ်ႉၼႃႇၼေႃႈ။ ပေႃးတေႁဵတ်းၵၼ်တႄႉ ပေႃးတေသမ်ႇမုၵ်ႉသိမ်ႇ ဢၼ်ၸိူဝ်းၼႆႉၵေႃႈ လွင်ႈယႂ်ႇၶႃႈၼႃႇ။ ၵူၺ်းၵႃႈ ပေႃးပဵၼ်ၼေႇတိင်းၶႃႈၼေႃႈ ပေႃးမၼ်းပဵၼ် ဝိတုင်ႇၵႃႇမ ၸိူဝ်းၼႆႉတႄႉၵေႃႈ ဢမ်ႇပႂ်ႉ။ ယၢင်ႇလႄႈ ပေႃးၼႆၸိုင် ၶွင်ႁဝ်းယွၼ်းဢဝ် ပေႇပွင်းၵႃႈႁိုဝ် 90 လႄႈတင်း 180 ဝႆႉၼႃႇ ၼႃႇ။ ၼၼ်ႉၼႆႉ ႁႂ်ႈပဵၼ်ဝိတုင်ႇၵႃႇမေႃးႁေႃးတု ႁႂ်ႈမၼ်းပဵၼ်ဝၢၼ်ႈၶေႃၶေႃလႃႈၼႆ။ ပေႃးဝႃႈ ၸူးယႃႈၶဝ်မၵ်းမၼ်ႈပၼ်ၵေႃႈ မၼ်းပဵၼ်ဝၢၼ်ႈၶေႃၶေႃမၼ်းႁေ ၼၼ်ႉၼႆႉ ၵျွင်းၵေႃႈမီး သင်ၵေႃႈမီး သင်ႇၶႃႇၵေႃႈမီးလူး ႁဝ်းတေၸၢင်ႈပၢင်းၽႂ် ၼႃႇ။ ၸင်ႇဝႃႈၸိူင်ႉၼႆ ႁဝ်းထၢင်ႇလႆႈႁဵတ်းလီၼၼ်ႉၼႃႇ ၼၼ်ႉတႄႉ ႁဝ်းဢမ်ႇလႆႈပၢင်းၽႂ်ဢႃႈ။ ပေႃးဝႃႈသင်ႇၶႃႇသုင်ယဝ်ႉ ပေႃးၼႆၸိုင် ပေႃးပဵၼ်လႆႈ ၸႃႉပေၵွႆႈသိုဝ်ႈယဝ်ႉ ၼုၵ်ႈထွၼ်ထႅင်ႈၵမ်းၼိုင်ႈ ပေႃးယဝ်ႉ ၸင်ႇၵွႆႈသိုဝ်ႈၼႆၶႃႈဝႃႈၼႃႇ။ ၵမ်ႈၼမ်တႄႉၵေႃႈ သိုဝ်ႈယဝ်ႉ ၸင်ႇၵွႆႈ သိုဝ်ႈယဝ်ႉ ၸင်ႇၵွႆႈၼုၵ်ႈ ၼႆၵေႃႈ ဢမ်ႇပဵၼ်ၵေႃႈလႆႈ ၶွင်မၼ်းပေႃးယဝ်ႉလႄႈ ယဝ်ႉၵေႃႈမႃး တေလႆႈပႂ်ႉ ၼေႃႈ တေလႆႈလဝ်ႈပၢင်း ၸဝ်ႈပၼ်ႇၼမိၶဝ်ၼၼ်ႉၼႃႇၼႆ။ ၸဝ်ႈပၼ်ႇၼမိၶဝ်ၼၼ်ႉတႄႉ ၵမ်ႈၽွင်ႈၵေႃႈ ဢဝ်လုၵ်ႈဝၼ်းဝႃႈ ၼႃႈ ၸဵင်ႇႁွင်ႇဝၼ်းဢွၵ်ႇ ၼႃႈတၼင်းၼူၺ်ႇ တေလႆႈပဵၼ်ၵူၼ်းတၼင်းၼူၺ်ႇ ၸိူင်ႉၼၼ်တႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႃႇ။ ပေႃးလႆႈၵေႃႈလီယူႇ ပေႃးဢမ်ႇလႆႈၵေႃႈ ဢမ်ႇပဵၼ်သင်ၼေႃႈ။ ဢၼ်ပၼ်ႇၼမိၼၼ်ႉတႄႉ ပေႃးဢမ်ႇမီးရႁၢၼ်း ၸႂ်ႈၵေႃႈ ၸဝ်ႈသၢင်ႇပႂ်ႉၵေႃႈလႆႈ ၵူၼ်းႁိူၼ်းပႂ်ႉၵေႃႈလႆႈ။ ဢၼ်ထၢမ်ၼၼ်ႉတႄႉ မၼ်းတေလႆႈပဵၼ်ရႁၢၼ်းၼႃႇ။ ထၢမ်သွင်ၵမ်း ထၢမ်တီႈၸမ်ႁေ ထၢမ်တီႈၵႆႁေ ယူႇ တီႈၸမ်ၼၼ်ႉတႄႉ လႆႈပၼ်ႇၸွမ်းၼႃႈမိူင်းႁေၵေႃႈ ၵူၺ်းၵႃႈ ႁႂ်ႈမၼ်းၶိုၼ်းထပ်းၵၼ်ၶိုၼ်း။ ႁဝ်းၶႃႈ ပုၼ်ႈမႃး ႁဝ်းဝႃႈ တီႈၸဵင်ႇတၢင်းဢွၵ်ႇၵႂႃႇ တီႈၸဵင်ႇတၢင်းဢွၵ်ႇႁေ ၸဵင်ႇၸၢၼ်းတၢင်းဢွၵ်ႇ ၸဵင်ႇၸၢၼ်းဝၼ်းတူၵ်း ဝၼ်းတူၵ်း ၸဵင်ႇႁွင်ႇဝၼ်းတူၵ်း တၢင်းႁွင်ႇ ၸဵင်ႇႁွင်ႇဝၼ်းဢွၵ်ႇ ႁႂ်ႈမၼ်းမႃးထပ်းၵၼ်ၶိုၼ်း ၸဵင်ႇဢွၵ်ႇၶိုၼ်းၼႃႇ။ ပေႃးဢမ်ႇထပ်းၵၼ်ၶိုၼ်း ၸဵင်ႇဢွၵ်ႇ သမ်ႉပဵၼ် ၼမိၵ်ႈမၼ်း သင်ၼႆ ၼမိၵ်ႈမၼ်းၶၢတ်ႇယဝ်ႉ။ ပေႃးၸိူင်ႉၼၼ်တႄႉ ဢမ်ႇလႆႈၼႆဝႃႈၼႃႇ။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈၾၢင်ႉဝႆႉ။ ၼၼ်ႉတႄႉ ပေႃးမိူဝ်ႈလႂ် သမ်ႉမိူဝ်းမႃး တေၵႂႃႇလူၶႃႈၼႃႇ။ ပေႃးၵေႃႈ ပေႃးယဝ်ႉၵေႃႈ ဢၼ်ထၢမ်ၼႃႈမိၵ်ႈမၼ်းၵေႃႈ ထၢမ်တီႈၸမ် ပၼ်ၸွမ်းၼႃႈမိူင်းႁေ သမ်ႉယူႇၼႂ်းၵိၵႃႇသင်ႇၶႃႇသေ ထၢမ်ထႅင်ႈၵမ်း ထၢမ်တီႈၵႆ။ ပေႃးယဝ်ႉ ၶိုၼ်းပၢင်း ၶိုၼ်းၸဝ်ႈပၼ်ၼႃႈမိၵ်ႈၶဝ် ၶဝ်ႈမႃးၶိုၼ်းၼႆ ၸင်ႇၵွႆႈသမ်ႉလုၵ်ႉၼႆၼၼ်ႉၼႃႇၼေႃႈ။ ပေႃးသမ်ႉလုၵ်ႉယဝ်ႉၼႆၵေႃႈ လွတ်ႈၸႅၼ်ႇတေႃႇႁေ သင်ႁေ လွတ်ႈၵၢတ်ႇ ဢၼ်ၼႆႉ လိၵ်ႈဢေႃးပမင်ႇၵလႃႇ ဢွင်ႇသိမ်ႇႁေ လွတ်ႈမဵတ်ႉတႃႇသူၵ်းႁေ ၸႂ်ဢိၼ်းၽိတ်ႈပၼ်ၵုသူဝ်ႇတၢင်းလီ ၸဝ်ႈဢဝ်ၵေႃႈ ၶိုၼ်းလၢတ်ႈ ၵၼ်ႇတေႃး ၽြႃး ၵၼ်ႇတေႃး ၽြႃး ၵၼ်ႇတေႃးသင်ႇၶႃႇၸဝ်ႈၶဝ်ႁေ ၵေႃႈယဝ်ႉယဝ်ႉၼၼ်ႉၼႃႇၼေႃႈ။ ၵေႃႈၵမ်းၼႆႉ ဢၼ်ၼၼ်ႉၵေႃႈ မၼ်းပဵၼ်ပေႃးလူင်ၼႆႉ ပေႃးထိုင်ၶၢဝ်း သင်ၼႆၼေႃႈ ပေႃးထိုင်ၶၢဝ်း ပေႃးထိုင်ပွႆးသမ်ႉလုၵ်ႉမၼ်း မၼ်းၸင်ႇၵွႆႈလူၼႆ မိူဝ်ႈၼၼ်ႉၵေႃႈ သင်ၼႆ ဢၼ်ၼၼ်ႉၵေႃႈ ၸဝ်ႈတီႈဝိင်ႇၵေႃႈလႅဝ်းလႄႈ မိူဝ်ႈၵီႈၼႆႉ ဢေႃႈ လွၵ်းဢၼ်မိူဝ်ႈၵီႈၼၼ်ႉ လွၵ်းသမုၵ်ႉၼႃႇ ၼႂ်းတႃႇမိူဝ်ႈၽုၵ်ႈၼႆႉ မၼ်းလမ်ႇလွင်ႈဢိတ်းၼႃႇ မီးၼႃႇ။ ဢဝ်မၼ်းလီ ၼႂ်းၶႂၢမ်းၼႆႉ လဵၵ်ႉလဵၵ်ႉ တမ်းလႆႈႁၼ်မူတ်းၵၼ်ၼႆႉ လွၵ်းၼမ်ၼမ်ၵၼ်ၼႆႉၼႃႇ။ ဢေႃႈ ဢၼ်ၸဝ်ႈသြႃႇႁဵတ်းမႃးၼႆႉ ၸွင်ႇ ပဵၼ်ၼႆ။ လွၵ်းၼၼ်ႉၵေႃႈၸႂ်ႈၶႃႈ။ ၶိုၼ်ႈလႆႈ ဢၼ်ယၢဝ်းယၢဝ်း မီးတူဝ်လိၵ်ႈတၢင်းတိၼ်။ ၼၼ်ႉဝႃႈ ၼၼ်ႉ ၼၼ်ႉ ၼၼ်ႉ။ ဢေႃႈ ဢဝ်တူဝ်လိၵ်ႈၶိုၼ်ႈၼႆႉၶႃႈ။ ႁႂ်ႈႁၼ်တူဝ်လိၵ်ႈ ႁႂ်ႈႁၼ်မူတ်းမူတ်းၶႃႈ။ ဢေႃႈ လႆႈၶႃႈ။ ၼႆႉ ပုင်ႇၸၢမ်ႇသိမ်ႇဢၼ်ႁဝ်းၶႃႈ တေႁဵတ်းတီႈၼႆႈဢေႃႈ။ ၼႆႉပဵၼ်ၼႃႈပွတ်း မီး 30 လွၵ်းၶႃႈ။ တေလႆႈၶဝ်ႈၵႂႃႇၸိူင်ႉၼႆ ၵူႈၼႃႈၵူႈၼႃႈ။ ၼႂ်းလွၵ်းမၢႆ 1 လႄႈ လွၵ်းမၢႆ 30 ၼႆႉ ပဵၼ်ႁူဝ်သိမ်ႇ ႁူဝ်သိမ်ႇဢၼ်ႁဝ်းၶႃႈ လွမ်ႉႁူဝ်သိမ်ႇဢၼ်ဝႃႈ မိူဝ်ႈၵႆႈၼၼ်ႉ ႁဝ်းမႃးယူႇလွၵ်းၼႆႉလႄႈ ႁေႃး ႁွပ်ႈႁွပ်ႈၵႂႃႇ ၼႆႉပဵၼ်လွၵ်း ၵူႈၼႃႈၵူႈၼႃႈၶႃႈ တင်းသီႇၼႃႈ လွၵ်းမၢႆ 1 တင်းၼွၵ်ႈၶွပ်ႇမၼ်းၼႆႉပဵၼ် လႅၼ်သိမ်ႇ လႅၼ်သိမ်ႇဢဝ်တင်းၼွၵ်ႈ ၼၼ်ႉတႄႉ ႁၢႆလၢႆၵေႃႈဢမ်ႇပဵၼ် ၵေႃႈမႃးပေႃးယဝ်ႉၼႆ လွၵ်းၼႆႉယဝ်ႉ 3 ပီၵၼ်လႃႈ ယဝ်ႉထႅင်ႈ ၶဝ်ႈထႅင်ႈတၢင်းၼႂ်း လွၵ်းမၢႆ 2 3 ပီ ဢမ်ႇပဵၼ်ထႅင်ႈ တေမီး ပေႃးပဵၼ်ၼႂ်းၵၢင်ၵၼ်ၼႆ တေမီးလၵ်းသဝ်ႁိၼ် မၢင်တီႈၵေႃႈ ပေႃးဢမ်ႇမီးၽၵ်းတူၶဝ်ႈ တၢင်းၼႂ်းၵေႃႈမီးဝႆႉ ၵႃႈၼွၵ်ႈဢၢႆႈ သဝ်ႁိၼ်လၵ်းၼိုင်ႈ တၢင်းၼႂ်းလၵ်းၼိုင်ႈ ႁဵတ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တႄႇၼႆႉ တၢင်းၼွၵ်ႈၵေႃႈပဵၼ်လိၼ်ဝၢၼ်ႈ တႄႇမၢႆ 2 ၼႆႉ ၶဝ်ႈၵႂႃႇမၢႆ 3 ၵႂႃႇတၢင်းၼႂ်းၼႆႉ ပဵၼ်လိၼ်သိမ်ႇ ပဵၼ်လိၼ်သိမ်ႇ ဢၼ်ၼႆႉ ပဵၼ်ၶႅၼ်းလိၼ်သိမ်ႇလႄႈလိၼ်ဝၢၼ်ႈၶႃႈ။ ၼႆႉ ၵေႃႈလႆႈပဵၼ်တီႈႁဝ်းတေပၵ်း ၼိမိတ်ႈသိမ်ႇႁဝ်း သဝ်သိမ်ႇႁဝ်း တၢင်းၼွၵ်ႈၼႆႉလၵ်းၼိုင်ႈ တၢင်းၼႂ်းလၵ်းၼိုင်ႈ ၼႂ်းၵၢင်ၼႆႉ ပဵၼ်လိၼ်ၶႅၼ်း လိၼ်သိမ်ႇလႄႈလိၼ်ဝၢၼ်ႈ။ ၵမ်းၼႆႉ ဢၼ်ၼႆႉ မၼ်းၵႆ ပေႃးဢမ်ႇတိူဝ်ႉၵၼ်ၵေႃႈလႆႈၶႃႈ ဢမ်ႇပဵၼ်သင် ၶႂ်ႈၵႆၵႂႃႇ 9 ပေ 10 ပေၵေႃႈလႆႈ ၶႂ်ႈၶဝ်ႈၵႂႃႇမိူဝ်းၼႂ်း 9 ပေ 10 ပေၵေႃႈ မၼ်းတေၵႅပ်ႈတီႈယူႇတီႈႁဵတ်းၵျွင်းႁဝ်းၵူၺ်း။ ပေႃးၶႂ်ႈဢဝ်ၸမ်ၸမ်မၼ်းၵေႃႈ ပေႃးဢမ်ႇတိူဝ်ႉၵၼ်ၵေႃႈလႆႈ လႆႈၵူၺ်း။ ၼႆႉပဵၼ်ၵႅၼ်ႇလိၼ်သိမ်ႇ။ ၵမ်းၼႆႉ ၶဝ်ဢဝ်ဝႆႉ 3 ပေလွၼ်ႉလွၼ်ႉ။ ပေႃးႁဵတ်းၵျွင်းမၼ်းၶိုၼ်ႈၵႂႃႇၼႆ တႃႇၽၢႆႇၼွၵ်ႈၽႃၼၼ်ႉ မၼ်းလဵၵ်းမုင်းႁဝ်းတေလႆႈပႅၼ်ဢွၵ်ႇပႆ တႃႇၼမ်ႉႁွင်ႇၸၢႆးၶႃးတေတူၵ်းလူင်းမႃးၼၼ်ႉ ၶဝ်ဝႆႉပၼ် 3 ပေ ဝႆႉပုင်ႇၸႂ်သႃႇၶဝ်ဝႃႈမိူၼ်ၵၼ်ၼၼ်ႉ ၼႆၵေႃႈ ပေႃးလၵ်းသဝ်ႁိၼ်မီးၵႃႈၼႆႉ ၼႆၵေႃႈ လဵၵ်းမၼ်းၼၼ်ႉ ပေႃးမၼ်းပူၼ်ႉမႃးသဝ်ႁိၼ်ၵေႃႈလႆႈ လဵၵ်းမုင်းၼၼ်ႉ ယႃႇပေၵႂႃႇႁွပ်ႇမႃး လၵ်းႁိၼ်ၽၢႆႇၼႂ်း ၶဝ်ဝႆႉပၼ် 3 ပေ မၼ်းၶဝ်ၶႂ်ႈႁဵတ်းဢွၵ်ႇမႃးတၢင်းၼွၵ်ႈႁဵတ်းၵေႃႈလႆႈ။ ၼႆႉပဵၼ်သၢႆၶႃလဵၵ်းၼေႃႈ။ ၵမ်းၼႆႉ ယူႇ ပဵၼ်ဢၼ်တုပ်ႉဢၼ်မုင်းဢွၵ်ႇမႃးၽၢႆႇၼွၵ်ႈၽႃ ၶႂ်ႈႁဵတ်းဝႆႉၼႆ ၸၢႆးလဵၵ်ႉမႃးၽႅဝ်ၵၼ်ၼႆ ၼမ်ႉတူၵ်းၵၼ်ၼႆ ၼႆ ႁႂ်ႈပေႃးတူၺ်းငၢႆႈလႄႈ ႁဵတ်းႁႂ်ႈၵဝ်ႇ ပေႃးတေႁဵတ်းတႄႉတႄႉယဝ်ႉၵေႃႈ သုတ်းႁၢင်ႈဢဝ်လႆႈၵူၺ်း။ ပေႃးထိုင်ၵႂႃႇလွၵ်းမၢႆႁႃႈ ၸင်ႇတေပဵၼ် တီႈပၵ်း သဝ်သိမ်ႇ သဝ်ၵျွင်းမၼ်းၼႃႇ။ ဢေႃႈ တႄႇဢဝ်တၢင်းၼွၵ်ႈၶဝ်ႈၵႂႃႇ ၼိုင်ႈ သွင် သၢမ် သီႇ ႁႃႈ ၶဝ်ႈႁွတ်ႈၵႂႃႇ လွၵ်းႁႃႈပုၼ်ႉ ၸင်ႇတေပဵၼ်တီႈပၵ်းသဝ်မၼ်း ၸင်ႇတေပဵၼ်ႁဵတ်းၵျွင်းမၼ်း ႁဵတ်းႁႂ်ႈၶဝ်ႈမႃးၵူႈၼႃႈၵူႈၼႃႈၶႃႈၼႆႉ ပဵၼ်ပုင်ႇၸၢမ်ႇၼႆႉ ၶဝ်ႈၵူႈၼႃႈတင်းသီႇၼႃႈၶႃႈ။ ဢေႃႈ မိူဝ်ႈဝႃး 72။ ဢေႃႈ ဢေႃႈ ၵေႃႈၼၼ်ႉၶႃႈ။ ၼႂ်းၵႃႇထႃႇတေၼႄ ဢၼ်ၵူၼ်းႁဵတ်းၸၼ်ပုင်ႇၸၢမ်ႇၼၼ်ႉလႄႈၶႃႈ တႅမ်ႈဝႆႉလိၵ်ႈမၢၼ်ႈ။ ပေႃးဢမ်ႇတႅမ်ႈလိၵ်ႈမၢၼ်ႈၵေႃႈ ႁူႉလိၵ်ႈတႆး ႁူႉဢမ်ႇႁူႉ ၶႃႈဢမ်ႇႁူႉ ပဵၼ်ၽႂ်ၶႃႈဢမ်ႇႁူႉ။ ဢၼ်မၼ်းႁဵတ်းဝႆႉ မိူဝ်ႈဢၼ်ဢွၵ်ႇမႃးၵမ်းတၢင်း ဢၼ်မၼ်းႁဵတ်းဝႆႉဢေႃႈၶႃႈ။ ၵူၺ်းၵႃႈ မၼ်းဢမ်ႇပႆႇႁူႉ လွၵ်းသိမ်ႇႁဝ်းၵႂၢင်ႈၵႃႈႁိုဝ် ၵႅဝ်ႈၵႃႈႁိုဝ် မၼ်းဢမ်ႇပႆႇႁူႉ မၼ်းဢမ်ႇၸၼ်ဝႆႉဢႃႈ။ ၽိူဝ်ႇတွမ်ၼင်ႇမၼ်းၸၼ်ဝႆႉၼၼ်ႉ တၢင်းၼႃႈသိမ်ႇႁဝ်းတေႁဵတ်းဝႆႉၸိူင်ႉၼႆ ပေႃးဢဝ်ၶဝ်ႈၸိူင်ႉၼႆ ဢၼ်သိမ်ႇမၼ်း မၼ်းတေႁဵတ်းၼၼ်ႉ မၼ်းမႃးၶဝ်ႈလႆႈၼၼ်ႉၼႆဢေႃႈၶႃႈ။ ယၢပ်ႇပႅတ်ႈယဝ်ႉ။ ၵမ်းၼၼ်ႉ တေလႆႈၸႂ်ႉမႄးၸၼ်ၶိုၼ်းၶႃႈၼၼ်ႉ။ ၼႃႈပွတ်းတေမီး 72၊ ၼႃႈယၢဝ်း 144 ယူႇ။ ဢေႃႈ လႆႈႁူႉတီႈသိမ်ႇမၼ်းတင်း ဢေႃႈ ဢေႃႈ တီႈတႃႇတေပၵ်း ၼိမိတ်ႈသိမ်ႇတၢင်းၼွၵ်ႈတၢင်းၼႂ်း တႃႇတေ ၶွင်ၸၢႆးၶႃႈလဵၵ်းႁဝ်းတေတူၵ်း တႃႇႁဝ်းတေပၵ်း သဝ်သိမ်ႇႁဝ်း သဝ်ၵျွင်းသိမ်ႇႁဝ်း တႄႉၵေႃႈ ယင်းလူဝ်ႇၶပ်းတူၺ်းၸိူင်ႉၼႆ။ ပေႃးၸဝ်ႈၶဝ်မိူဝ်းႁဵတ်းသိမ်ႇ ၵျွင်းၽႂ်ၵျွင်းမၼ်း ၼႃႈပွတ်းမီးၵႃႈႁိုဝ် ၼႃႈယၢဝ်းမီးၵႃႈႁိုဝ်ၼႆၵေႃႈ ၼႃႈပွတ်း ၼၼ်ႉၼႆႉ ၶႃႈဝႃႈ ႁဝ်းၶႃႈတွၵ်ႇၼႂ်းၵျွင်း သြႃႇသြႃႇမီး 72၊ ၼႂ်းၶႃႈတွၵ်ႇၼၼ်ႉၼႆႉ မီး 78၊ ၼႃႈယၢဝ်းမီး 156။ ၵူၺ်းၵႃႈ ဢၼ်လႂ်တေမႅၼ်ႈၵေႃႈ လိူဝ်ၶိုၼ်းမႄးထတ်းဝႆႉ မႄးထတ်းဝႆႉထႅင်ႈၵမ်းၵွၼ်ႇ။ ၼၼ်ႉၼႆႉ ၶႃႈတွၵ်ႇၶိုၼ်း ၶိုၼ်းမႅၼ်ႈၵၼ်ၼႆႉ ၵူၺ်းဢဝ်ထိုင်တီႈတႄႉတႄႉမႃး ၶိုၼ်းတွၵ်ႇၵၼ်တႄႉၼႆၶႃႈ။ ႁဝ်းၶႃႈ ၸဝ်ႈသြႃႇသွၼ်ပၼ်လၢႆးႁေႃး ႁဝ်းၶႃႈလူဝ်ႇတူၺ်းၸွမ်း၊ မိူဝ်ႈၸဝ်ႈသြႃႇတိုၵ်ႉႁေႃး ႁဝ်းၶႃႈတူၺ်းၸွမ်း၊ တီႈလႂ်ဢဝ်ၸပ်းၵၼ် တီႈလႂ်လူဝ်ႇၵိုတ်းသဵင်။ ဢေႃႈ ၼၼ်ႉ တူၺ်း ဢၼ်ၽိူၵ်ႇၵၼ်လႄႈ တေပဵၼ်ဢၼ်လႂ် သမု ဢဝ်ဢၼ်ၼုၵ်ႉဝႆႉၶႃႈလႄႈ၊ ဢၼ်သမု ဢဝ်ပႃး။ ဢေႃႈ ဢေႃႈ လၢႆးပိၼ်ႇၵေႃႈ ၸဝ်ႈသြႃႇသွၼ်ပၢႆး၊ လၢႆးႁေႃးၵေႃႈ ၸဝ်ႈသြႃႇႁေႃးၼႄ။ ဢေႃႈ ဢၼ်ၼၼ်ႉပဵၼ် ဢၼ်လိူဝ်ၼၼ်ႉပဵၼ် ၵမ်ႇမဝႃႇၸႃႇ ထွၼ်သိမ်ႇၶႃႈၼေႃႈ၊ မီးသွင်ၽိုၼ်။ မိူဝ်ႈႁဝ်းၶႃႈသမ်ႇမုၵ်ႉၼၼ်ႉ ႁဝ်းၶႃႈသမ်ႇမုၵ်ႉဝႆႉ သမၼ သဝႃႇသ သိမ်ႇမၼ်းတင်း သြႃႇၸွင်ႇၶိုၼ်းသမ်ႇမုၵ်ႉထႅင်ႈ ဢဝိပဝႃႇသ သိမ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ် မၢႆၼိုင်ႈၼႆႉ မၼ်းတူၵ်းၵႂႃႇတၢင်းတႂ်ႈသေ မၢႆသွင်သမ်ႉ ၵႂႃႇသွၼ်ႉဝႆႉၼိူဝ်မၼ်း။ ယွၼ်ႉပိူဝ်ႈၼၼ်လႄႈ ပေႃးလူဝ်ႇထွၼ်သမ်ႉ တေလႆႈထွၼ် ဢၼ်မီးတၢင်းၼိူဝ်ၼႆႉ ဢွၼ်တၢင်း၊ ဢဝိပဝႃႇသ သိမ်ႇမႃႇၼႆႉ ဢွၼ်တၢင်း၊ ၸင်ႇၵွႆႈထွၼ် ဢၼ်မၢႆသွင် သမၼ သဝႃႇသ သိမ်ႇၼႆၶႃႈၼေႃႈ။ ဢၼ်ပဵၼ် ၵမ်ႇမဝႃႇၸႃႇ ဢၼ်တေ ထွၼ်သိမ်ႇၼႆႉၵေႃႈ တီႈပွင်ႇမႃးတႄႉၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ ပွင်ႇလႅင်းထိုင်သင်ႇၶႃႇၸဝ်ႈသေ မၢႆထီႉၼိုင်ႈၶႃႈၼေႃႈ။ ထီႉၼိုင်ႈ ပွင်ႇလႅင်းထိုင်သင်ႇၶႃႇၸဝ်ႈ၊ ထီႉသွင် ထၢမ်သၼ်ႇတၵၢင်ၸႂ်သင်ႇၶႃႇၸဝ်ႈ၊ ထီႉသၢမ် သမ်ႉပဵၼ် ၼီႈၵုင်းမၼ်း ၶေႃႈယွတ်ႈပၢႆၵႂၢမ်း ၶေႃႈတႅပ်းတတ်းမၼ်း ပေႃးဝႃႈ ပေႃးပဵၼ်တႆးၵေႃႈ သုၼႃႇတု မေႇ ၽၼ်ႇတေႇ သင်ႇၶေႃး သင်ႇၶႃႇၸဝ်ႈၶႃႈ ၶႅၼ်းတေႃႈထွမ်ႇၵႂၢမ်း ၵႃႈတပႄးသေၵမ်း။ ယေႃး သေႃး သင်ႇၶေႇၼ တိၸီႇဝရေႇၼ ဢဝိပဝႃႇသေႃး သမၼ်ႇတေႃး ဢၼ်ပဵၼ်သိမ်ႇတိၸီႇဝရႄႇ ဢဝိပဝႃႇသ သိမ်ႇၼၼ်ႉ သမ်ႇမုၵ်ႉဝႆႉယဝ်ႉ။ ယတိ သင်ႇၶသ်သ ပတၵၼ်ႇလမ်ႇ ယၢမ်းလဵဝ် ပေႃးပဵၼ် ပေႃးမီးယၢမ်းသၢင်ႇထုၵ်ႇၵိုင်ႇဢၢပ်ႈၸိုင် သင်ႇၶေႃး တမ်ႇ တိၸီႇဝရေႇၼ ဢဝိပဝႃႇသမ်ႇ သမူႇႁၼေႇယ သင်ႇၶႃႇၸဝ်ႈသမ်ႉ ဢၼ်ပဵၼ်သိမ်ႇ တိၸီႇဝရႄႇ ဢဝိပဝႃႇသၼၼ်ႉ တေထွၼ်ယဝ်ႉၼႆ ၼႆႉပွင်ႇလႅင်း ဢေႇသၺ်ႇၺတိ ၼႆႉပဵၼ်ၵႂၢမ်းပွင်ႇလႅင်းထိုင်သင်ႇၶႃႇၸဝ်ႈၼႆ။ မၢႆဢၼ်ပဵၼ် ၶေႃႈ ဢၼ်ပဵၼ် ဝၸ်ႉၸထီႉသွင်ၼၼ်ႉတႄႉၵေႃႈ မိူၼ်ၸိူင်ႉမိူဝ်ႈၵႆႈၵူၺ်းၼင်ႇၵဝ်ႇ၊ ၵူၺ်းၵႃႈ မၼ်းၵႂႃႇၵၼ် သမူႇႁၼေႇယ တေထွၼ်ယဝ်ႉ၊ ဢၼ်ၼႆႉ သမူႇႁၼတိ ထွၼ်ယဝ်ႉၼႃႇ။ လွင်ႈထွၼ်သိမ်ႇၼႆႉၼေႃႈ ပေႃးသင်ႇၶႃႇၸဝ်ႈၶဝ် လႆႈၸႂ်ၵေႃႈ ယူႇတဵတ်ႈတဵတ်ႈ၊ ပေႃးဢမ်ႇလႆႈၸႂ်ၵေႃႈ ၶႅၼ်းတေႃႈလၢတ်ႈမႃး ဢၼ်ၼႆႉၼၼ်ႉၼႃႇၼေႃႈ။ ဢၼ်ၼႆႉ ထၢမ်သၼ်ႇတၵၢင်ႇ သြႃႇသင်ႇၶႃႇၸဝ်ႈၶဝ်သေ တေသမူႁတေႃးသေႃး ဢၼ်ၼၼ်ႉတႄႉ မၼ်းၼႃႇ ပႃႇတႅပ်းတတ်းဝႃႈ ယွၼ်ႉပိူဝ်ႈသင်ႇၶႃႇၸဝ်ႈၶဝ် ယူႇတဵတ်ႈတဵတ်ႈယဵၼ်ယဵၼ်သေ ဢမ်ႇထၢၼ်ႇၶတ်း ၽွမ်ႉလႆႈၸႂ်ၵၼ်ယူႇလႄႈ သိမ်ႇၼႆႉ ႁဝ်းၶႃႈ ၼုၵ်ႉထွၼ်ႁဝ်းၶႃႈၼႆႉ ဢထိပ်ႉပႄႇမၼ်းၵႂႃႇၸိူင်ႉၼၼ်ၼႃႇ။ မၼ်းမီးသၢမ်တွၼ်ႈ။ တွၼ်ႈၼိုင်ႈၼႆႉ ပွင်ႇလႅင်းထိုင်သင်ႇၶႃႇ၊ တွၼ်ႈသွင်ၼႆႉသမ်ႉ ဢဝ်ၵၼ် သၼ်ႇတၵၢင်ႇၸႂ်သင်ႇၶႃႇ၊ တွၼ်ႈသၢမ်ၼၼ်ႉတႄႉ ၼႆႉတႄႉၵေႃႈ တႅပ်းတတ်း ၶေႃႈတႅပ်းတတ်းၼၼ်ႉၼႃႇၼႆ။ မၼ်းမီးသၢမ်တွၼ်ႈၸိူင်ႉၼႆ။ ၵမ်ႈဢေႃႈ တႃႇလႂ် ဢၼ်လႂ်ၸင်ႇဝႃႈ မီးသၢမ်တွၼ်ႈၼႆႉ လၢႆလၢႆဢႃႈ။ ပွင်ႇလႅင်းထိုင်သင်ႇၶႃႇႁေ ၼေႃႈ၊ ဢဝ်သၼ်ႇတၵၢင်ႇၸႂ်သင်ႇၶႃႇႁေ ယဝ်ႉၵေႃႈ ၶေႃႈတႅပ်းတတ်းႁေၼႆႉ မီးသၢမ်တွၼ်ႈ။ ၼၼ်ႉၵေႃႈ ႁဝ်းၶႃႈ ပေႃးဝႃႈတေၽတ်းပေႃးၼႆၸိုင် ပေႃးၶႃႈတေၽတ်းသဵင်တႆးၵေႃႈ ၽတ်းသဵင်တႆး ပီႈပီႈသႃႇသႃႇၼၼ်ႉၼႃႇ။ ပေႃးတေၽတ်းသဵင်မၢၼ်ႈၵေႃႈ ၽတ်းသဵင်မၢၼ်ႈၼေႃႈ။ ပေႃးတေၽတ်းသဵင်တႆးၼႆၵေႃႈ သုၼႃႇတု မေႇ ဗန္တေ သံဃော ယေႃး သေႃး သံဃေန တိၸီဝရေန အဝိပဝႃႇသေႃး သမ္မတေႃး ယတိ သံဃဿ ပတကလ်လံ သံဃော တံ တိၸီဝရေန အဝိပဝႃႇသံ သမူႇႁၼေႇယ ႁၼေႇယၵေႃႈလႆႈ မုၼ်ၸိူင်ႉလိၵ်ႈတႆး ၺ ၽႅတ်ႈ သမူႇႁၼေႇယ ၼႆၵေႃႈလႆႈၼႃႇ။ ပေႃးဢမ်ႇယၢမ်ႈၵေႃႈ ၽတ်းသမူႇႁၼေႇယၵေႃႈလႆႈယူႇၶႃႈ။ မုၼ်ၸိူင်ႉ ၽတ်းမႃးၵူႈပွၵ်ႈၼေႃႈ လၢႆၵူႈပွၵ်ႈ။ သမူႇႁၼေႇယ ဢေႇသႃႇ ၺတိ သုၼႃႇတု မေႇ ဗန္တေ သံဃော ယေႃး သေႃး သံဃေန တိၸီဝရေန အဝိပဝႃႇသေႃး ဢၼ်ပဵၼ် အဝိပ ၼၼ်ႉၵေႃႈ ႁဝ်းၶႃႈ ဝႃႈၸွမ်းသဵင်တႆး ဝ တၢင်ႇ ပ ၽႅတ်ႈ မၼ်းဢွၵ်ႇဝႃႈ ဝိပ်ႉ ၼႆၵူၺ်းၼႃႇၼႃႇ။ ဢၼ်မၢၼ်ႈတႄႉဝႃႈ ဝိၵ်ႉ ၼႆလႄႈ တ ၽႅတ်ႈၵေႃႈဝႃႈ ဝိၵ်ႉ ပ ၽႅတ်ႈၵေႃႈဝႃႈ ဝိၵ်ႉ မၼ်းတႅၵ်ႇလႅင်းၵၼ်ၼေႃႈ။ အဝိပဝႃႇသေႃး သမ္မတေႃး သံဃော တံ တိၸီဝရေန အဝိပဝႃႇသံ သမူႇႁနတိ ယသႃႇ ယသမ္မတေႃး ၵမတိ ဢေႇတသ တိၸီဝရေန အဝိပဝႃႇသသ ဢူဝ်ႈ ဝႃႇတူဝ်ပႅတ်ႈၼႆႉ မၼ်းတေလႆႈပဵၼ် အဝိပဝႃႇသသ ဝႃႇတူဝ်ပႅတ်ႈၶႃႈၼၼ်ႉၼႃႇ။ အဝိပဝႃႇသသ သမုၵ်ႉၶႃႇတေႃး သေႃးတုၼ်ႇႁတ်ႉသ သေႃးတုၼ်ႇႁတ်ႉသ ဝႃႈၼႆ ပေႃးႁႂ်ႈပဵၼ်ပႃႇလိ ႁႂ်ႈပဵၼ် သေႃးတုၼ်ႇႁတ်ႉသ ယသ်သ ၼၵ်ႉၶမတိ သေႃး ပႃႇသေႇယ သမူႇႁတေႃး သေႃး သံၶေၼ တိၸီဝရေၼ အဝိပဝႃႇသေႃး ၵမတိ သံၶသ်သ တသ်မႃႇ တုၼ်ႇႁိ ဢေႇဝမေႇတံ ထႃႇရယႃႇမိ ၼႆ ၽြႃးၸဝ်ႈၼႆႉၼေႃႈ။ ပေႃးထႅင်ႈၽိုၼ်ၼႆႉၵေႃႈ ၽိုၼ်ၼႆႉၵေႃႈ မိူၼ်ၵၼ်ၼႆႉၵေႃႈ ၼႃႇ ၸမ်ႉပဵၼ်ဢၼ်ထွၼ်ပႅတ်ႈ သမၼသင်ႇဝႃႇသၵသိမ်ႇ ၼႆၶႃႈၼေႃႈ။ သုၼႃႇတု မေႇ ဗန္တေ သံၶေႃး ယႃႇသႃႇ သံၶေၼ သီႇမႃႇ သမ္မတႃႇ သမၼသင်ႇဝႃႇသႃႇ ဢေႇၵုပေႃးသထႃႇ ယတိ သံၶသ်သ ပတၵၼ်ႇလံ သံၶေႃး တံ သီႇမံ သမူႇႁၼေႇယ သမၼသင်ႇဝႃႇသံ ဢေႇၵုပေႃးသထံ ဢေႇသႃႇ ၺတိ သုၼႃႇတု မေႇ ဗန္တေ သံၶေႃး ယႃႇသႃႇ သံၶေၼ သီႇမႃႇ သမ္မတႃႇ သမၼသင်ႇဝႃႇသႃႇ ဢေႇၵုပေႃးသထႃႇ သံၶေႃး တံ သီႇမံ သမူႇႁၼတိ သမၼသင်ႇဝႃႇသံ ဢေႇၵုပေႃးသထံ ယသ်သႃႇ ယသမ္မတေႃး ၵမတိ ဢေႇတိသႃႇ သီႇမႃႇယ သမၼသင်ႇဝႃႇသႃႇယ ဢေႇၵုပေႃးသထႃႇယ သမုၵ်ႉၶႃႇတေႃး သေႃးတုၼ်ႇႁတ်ႉသ ယသ်သ ၼၵ်ႉၶမတိ သေႃး ပႃႇသေႇယ သမူႇႁတႃႇ သႃႇ သီႇမႃႇ သံၶေၼ သမၼသင်ႇဝႃႇသႃႇ ဢေႇၵုပေႃးသထႃႇ ၵမတိ သံၶသ်သ တသ်မႃႇ တုၼ်ႇႁိ ဢေႇဝမေႇတံ ထႃႇရယႃႇမိ။ ပွၵ်ႈၼႆႉၵေႃႈလႆႈၼေႃႈ။ ပေႃးၸဝ်ႈသြႃႇလူင် မျွင်းမျႃႉ သြႃႇတေႃႇ သူႇၵိၼ်ႇတရၼႃႇ ပႆႇဝႃႈတႄႉ တႆးၵေႃႈ ပေႃးၽတ်း ပေႃးပီႇၸိူင်ႉတႆးၵေႃႈလႆႈဢႃႈ၊ မၢၼ်ႈၵေႃႈ ပေႃးပီႇၸိူင်ႉမၢၼ်ႈၵေႃႈလႆႈဢႃႈ ၼႆဝႃႈၼႃႇ။ ၶွင်ပီႇလူး မၢၼ်ႈၵေႃႈ ပေႃးပီႇၸိူင်ႉမၢၼ်ႈၵေႃႈလႆႈဢႃႈ၊ တႆးၵေႃႈ ပေႃးပီႇၸိူင်ႉတႆးၵေႃႈလႆႈဢႃႈ ၼႆဝႃႈ။ ၶွင်ပႃႇလိၵေႃႈ ၽႂ်ၵေႃႈ ဢမ်ႇၸၢင်ႈၼႆၼေႃႈ၊ ၽႂ်ဢမ်ႇယိၼ်းၼေႃႈ ၼႆ ဢၼ်မၢၼ်ႈ ဢဝ်ၶႃႈ ပေႃးဢၼ်ၸၢမ်းတူၺ်းထႅင်ႈပွၵ်ႈၼေႃႈ၊ ၸၢမ်းတူၺ်းပွၵ်ႈ။ ၵ ၶ ပေႃးၵ ၶ ဢၼ်လဵဝ်။ ၸႂ်ႈ ၸႂ်ႈ၊ ပေႃးယဝ်ႉ ၸင်ႇၵွႆႈၶၢႆႉလွၵ်း ၸွင်ႇၸႂ်ႈၵၼ်။ ဢဝိပဝႃႇသတ်ႉသ ဢဝိပဝႃႇသတ်ႉသ သမုၵ်ႉၶႃႇတေႃး ၼႆႉ။ ဝႃႈၸတိင်ႇလွင်ႈဝႆႉဢႃႈ။ ဢိူမ်ႈလႄႈၼေႃႈ မီးၼမ်ႉၸၼ်ႉဝႆႉ ၼေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သုၼႃႇတု မေႇ ၽန္တေ သင်ႇၶေႃး ယေႃးသေႃး သင်ႇၶေႇၼ တိသီႇဝရေႇၼ ဢဝိပဝႃႇသေႃး သမ်ႇမတေႃး ယတိ သင်ႇၶသ်ႉသ ပတၵၼ်ႇလင် သင်ႇၶေႃး တံ တိသီႇဝရေႇၼ ဢဝိပဝႃႇသံ သမုႁၼေႇယ ဢေႇသႃႇ ၺတ်ႉတိ။ သုၼႃႇတု မေႇ ၽန္တေ သင်ႇၶေႃး ယေႃးသေႃး သင်ႇၶေႇၼ တိသီႇဝရေႇၼ ဢဝိပဝႃႇသေႃး သမ်ႇမတေႃး သင်ႇၶေႃး တံ တိသီႇဝရေႇၼ ဢဝိပဝႃႇသံ သမုႁၼတိ။ ယသ်ႉသႃႇ ယသ်ႉမတေႃး ၶမတိ ဢေႇတသ်ႉသ တိသီႇဝရေႇၼ ဢဝိပဝႃႇသသ်ႉသ သမုၵ်ႉၶႃႇတေႃး သေႃးတုင်ႇႁသ်ႉသ ယသ်ႉသ ဢၼၵ်ႉၶမတိ သေႃး ၽႃႇသေႇယ သမုႁတေႃး သေႃး သင်ႇၶေႇၼ တိသီႇဝရေႇၼ ဢဝိပဝႃႇသေႃး ၶမတိ သင်ႇၶသ်ႉသ တသ်ႉမႃႇ တုမ်ႇႁိ ဢေႇဝမေႇတံ ထႃႇရယႃႇမိ။ သုၼႃႇတု မေႇ ၽန္တေ သင်ႇၶေႃး ယႃႇသႃႇ သင်ႇၶေႇၼ သီႇမႃႇ သမ်ႇမတႃႇ သမႃႇၼ သမ်ႇဝႃႇသႃႇ ဢေႇၵုပေႃးသတ်ႉထႃႇ ယတိ သင်ႇၶသ်ႉသ ပတၵၼ်ႇလင် သင်ႇၶေႃး တံ သီႇမံ သမုႁၼေႇယ သမႃႇၼ သမ်ႇဝႃႇသံ ဢေႇၵုပေႃးသတ်ႉထံ ဢေႇသႃႇ ၺတ်ႉတိ။ သုၼႃႇတု မေႇ ၽန္တေ သင်ႇၶေႃး ယႃႇသႃႇ သင်ႇၶေႇၼ သီႇမႃႇ သမ်ႇမတႃႇ သမႃႇၼ သမ်ႇဝႃႇသႃႇ ဢေႇၵုပေႃးသတ်ႉထႃႇ သင်ႇၶေႃး တံ သီႇမံ သမုႁၼတိ သမႃႇၼ သမ်ႇဝႃႇသံ ဢေႇၵုပေႃးသတ်ႉထံ ယသ်ႉသႃႇ ယသ်မတေႃး ၶမတိ ဢေႇတိသ်ႉသ သီႇမႃႇယ သမႃႇၼ သမ်ႇဝႃႇသႃႇယ ဢေႇၵုပေႃးသတ်ႉထႃႇယ သမုၵ်ႉၶႃႇတေႃး သေႃးတုင်ႇႁသ်ႉသ ယသ်ႉသႃႇ ဢၼၵ်ႉၶမတိ သေႃး ၽႃႇသေႇယ သမုႁတႃႇ သႃႇ သီႇမႃႇ သင်ႇၶေႇၼ သမႃႇၼ သမ်ႇဝႃႇသႃႇ ဢေႇၵုပေႃးသတ်ႉထႃႇ ၶမတိ သင်ႇၶသ်ႉသ တ Tasmā tumhe evametaṃ dhārayāmi. Sādhu, sādhu, sādhu. ၵႂႃႇလၢႆးၼႆႉၼႃႇၼေႃႈ။ ပေႃးယၢပ်ႇၵႃႈႁိုဝ်ၵေႃႈ ပေႃးၸဝ်ႈၶဝ် ယၢမ်ႈၽတ်း ၵေႃႈမႃး ဢၼ်ႇတရႄႇၵၼႆႉ ၸိူင်ႉၼႆၵေႃႈ မေႃ ၵူၺ်းၵႃႈ မိူဝ်ႈတႄႇမၼ်းတႄႉ ၵႆႉလႄႇဝႃႈ သုၼႃႇတု မေႇ ၼႆႉ သုၼႃႇတု ၵိုတ်းၵမ်း မေႇ၊ မေႇၼၼ်ႉ ၵိုတ်းၵမ်း၊ သုၼႃႇတုၼႆႉ ပဵၼ်ၵရိယႃႇပုတ်ႈ၊ မေႇၼႆႉ ပဵၼ်ၼၢမ်ႇပုတ်ႈၼႃႇ။ မေႇ ဝၸၼံ ၵႂၢမ်းၶႃႈတပႄးၼႆႉ သုၼႃႇတု ထွမ်ႇဢဝ်သေၵမ်းၶႃႈၼႃႇ။ သုၼႃႇတု မေႇ ၽၼ်ႇတေႇ သင်ႇၶေႃး။ ပေႃးၸဝ်ႈဢၼ်ဝႃႇသႃႇယႂ်ႇသေပိူၼ်ႈ သမ်ႉတေလႆႈဝႃႈ ဢႃႇဝုသေႃး သင်ႇၶေႃး ၼႆၼၼ်ႉၼႃႇၼေႃႈ။ ၼႆႉတွင်းဝႆႉၵေႃႈ တီႈၼၼ်ႈတႄႉၵေႃႈ တီႈမိူဝ်ႈၵႆႈၼၼ်ႉ ႁမ်ႉတဵၼ်းလူဝ်ႇၸႃႉ ဢဝိပဝႃႇသတ်ႉသၵေႃႈ သၽႃႇဝ သမုၵ်ႉၶႃႇတေႃး ၼႃႇ ပီႇတိဝႆႉၵေႃႈယဝ်ႉၼေႃႈ။ ၸႂ်ႈ ၼႆႉ ၸႂ်ႈ ၸႂ်ႈ ၵမ်းၼႆႉသမ်ႉ ဢၼ်ၼႆႉ ဢၼ်သမ်ႇပုၵ်ႉၼေႃႈ။ ဢေႃႈ ၼႆႉ မိူဝ်ႈၽုၵ်ႈတႄႉ ပႆႇပႃးၵႃႈ ႁႂ်ႈႁူႉဝႆႉၶႃႈ။ သီလိူင်ၼေႃႈ၊ သီလိူင် သီလိူင်။ သမႃႇၼ သင်ႇဝႃႇသ သီႇမႃႇ သမုတိ ၵမ်ႇမဝႃႇသႃႇ ၼၼ်ႉၼႃႇ ပဵၼ်ဢၼ်သမ်ႇပုၵ်ႉမၼ်း၊ ဢၼ်မိူဝ်ႈၵႆႈၼႆႉ ဢၼ်ပဵၼ်ဢၼ်ထွၼ်မၼ်းၼေႃႈ။ ဢၼ်ၼၼ်ႉတႄႉ ပႆႇလူႇ မိူဝ်ႈလႂ်လႄႈ ဢမိင်ႉတူၵ်းမႃး ၸင်ႇၵွႆႈလူႇ။ ဢၼ်ထွၼ် မိူဝ်ႈၵႆႈတႄႉ လူႇမိူဝ်ႈၽုၵ်ႈလဵဝ်ၼၼ်ႉၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သုၼႃႇတု မေႇ ၽၼ်ႇတေႇ သင်ႇၶေႃး။ ယႃႇဝတႃႇ သမၼ်ႇတႃႇ ၼိမိတ်ႉတႃႇ ၵိတ်ႉတိတႃႇ ယတိ သင်ႇၶသ်ႉသ ပတၵၼ်ႇလံ သင်ႇၶေႃး။ ဢေႇတေႇႁိ ၼိမိတ်ႉတေႇႁိ သီႇမံ သမမၼေႇယ သမႃႇၼသင်ႇဝႃႇသံ ဢိၵ်ႉၶုပေႃးသထံ ဢေႇသႃႇ ၺတ်ႉတိ။ သုၼႃႇတု မေႇ ၽၼ်ႇတေႇ သင်ႇၶေႃး။ ယႃႇဝတႃႇ သမၼ်ႇတႃႇ ၼိမိတ်ႉတႃႇ ၵိတ်ႉတိတႃႇ သင်ႇၶေႃး။ ဢေႇတေႇႁိ ၼိမိတ်ႉတေႇႁိ သီႇမံ သမမၼတ်ႉတိ သမႃႇၼသင်ႇဝႃႇသံ ဢိၵ်ႉၶုပေႃးသထံ ယသ်ႉသႃႇ ယသ်ႉသမႃႇတေႃး ၶမတိ။ ဢေႇတေႇႁိ ၼိမိတ်ႉတေႇႁိ သီႇမႃႇယ သမ်ႇမုတိ သမႃႇၼသင်ႇဝႃႇသႃႇယ ဢိၵ်ႉၶုပေႃးသထႃႇယ သေႃးတုၼ်ႇႁသ်ႉသ ယသ်ႉသ ၼ ၶမတိ သေႃးၽႃႇသေႇယ သမမတႃႇ သႃႇသီႇမႃႇ သင်ႇၶေႇၼ။ ဢေႇတေႇႁိ ၼိမိတ်ႉတေႇႁိ သမႃႇၼသင်ႇဝႃႇသႃႇ ဢိၵ်ႉၶုပေႃးသထႃႇ ၶမတိ သင်ႇၶသ်ႉသ တသမႃႇတုၼ်ႇႁိ ဢေႇဝမေႇတံ ထႃႇရယႃႇမိ။ ၵမ်းၶႃႈၶႃႈၼေႃႈ။ သုၼႃႇတု မေႇ ၽၼ်ႇတေႇ သင်ႇၶေႃး။ ယႃႇသႃႇ သင်ႇၶေႇၼ သီႇမႃႇ သမမတႃႇ သမႃႇၼသင်ႇဝႃႇသႃႇ ဢိၵ်ႉၶုပေႃးသထႃႇ ယတိ သင်ႇၶသ်ႉသ ပတၵၼ်ႇလံ သင်ႇၶေႃး။ တံ သီႇမံ တိသီႇဝရေႇၼ ဢဝိပဝႃႇသံ သမမၼေႇယ ထပ်ႉပိတွႃႇ ၵႃႇမိၼ်ႇၸ ၵႃႇမုပၸႃႇရၼ်ႇၸ ဢေႇသႃႇ ၺတ်ႉတိ။ သုၼႃႇတု မေႇ ၽၼ်ႇတေႇ သင်ႇၶေႃး။ ယႃႇသႃႇ သင်ႇၶေႇၼ သီႇမႃႇ သမမတႃႇ သမႃႇၼသင်ႇဝႃႇသႃႇ ဢိၵ်ႉၶုပေႃးသထႃႇ သင်ႇၶေႃး။ တံ သီႇမံ တိသီႇဝရေႇၼ ဢဝိပဝႃႇသံ သမမၼတ်ႉတိ ထပ်ႉပိတွႃႇ ၵႃႇမၼ်ႇၸ ၵႃႇမုပၸႃႇရၼ်ႇၸ ယသ်ႉသႃႇ ယသ်ႉသမႃႇတေႃး ၶမတိ ဢေႇတိသႃႇ သီမႃႇယ တိၸီဝရေၼ ဢဝိပဝႃႇသႃႇယ သမ်ႇမုတိ ထပ်ႉပိတ်ႉဝႃႇ ၵႃႇမၼ်ႇၸ ၵႃႇမုပၸႃႇရၼ်ႇၸ သေႃးတုင်ႇႁတ်ႉသ ယသ်ႉသ ၼၵ်ႉၶမတိ သေႃး ၽသေႇယ သမ်ႇမတႃႇ သႃႇသီႇမႃႇ သင်ႇၶေႇၼ တိၸီဝရေၼ ဢဝိပဝႃႇသႃႇ ထပ်ႉပိတ်ႉဝႃႇ ၵႃႇမၼ်ႇၸ ၵႃႇမုပၸႃႇရၼ်ႇၸ ၶမတိ သင်ႇၶသ်ႉသ တသ်ႉမႃႇတုင်ႇႁိ ဢေႇဝမေႇတင်ႇ ထႃႇရယႃႇမိ။ သႃႇထု သႃႇထု။ ၼႆႉၵေႃႈ ၽတ်း ၽိတ်းတီႈငၢၼ်းၼႆႉ ဢေႇဝမေႇတင်ႇ ပဵၼ် ဢေႇတမေႇတင်ႇ ပႆႇလႆႈဝႃႈ။ ဢေႇဝ ဢၼ်ၼၼ်ႉ ဢေႇဝမေႇတင်ႇ ဢေႇဝံႇ ဢေႇတမ်ႇ ၼၼ်ႉၼႃႇၼေႃႈ၊ ဢေႇဝမေႇတင်ႇ ပဵၼ် ဢေႇတမေႇတင်ႇ ပႆႇလႆႈ ဢေႇဝမေႇတင်ႇ ၼႆဢႃႈ။ ၸႂ်ႈ ဢၼ်ပဵၼ် ထပ်ႉပိတ်ႉဝႃႇ ထပ်ႉပိတ်ႉဝႃႇ လႄႈၵေႃႈ ထပ်ႉပေႇတႂႃႇ ၼႆႉ တေပဵၼ်ဝႃႈၶႃႈၼႃႇ။ ထပ်ႉပိတ်ႉတႂႃႇ တၢင်းလင်မၼ်း ပေႃးမီးတၢင်ႇယုၵ်ႉ ပေႃးမီးတူဝ်သွတ်ႇ ပေႃးၼႆၸိုင် ပိူၼ်ႈတေလႆႈၽတ်းသဵင်ၵရု သဵင်ၼၵ်း မႃး ထပ်ႉပိတ်ႉတႂႃႇ ထပ်ႉပေႇတႂႃႇ မၼ်းၸႂ်ႈ ထပ်ႉပိတ်ႉတႂႃႇ ၵႃႇမၼ်ႇၸ ၵႃႇမုပၸႃႇရၼ်ႇၸ ထပ်ႉပိတ်ႉတႂႃႇ ၼႃႇ ၼၼ်ႉၼေႃႈ။ ဢေႃႈ ၶေႃႈထၢမ် ၸွင်ႇတေမီးယဝ်ႉၶႃႈၼေႃႈ။ ပေႃးၶၢဝ်းယၢမ်းမႃးၵေႃႈ လႆႈၸႂ်ႉၼမ်ဝႆႉယဝ်ႉၶႃႈၼႃႇ။ ဢၼ်တီႈသင်ၸိူဝ်ႉဝႃႈ မီးၶေႃႈထၢမ်ၼႆၵေႃႈ ထၢမ်လႆႈဢၼ်ၶႃႈ။ ယၢမ်းမိူဝ်ႈၶီႈၶၢၼ်ႉၼႆၶႃႈ။ ဢေႃႈ ဢၢႆႁႅမ်ၼၼ်ႉၶႃႈ။ ပေႃးႁဝ်းၽတ်းတင်းမူတ်းဢႃႈ ပေႃးၽတ်းသွင်ပၢၼ်း ပေႃးၽတ်းသွင်ပၢၼ်းလႆႈမီးၼႃႇ။ လွၵ်းဢၼ်မၼ်းယူႇၼၼ်ႉၶႃႈ။ လွၵ်းဢၼ်မၼ်းယူႇၼၼ်ႉၶႃႈၼေႃႈ မၼ်းၶၢမ်ႈပူၼ်ႉၵႂႃႇ။ မၼ်းတေမႃးၶိုၼ်းၼၼ်ႉၼႃႇ မၼ်းတေသွၼ်ႉၵၼ်ၼႆၼႃႇ။ မႃးထၢမ်ၵၼ် တေမႃးထၢမ်ၵၼ်ၼႆႉ မီးလွၵ်းဢၼ်သဵင်ႈတေလႆႈ ၶဝ်တေသၵ်း 10 ၽူႈၵၼ် 10 မၼ်းတေဢၢႆႁူၵပ်းၵၼ်ၼေႃႈ။ ၸႂ်ႈ သဵင်ႈတေၵႆႉၼမ်ႉလၢႆးၼႃႇ။ ဢၼ်လၵ်းသိပ်း ဢၼ်ဝတ်းဝတ်းၼၼ်ႉၼႃႇ ဝတ်းဝတ်းလုၵ်ႈၼၼ်ႉ မၼ်းၼႆႉ မိူဝ်ႈၵူႈပွၵ်ႈၼႆႉ ၶႃႈတူၺ်းၼႂ်းပပ်ႉတႄႉ ၶဝ်ပႆႇလႆႈ ၶဝ်ပႆႇယၢမ်ႈ ၶဝ်ပႆႇလႅပ်ႈထတ်း လွၵ်း ထၢမ်လႆႈ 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 ဢၼ်ၼၼ်ႉယဝ်ႉၼႆၵေႃႈ ဢေႃႈ ဢၼ်ၼၼ်ႉၼႆႉ ၸွင်ႇၼၼ်ႉမၼ်းယဝ်ႉၼႆ တေပႆတၢင်းၵဵဝ်ႇၼၼ်ႉ ႁႂ်ႈၼၼ်ႉၼႃႇ။ ပိူၼ်ႈလႆႈယူႇၵႃႈယႃႇႁႃႉၼၼ်ႉ လႄႈ ၸဝ်ႈၶႂ်ႈထၢမ်ၼိမိတ်ႈ 11 ၼႆၶႃႈဢေႃႈ။ ဢေႃႈ ၶႃႈ ၸဝ်ႈဝႃႈတႃႇ တီႈ ဢၼ်ၼင်ႈလုမ်းပၢင်လူင်ၶႃႈ ၵေႃႈပဵၼ်ၵႂႃႇထၢမ်ဢိတ်း ၼိမိတ်ႈ 10 ၼႃႇ ၸိူင်ႉႁဝ်းတမ်းဝႆႉမၢၵ်ႇႁိၼ် မၢၵ်ႇႁိၼ်ၼႆႉ ႁဝ်းတမ်းဝႆႉၼိမိတ်ႈၼႃႇၶႃႈ။ မၢင်တီႈ မၢင်တီႈၼႆႉ ၶႃႈပႆႇယၢမ်ႈႁၼ် မၼ်းၸႂ်ႈပဵၼ်သိမ်ႇမိူၼ်ၼၼ်ႉၶႃႈၼႃႇ။ ပဵၼ်သိမ်ႇမိူၼ်ၼၼ်ႉ မၢင်တီႈၼႆႉ မၼ်းမၢၵ်ႇႁိၼ်ၵိုတ်းသွင်သၢမ်လုၵ်ႈၵူၺ်းၶႃႈ။ ပိူဝ်ႈၵေႃႈဢဝ်တၢင်ႇတီႈမႃးသႂ်ႇၶိုၼ်း မႃးလႅၵ်ႈလၢႆႈၶိုၼ်းၼႆႉ တွင်းတေလႆႈၶႃႈၼႃႇ။ ၶႂ်ႈထၢမ်ၼႆႉၶႃႈ။ ဢေႃႈ ဢေႃႈ တိုၵ်ႉလႆႈဢေႃႈ။ ၼႆႉမၼ်းၵေႃႈမီးၸွင်ႇလူႉၸွင်ႇၵွႆၵၼ်ၼေႃႈ ဝႃႈတႄႉၼႆႉ ၸွင်ႇ မၼ်းၵေႃႈမီးၵၼ်။ ၶႂ်ႈဝႃႈမိူဝ်ႈၵႆႈ တွမ်ႇလိူဝ် ပိူၼ်ႈဢဝ်ၼမ်ႉႁဵတ်းၼမိတ်ႈမၼ်းယဝ်ႉၼႆ ပေႃးၼမ်ႉႁႅင်ႈ ပိူၼ်ႈတင်းလႆႈဢဝ်မႆႉတွၵ်ႇဝႆႉ ဢဝ်မႆႉတၢင်လႆႈလူး။ ပေႃးၶၢမ်ႇၸႃႉတႄႉၵေႃႈ မၼ်းပဵၼ် မီးႁၢပ်ႇ မၼ်းလူဝ်ႇႁၢပ်ႇပၢႆးၼႃႇၼေႃႈ။ ပေႃးၵႃႈႁႂ်ႈမၼ်း ယၢင်ႇၵႃႈမၼ်းတဵမ်တႄႉ မၼ်းတဵမ်ၼၼ်ႉၼေႃႈ။ ယၢင်ႇဢၼ်သိမ်ႇလွႆတႄႉ မီးယူႇ လဵၵ်ႉလဵၵ်ႉမီးႁႃႉ။ သိမ်ႇလွႆတႄႉၶႃႈ သိမ်ႇၼမ်ႉတႄႉမီး သိမ်ႇၼမ်ႉတႄႉလဵၵ်ႉ မၼ်းၸႂ်ႈပထသိမ်ႇၼႆႉ ၼၼ်ႉတႄႉ လႆႈဝႆႉ။ ဢၼ်ပဵၼ်ဝႃႈၼႆႉ ပထသိမ်ႇမၼ်းၼႆႉ ပေႃးမီးၼမ်ႉၶၢဝ်းႁိုဝ်ၼမ်ႉ ပေႃးမီး 4 လိူၼ်လႆႈဢႃႈ ပေႃးၼမ်ႉႁႅင်ႈၼႃႇ ဢမ်ႇလႆႈ။ ပေႃးသိမ်ႇလွႆၼႆႉ သိမ်ႇလွႆၼႆႉ ပေႃးလႆႈၶႂ်ႈၶႂၢၵ်ႈထႅင်ႈၼႆ လႆႈၶိုၼ်းလူႉၶိုၼ်းၼေႃႈ။ ၶိုၼ်းလူႉၶိုၼ်းၼႆႉ ၶိုၼ်းသမ်ႇၽူႈၶိုၼ်းၼေႃႈ။ လူႉၶိုၼ်းမူတ်းမူတ်းဢႃႈ။ လႆႈၶိုၼ်းလူႉၶိုၼ်းမူတ်းမူတ်းဢႃႈၼႃႇ။ လႆႈၶိုၼ်းထွၼ်ၶိုၼ်းထႅင်ႈၵမ်းၼႆႉ ၶိုၼ်းသမ်ႇၽူႈထႅင်ႈၵမ်းၼၼ်ႉၼႃႇ။ ႁႃႉ။ သိမ်ႇၼမ်ႉၼႆၶႃႈယဝ်ႉ။ မၼ်းႁူၵ်ႉလႄႈ မီးလၢင်းႁွင်ႈမၼ်းၶိုၼ်းၼႆၶႃႈဢႃႈ။ လၢင်းၼွင်ၶႃႈ။ မၼ်းတိုၼ်းပဵၼ်သိမ်ႇဝႆႉၶႃႈယဝ်ႉ ဝၼ်းၼၼ်ႉတႄႉ။ ဢေႃႈ ၸွင်ႇမီးၶေႃႈထၢမ်ထႅင်ႈၶႃႈ၊ ပေႃးဢမ်ႇမီးၵေႃႈ ႁႂ်ႈသိုပ်ႇတေႃႇၵႂႃႇတၢင်းၼႃႈၶႃႈၼေႃႈ၊ ၵူဝ်မၼ်းတူၵ်းလၢတ်ႈတူၵ်းလိုၼ်းၵၼ်ၼႃႇ။ ၸဝ်ႈၶူး တေထၢမ်ၶႃႈ။ ၼႂ်းႁွင်ႈၼမ်ႉၶႃႈဢႃႈ၊ ၼႂ်းႁွင်ႈၼမ်ႉၼႆႉ မီးၵုၼ်ၵွၵ်းဝႆႉၵေႃႈ ႁဵတ်းသိမ်ႇၼိူဝ်ၼၼ်ႉၼႆၶႃႈဢႃႈ။ သိမ်ႇၼမ်ႉၼႆၶႃႈ။ သိမ်ႇၼမ်ႉ ၸင်ႇလႆႈတေပဵၼ်သိမ်ႇလွႆၶႃႈ၊ သိမ်ႇမၼ်းၶႃႈၼၼ်ႉ ပေႃးၵုၼ်ယႂ်ႇၼႆၵေႃႈ ပိူၼ်ႈ ဢေႃႈ ၵုၼ်မီးၼႂ်းၵၢင်ၼမ်ႉၼႆၶႃႈဢႃႈ။ ဢဝ်ၵုၼ်ၼၼ်ႉ ႁဵတ်းသိမ်ႇၼမ်ႉၼႆၶႃႈဢႃႈ။ ပေႃးႁဵတ်းၵျွင်းၶႃႈ ႁဵတ်းထဵင်ႁႂ်ႈၶႃႈယဝ်ႉ။ ၼမ်ႉၼႆႉႁွပ်ႈဝႆႉၶႃႈ ပၼ်ၼၼ်ႉၼႆႉ။ ၼမ်ႉလႆႁွပ်ႈ ၶူပ်ႇတေႃႇပီၼႆၵၼ်ၼေႃႈ။ ပေႃးပဵၼ်ႁေႃၼႆႉ ၵေႃႈႁႂ်ႈၼမ်ႉလႆ၊ ပေႃးပဵၼ်သိမ်ႇၼွင်ၼႆႉၵေႃႈ ပေႃးပဵၼ်ၽုတ်ႉထတုၵ်ႉၶိပသိမ်ႇၼႆႉၵေႃႈ ပေႃးမၼ်းမီးသိမ်ႇလဵဝ်ၵၼ်လႄႈ လႆ လႆ ၸဝ်ႈၶႃႈပီႈႁဝ်း တၢင်းတၢၼ်းၵေႃႈ ၼမ်ႉလႆ၊ တၢင်းၸဝ်ႈၶွင်ၼႆႉၵေႃႈ ၼမ်ႉလႆၼႃႇ၊ မီးၵုၼ်ဢူင်ၼႂ်းၼမ်ႉဢၼ်ၼၼ်ႉၼႃႇ။ ၸဝ်ႈထၢမ်မႃးၶိုၼ်း။ ဢေႃႈ ဢေႃႈ ၼႂ်းတၢင်းသိုၵ်းၵျွင်းႁဝ်းယဝ်ႉ။ ၵုၼ်ယႂ်ႇၸႃႉၼၼ်ႉ ၵေႃႈၼမ်ႉၼႆႉ ၽၢႆႇပုၼ်ႉၵေႃႈလႆ ၽၢႆႇၼႆႉၵေႃႈလႆ သွင်ႁွင်ႈဝႆႉ။ ယဝ်ႉ ယဝ်ႉ ပၼ်ၼၼ်ႉၼႃႇ။ ဢေႃႈ ပေႃးၼႆ ႁဝ်းၵိုတ်းလိုဝ်ႈၵၼ်ၼႆသေၶႃႈၼေႃႈ၊ ပေႃးဢမ်ႇမီးၶေႃႈထၢမ်ထႅင်ႈဢၼ်ၼႆႉ ဢၼ်ၼႆႉ ပေႃးမီးၶေႃႈထၢမ်ၵေႃႈ ၶိုၼ်းမႃးထၢမ်တီႈတၢမ်တူဝ်ၸဝ်ႈသြႃႇၵေႃႈလႆႈယူႇၼႆၶႃႈၼႃႇ။ ယွၼ်း သိမ်ႇၼမ်ႉၼႆႉ မၼ်းလူဝ်ႇသမုၶ။ ပေႃးၼမ်ႉလႆ ယိၼ်းႁူမ်ယိၼ်းၸူမ်းၶႃႈၼေႃႈ။ ပေႃးၼႆ ႁဝ်းသိုပ်ႇၵႂႃႇၸွမ်းမၢႆၶပ်ႉထႅင်ႈၼႆၶႃႈ။ မၢႆၼႆႉ ယိၼ်းႁူမ်ယိၼ်းၸူမ်း ဢၼ်လႆႈမႃးၶဝ်ႈႁူမ်ႈ ၵူႈၸဝ်ႈၵူႈတူၼ်ၵူႈပႃး ႁူမ်ႈပႃးတင်းၸဝ်ႈသြႃႇႁဝ်းၶႃႈ။ ထိုင်မႃး မၢႆၶပ်ႉၸဵတ်းယဝ်ႉၵႂႃႇယဝ်ႉၼႆ ၶေႃႈထၢမ်တွပ်ႇၶႃႈၼေႃႈ။ သင်ၸိူဝ်ႉဝႃႈမီးထႅင်ႈၼႆၵေႃႈ မႃးထၢမ်ၸဝ်ႈသြႃႇႁဝ်းၼႆ ပွၵ်ႈၼႃႈထႃႈလိုၼ်းၵေႃႈ မႃးထၢမ်မိူဝ်ႈလႂ်ၵေႃႈလႆႈယူႇၼႆၶႃႈၼေႃႈ။ ၵမ်းၼႆႉထႅင်ႈ ဢၼ်ၸဝ်ႈသြႃႇႁဝ်းယိပ်းပပ်ႉၼႆႉၵေႃႈ မၼ်းပဵၼ်လွင်ႈသိမ်ႇၼႆၶႃႈ။ ဢၼ်ၼၼ်ႉ ၸဝ်ႈသြႃႇဢူးသီႇလႃႇၼၼ်ႇတႃႇ တႅမ်ႈဝႆႉၼႆၶႃႈ ၵေႃႈပေႃးဢွၵ်ႇလၢႆ ပွၵ်ႈၵမ်းသၢမ်ဢဝ်ၶႃႈၼေႃႈ။ ဢၼ်ၼၼ်ႉ ၸဝ်ႈသြႃႇႁဝ်း ဢၼ်ၼၼ်ႉ ၶိုၼ်းမႃးဢၢၼ်ႇတူၺ်းၽွင်ႈၶႃႈၼေႃႈ။ ပေႃးဝႃႈထၢမ်ႁဵတ်းၼႆလႄႈ တီႈၼႆႈၵေႃႈ မၼ်းၵေႃႈတေဢမ်ႇၸၢင်ႈယဝ်ႉလႆႈၶႃႈၼႃႇ။ ၶိုၼ်းဢၢၼ်ႇၽွင်ႈ သိမ်ႇၼမ်ႉၼႆႉ လၵ်ႉၶၼႃႇပဵၼ်ႁိုဝ်ၼႆ ႁဝ်းၵေႃႈၸၢင်ႈသိုပ်ႇတၢမ်းလၢမ်းၵၼ်ၵႂႃႇ။ ဝၼ်းတႃႇမိူဝ်းၼႃႈၼႆႉၵေႃႈ ဢၼ်ၼၼ်ႉ ဢေႃႈ ဢၼ်ၼၼ်ႉ ၶႅမ်ႉၵၼ်ၼႃႇ။ သင်မီးၸဝ်ႈတႃႇၼၼႆႉ ၸႅၵ်ႇပၼ် ၼိုင်ႈပႃး ၼိုင်ႈပပ်ႉၼႆ ယဝ်ႉလၢႆးလဵဝ်ၵၼ်ၼႃႇ တၼ်းၶုၵ်းၸႂ်လႆႈၵၼ်ၼေႃႈ။ ဢေႃႈ ယိၼ်းႁူမ်ယိၼ်းၸူမ်းၶႃႈ။ သိုပ်ႇၵႂႃႇၼႆႉၼႃႇ ထိုင်မႃးမၢႆၶပ်ႉပႅတ်ႇၼႆႉ ၽိတ်ႈပၢင်း ဢဝ်ၸဝ်ႈၶူး တွၵ်ႇတႃႇ တေႇဝိၼ်ႇတႃႇ ပိပႃႇလ ႁူဝ်ၼႃႈၵထိၵ ၽၢႆႇပၢႆးတူင်ႇဝူင်းၵူၼ်းလႄႈ လိၵ်ႈၽိင်ႈၵဝ်ႇမွၼ်ၼႆႉ မွၵ်ႇလၢတ်ႈၼႄ လွင်ႈၵၢၼ်ႁဵၼ်းၸၼ်ႉၸွမ်ၼႆၶႃႈ။ ဢေႃႈ ၶႃႈ တပႄးႁဝ်း ႁႂ်ႈလႆႈယူႇတီႈၼႆႈသေ ယွၼ်းၼိမၼ်ႇတၼ ၽိတ်ႈပၢင်း ၸဝ်ႈၶူး တွၵ်ႇတႃႇ တေႇဝိၼ်ႇတႃႇ ပိပႃႇလႁဝ်း ၶႅၼ်းတေႃႈ ယုၵ်ႉတူဝ်ယေႃးၶိင်းမႃး မွၵ်ႇလၢတ်ႈၼႄ လွင်ႈၵၢၼ်ႁဵၼ်းၸၼ်ႉၸွမ် တီႈၸၼ်ႉၸွမ်ပုတ်ႉထမိူင်းတႆးၼႆႉၼႆၶႃႈ။ ဢေႃႈ ၶႃႈ တေပႄႉ ႁွမ်မိုဝ်း ၼပ်ႉယမ် ဝႆႈသႃ ၸဝ်ႈသြႃႇလူင်ႁဝ်း ဝတ်ႉထၢတ်ႈတေႃႇ ဝဵင်းလွႆလႅမ် ႁွမ်လူၺ်ႈ ၸဝ်ႈသြႃႇႁဝ်းၶဝ် ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ၸဝ်ႈပီႈၸဝ်ႈၼွင်ႉ တင်းမူတ်းတင်းသဵင်ႈတီႈၶႃႈ။ ဢေႃႈ ၵွပ်ႈပိူဝ်ႈ ၶၢဝ်းယၢမ်းႁဝ်းၶႃႈၵေႃႈ လႆႈၸႂ်ႉမႃးတင်းၼမ်ဢေႃႈ သမ်ႉၶၢဝ်းယၢမ်းၵေႃႈ ဢမ်ႇပေႃးၵိုတ်းလမ်ၼႆၶႃႈ ပေႃးတေလၢတ်ႈ တီႈၵႅပ်ႈၵႅပ်ႈမၼ်းၵေႃႈ ၵဵဝ်ႇလူၺ်ႈလွင်ႈၵၢၼ်ႁဵၼ်း ၸၼ်ႉၸွမ်ပုတ်ႉထမိူင်းတႆးႁဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸိူဝ်းၸဝ်ႈပီႈၸဝ်ႈၼွင်ႉၶဝ် ဢၼ်လႆႈႁူႉဝႆႉၵေႃႈ တေမီးတင်းၼမ်ၼႆၶႃႈၼေႃႈ။ တွၼ်ႈတႃႇၸိူဝ်းဢမ်ႇပႆႇႁူႉၼႆ ၵွပ်ႈပိူဝ်ႈ ၶၢဝ်းယၢမ်း တႃႇတေလႆႈႁူပ်ႉထူပ်းၵၼ်ၸိူင်ႉၼႆၼႆၵေႃႈ မၼ်းၵေႃႈဢမ်ႇပေႃးမီး ၵွပ်ႈၼႆလႄႈ ႁဝ်းလႆႈ ဢဝ်တိုဝ်ႉတၢင်းဢၼ်ၼႆႉသေ လၢတ်ႈၼႄလွင်ႈၵၢၼ်ႁဵၼ်း ၸၼ်ႉၸွမ်ပုတ်ႉထမိူင်းတႆးႁဝ်းၵႂႃႇၼႆၶႃႈ။ ၸၼ်ႉၸွမ်ပုတ်ႉထမိူင်းတႆးႁဝ်းဢၼ်ၼႆႉၼႆ ပဵၼ်ၸဝ်ႈၶူးမေႃလူင် တွၵ်ႉတိူဝ်ႇ ၶမ်းမၢႆ ထမ်ႇမသႃႇမိႁဝ်း ဢွၼ်ႁူဝ်တႄႇတင်ႈမႃး။ ဢၼ်ၸဝ်ႈၶူးႁဝ်း ၸဝ်ႈၶူးလူင်ႁဝ်း မီးယိူင်းဢၢၼ်း တႃႇတေတင်ႈၸၼ်ႉၸွမ်ဢၼ်ၼႆႉတႄႉ ၸဵမ်မိူဝ်ႈၸဝ်ႈၶူးလူင်ႁဝ်း ႁွတ်ႈၵႂႃႇတီႈမိူင်းသီႇႁူဝ်ႇ ပူၼ်ႉမႃး 27 28 ပီၼႃႇ။ ပေႃးဢဝ်ၶၢဝ်းတၢင်းသီႇႁူဝ်ႇဝႃႈတႄႉၵေႃႈ မီးၶၢဝ်းတၢင်း 29 ပီ ၸိူင်ႉၼႆၵေႃႈ ဝၢႆးသေၼၼ်ႉ ၸဝ်ႈၶူးလူင်ႁဝ်း လႆႈႁဵၼ်းၸူပ်းတီႈၼၼ်ႈယဝ်ႉၵေႃႈ ၶႂ်ႈမိူဝ်းၼႃႈ ၶႂ်ႈႁႂ်ႈမီးၸၼ်ႉၸွမ်ပုတ်ႉထမိူင်းတႆးၼႆ လႆႈၽိတ်ႈပၢင်းဢဝ်ၸိူဝ်းသင်ႇၶႃႇတႆးႁဝ်း မိူဝ်ႈၸဝ်ႉၸိူဝ်းၼၼ်ႉ လႆႈၵႂႃႇႁဵၼ်းလိၵ်ႈတီႈမိူင်းသီႇႁူဝ်ႇ။ မိူဝ်ႈၼၼ်ႉၵေႃႈ ၸဝ်ႈၶူးလူင်ႁဝ်း လႆႈလၢတ်ႈၼႄယိူင်းဢၢၼ်း ဢၼ်ၸဝ်ႈၶူးႁဝ်းမီးၵၢင်ၸႂ်ၶႂ်ႈတင်ႈၸၼ်ႉၸွမ်ၼႆၶႃႈၼေႃႈ။ မိူဝ်ႈၶႃႈႁဝ်းႁွတ်ႈထိုင်ၵႂႃႇၸိူဝ်းၼၼ်ႉၼႆၵေႃႈ ၵႆႉၵႆႉလႆႈထွမ်ႇငိၼ်း တၢင်းႁၼ်ထိုင်ၸဝ်ႈၶူးလူင်ႁဝ်း ၶႂ်ႈတင်ႈၸၼ်ႉၸွမ်ပုတ်ႉထမိူင်းတႆးၼႆ ၵွပ်ႈပိူဝ်ႈႁၼ်ထိုင်ဝႃႈ ၼႂ်းမိူင်းပုတ်ႉထၽႃႇသႃႇ ၼႂ်းသင်ႇၶႃႇတင်းသဵင်ႈၼႆႉ ၼႂ်းသင်ႇၶႃႇတႆးႁဝ်း ႁူဝ်ၼပ်ႉမၼ်းၵေႃႈမီးယူႇ မွၵ်ႈမိုၼ်ႇပၢႆဢႃႈၼႃႇ။ သင်ႇၶႃႇမီးၼမ်တႃႇၼႆႉ သမ်ႉဝႃႈမၼ်းပႆႇမီးၸၼ်ႉၸွမ်ၼႆ မၼ်းပႆႇၵိုင်ႇလႅပ်ႈၼႆ မၼ်းထုၵ်ႇလီမီးၼႆ ဢၼ်ၼႆႉၵေႃႈပဵၼ်တၢင်းႁၼ်ထိုင်ၸဝ်ႈၶူးလူင်ႁဝ်းဢၼ်ၼိုင်ႈဢႃႈ။ ယဝ်ႉၵေႃႈ ၵၢၼ်ႁဵၼ်းၸၼ်ႉၸွမ်မၼ်းဝႃႈၼႆ မၼ်းပဵၼ်ၵၢၼ်ႁဵၼ်းပၢၼ်မႂ်ႇ ႁႂ်ႈတၢင်းႁူႉၶိုတ်းၵၢပ်ႈပၢၼ်မႂ်ႇ ၶဝ်ႈဢွၵ်ႇလႆႈၼႂ်းၵမ်ႇၽႃႇၵူႈတီႈၵူႈလႅၼ် လၢႆးလဵပ်ႈႁဵၼ်းပၢၼ်မႂ်ႇလႄႈ မၼ်းပဵၼ်လွၵ်းလၢႆး ထတ်းသၢင်လဵပ်ႈႁဵၼ်း လၢႆးႁဵတ်းႁႂ်ႈတၢင်းႁူႉတိူဝ်းတွၼ်း ၽႂ်းသေလွၵ်းလၢႆးပၢၼ်ၵွၼ်ႇၸိူဝ်းၼၼ်ႉၶႃႈၼေႃႈ။ ၵွပ်ႈၼႆလႄႈ လၢႆးၸၼ်ႉၸွမ်ၼႆႉၵေႃႈ မၼ်းတေမီးၽွၼ်းလီတွၼ်ႈတႃႇၵၢၼ်ႁဵၼ်း တွၼ်ႈတႃႇတၢင်းႁူႉတၢင်းႁၼ်မိူဝ်းၼႃႈၼႆႉ ဢၼ်ၼႆႉၵေႃႈ ၸဝ်ႈၶူးလူင်ႁဝ်း ၸင်ႇဝႃႈထုၵ်ႇလီပိၼ်ႇပႅင်ႇ လႅၵ်ႈလၢႆႈၵၢၼ်ႁဵၼ်းပၢႆးပိင်ႇၺႃႇ တႃႇတေတင်ႈၸၼ်ႉၸွမ်မၼ်းၼၼ်ႉဝႃႈၼၼ်ႉ သမ်ႉၸဵမ်မိူဝ်ႈပူၼ်ႉမႃး 20 ပီပၢႆၸိူဝ်းၼၼ်ႉ ၵွပ်ႈပိူဝ်ႈသၢႆငၢႆ ၵၢၼ်ဝၢၼ်ႈၵၢၼ်မိူင်းၵေႃႈ မၼ်းပႆႇပၼ်ငဝ်းလၢႆးမၼ်းၼႆႉ ယဝ်ႉၵေႃႈ ႁႅင်းၵူၼ်းႁဝ်းၵေႃႈ မၼ်းပႆႇတဵမ်ထူၼ်ႈ။ ၵွပ်ႈၼႆလႄႈ မိူဝ်ႈၼၼ်ႉ ၸဝ်ႈၶူးလူင်ႁဝ်း ၵႆႉလၢတ်ႈဝႃႈ တႃႇတေတင်ႈၸၼ်ႉၸွမ်ၼႆႉ ႁဝ်းတေလႆႈဢိင်ၼိူဝ် ႁႅင်းသၢမ်မဵဝ်းၼႆႉၶႃႈၼႃႇ။ ႁႅင်းဢွၼ်တၢင်းသုတ်းတႄႉ ပဵၼ်ႁႅင်းတၢင်းႁူႉ။ ႁႅင်းတၢင်းႁူႉၼႆႉ လူဝ်ႇလႆႈပူၵ်းပွင်ၵူၼ်းႁဝ်း ႁႂ်ႈမီးတၢင်းႁူႉ ၵဵဝ်ႇလူၺ်ႈလွင်ႈၵၢၼ်ႁဵၼ်းၸၼ်ႉၸွမ်ၸိူဝ်းၼႆႉၼမ်ၼမ်။ ပေႃးယဝ်ႉၵေႃႈ တေလႆႈဢိင်ၼိူဝ်ႁႅင်းၵၢၼ်မိူင်းၼႃႇ။ ပေႃးမိူဝ်ႈပၢၼ်ၵူႈပွၵ်ႈတႄႉ မၼ်းတေယၢပ်ႇဢိတ်း ၵူၺ်းၵႃႈ ဝၢႆးသေပဵၼ်ပၢၼ် ပၢင်လိူၵ်ႈတင်ႈ 2010 မႃး ၽၢႆႇၼႆႉၼႆႉ ၵၢၼ်မိူင်းၵေႃႈလႅၵ်ႈလၢႆႈမႃး တႆးႁဝ်းၵေႃႈလႆႈပဵၼ်ၵူၼ်းလူင်မႃးလႄႈ ႁႅင်းၵၢၼ်မိူင်းၵေႃႈၵမ်ႉထႅမ်မႃး ထိုင်မႃးမိူဝ်ႈ 2014 ၼႃႇ 2014 ၼၼ်ႉ လႆႈတႄႇတင်ႈ တႄႇၸႃႉ တွၵ်ႇလၵ်းသဝ်ႁိၼ်မင်ႇၵလႃႇ ၸၼ်ႉၸွမ်ပုတ်ႉထမိူင်းတႆးႁဝ်း ဢၼ်ၼႆႉ ၼႂ်းဢွင်ႈတီႈလိၼ်ဢၼ်ၼႆႉ သမ်ႉပဵၼ်ၸဝ်ႈသြႃႇလူင်ႁဝ်း ပိၺ်ႇၺႃႇၽေႃးထိ လူႇတၢၼ်းၼႆၶႃႈၼေႃႈ။ ဢၼ်ၼႆႉ ဝၢႆးသေတွၵ်ႇလၵ်းယဝ်ႉၵေႃႈ ပီ လႆႈၶိုၼ်းတႄႇၵၢၼ်ၵေႃႇသၢင်ႈမႃး ထိုင်မႃးမိူဝ်ႈ 2016 လိူၼ်ၾႅပ်ႉဝႃႇရီႇ 7 ဝၼ်း ဝၼ်းမိူင်းတႆး ဝၼ်းၼၼ်ႉၼႆႉ လႆႈၶိုၼ်း ပိုတ်ႇပၢင် ပိုတ်ႇၸၼ်ႉၸွမ်ႁဝ်းၵႂႃႇပဵၼ် ၵႅမ်ၸွမ်ၸိုင်ႈ တွၵ်ႇတႃႇ ၸၢႆးမွၵ်ႇၶမ်း လႆႈမႃးဢွၼ်ႁူဝ်ပိုတ်ႇၵၼ် တင်းၸဝ်ႈသြႃႇလူင်ၶဝ်လၢႆလၢႆတီႈ လႆႈမႃးႁူမ်ႈပိုတ်ႇၵႂႃႇ။ ဝၢႆးသေၼၼ်ႉယဝ်ႉ ထိုင်မႃး 2018 ႁဝ်းၶႃႈၸင်ႇတေလႆႈတႄႇၸႃႉႁပ်ႉလုၵ်ႈႁဵၼ်းၶႃႈၼႃႇ 2018 ဝၢႆးပိုတ်ႇယဝ်ႉ 2 ပီ ၵူၺ်းၵႃႈ ၼႂ်းၶၢဝ်းတၢင်း 2 ပီၼၼ်ႉၵေႃႈ လႆႈႁဵတ်း ၶွၼ်ႇၾရႅၼ်ႉဝႃႈ လႆႈႁဵတ်းဝိူၵ်ႉသျွပ်ႉဝႃႈ လႆႈႁဵတ်းပၢင်ၽိုၵ်းၽွၼ်ႉၶူးသွၼ် ထရဵၼ်းၼိင်းဝႃႈ ၸိူဝ်းၼႆႉ လႆႈႁဵတ်းမႃးလၢႆလၢႆၵမ်းဢေႃႈ။ ထိုင်မႃး 2018 လိူၼ်မေႇ ႁဝ်းၶႃႈၸင်ႇတေလႆႈတႄႇႁပ်ႉလုၵ်ႈႁဵၼ်း ၸၼ်ႉ PhD တင်း MA ၼႆၶႃႈၼႃႇ လႆႈတႄႇ ႁဵတ်းၼၼ်သေလႄႈ တႄႇၵၢၼ်ႁဵၼ်းမႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ ၵၢၼ်ႁဵၼ်းၵၢၼ်ၽိုၵ်းၶူးၼႆႉၵေႃႈ ႁဝ်းၶႃႈတိုၵ်ႉသိုပ်ႇႁဵတ်းယူႇ ၵူႈပီပီၼႆႉ မီးမႃးၵဝ်ႈပွၵ်ႈ ၵဝ်ႈၵမ်းၵဝ်ႈပွၵ်ႈၶႃႈၼႃႇ ဢၼ်ၵၢၼ်ၽိုၵ်းၽွၼ်ႉၶူးသွၼ်။ ဢၼ်ၼႆႉၵေႃႈ ၸဝ်ႈၶူးႁဝ်း မီးတၢင်းမုင်ႈႁၼ်ဝႃႈ တႃႇႁႂ်ႈၵၢၼ်ႁဵၼ်းၶိုပ်ႈၼႃႈ ၶူးသွၼ်ၵေႃႈ တေလႆႈၽိုၵ်းၽွၼ်ႉယူႇတႃႇသေႇ တေလႆႈၽိူမ်ႉထႅမ်ၼမ်ႉၵတ်ႉယူႇတႃႇသေႇၼႆ ၸိူဝ်းပဵၼ်ၶူးသွၼ်တီႈၼႆႈၼႆႉ လႆႈၶိုၼ်ႈပၢင်ၽိုၵ်းၽွၼ်ႉၵူႈပီပီ။ ယဝ်ႉၵေႃႈ ပေႃးဢဝ်ပေႃႇလသီႇ ၵၢၼ်ႁဵၼ်းၸၼ်ႉၸွမ်ႁဝ်းတီႈၼႆႈ မၼ်းပိူင်လၢၵ်ႇလၢႆးၵၼ် တင်းၸၼ်ႉၸွမ်ပိူၼ်ႈတီႈၼႂ်းမိူင်း ၸၼ်ႉၸွမ်တၢင်ႇတီႈၸိူဝ်းၼၼ်ႉ မၼ်းပိူင်ၵၼ်ၸိူင်ႉႁိုဝ်ၼႆ ၸဝ်ႈၶူးႁဝ်းဢဝ်ပၢႆးဝူၼ်ႉ ၸၼ်ႉၸွမ်မိူင်းဝၼ်းတူၵ်း ၸၼ်ႉၸွမ်ဢွၵ်ႉသ်ၾွတ်ႉ ၸၼ်ႉၸွမ်ႁႃးဝၢတ်ႉ ၸိူဝ်းၼႆႉလႄႈ ဢဝ်မႃးၸႂ်ႉတိုဝ်းႁူမ်ႈၵၼ်ဝႆႉၶႃႈၼႃႇ။ ဢၼ်ပေႃႇလသီႇ ယိူင်းဢၢၼ်းလူင်ၼေႃႈ ပေႃႇလသီႇၵၢၼ်ႁဵၼ်းႁဝ်းတီႈၼႆႈ ပိူင်လူင်ၼၼ်ႉ လႆႈမီးသၢမ်ၶေႃႈ သၢမ်ၶေႃႈ။ ၶေႃႈမၢႆၼိုင်ႈၼႆႉ teacher student ratio ၼႆႉ တီႈၼႆႈႁဝ်းတေဢမ်ႇဢဝ်တၢင်းၼမ်မၼ်းပဵၼ်ပိူင်လူင် တေဢမ်ႇဢဝ်လုၵ်ႈႁဵၼ်းၼမ်ပဵၼ်ပိူင်လူင် တေဢဝ်ၼမ်ႉၵတ်ႉပဵၼ်ပိူင်လူင်။ ၵွပ်ႈၼႆလႄႈ ၶူးၼိုင်ႈၵေႃႉၼႆႉ မၼ်းတေလႆႈႁပ်ႉလႆႈလုၵ်ႈႁဵၼ်း တီႈၼမ်သုတ်းမၼ်းပႅတ်ႇၵေႃႉ ႁႃႈၵေႃႉတေႃႇပႅတ်ႇၵေႃႉၶႃႈၼႃႇ။ ပေႃးဝႃႈၶူးၼိုင်ႈၵေႃႉ ၵုမ်းထိင်းလုၵ်ႈႁဵၼ်းၼမ်ၼမ်ၼႆ မၼ်းတေဢမ်ႇၸၢင်ႈၽိုၵ်းၽွၼ်ႉပၼ်လုၵ်ႈႁဵၼ်းလႆႈလီလီ တေဢမ်ႇၸၢင်ႈၸႅတ်ႈပၼ် ထတ်းပၼ် တူၺ်းပၼ် ႁႂ်ႈမၼ်းပေႃး ဢမ်ႇပေႃးၸၢင်ႈဢဝ်ၸႂ်သႂ်ႇတဵမ်တဵမ်ထူၼ်ႈထူၼ်ႈၶႃႈၼႃႇ။ ၵွပ်ႈၼႆလႄႈ ၶူးၼိုင်ႈၵေႃႉၼႆႉ ပေႃးဢဝ်တီႈဢွၵ်ႉသ်ၾွတ်ႉၼႆႉ ၶဝ်ၶူးၼိုင်ႈၵေႃႉၼႆႉ ဝႆႉလုၵ်ႈႁဵၼ်းႁႃႈၵေႃႉဝႆႉ တီႈၼႆႈတႄႉ ဝႆႉထိုင်ပႅတ်ႇၵေႃႉၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ဢၼ်လွၵ်းလၢႆးပိူၼ်ႈပူၵ်းပွင် ႁႂ်ႈလုၵ်ႈႁဵၼ်းမီးၼမ်ႉၵတ်ႉၼႆႉ ၶူးသွၼ်ၼႆႉ ဢမ်ႇဢဝ်လုၵ်ႈႁဵၼ်းၼမ်။ ပေႃးဝႃႈၶူးသွၼ်ႁဝ်း မီးသွင်ၵေႃႉၼႆၵေႃႈ လုၵ်ႈႁဵၼ်း ၼိုင်ႈၵေႃႉဝႆႉပႅတ်ႇၵေႃႉၼႆ မၼ်းတေမီး 16။ မိူဝ်ႈလဵဝ် ၶူးသွၼ်ႁဝ်းတီႈၼႆႈ မီးမွၵ်ႈ 15 ၸိူင်ႉၼႆၶႃႈၼႃႇ။ တင်းမူတ်းမီးမွၵ်ႈ 15 ၼႆ ပေႃးႁဝ်းၶိုၼ်းမႃးၼပ်ႉ ၶူးသွၼ်ၼိုင်ႈၸဝ်ႉၼႆ ဢဝ်လုၵ်ႈႁဵၼ်းပႅတ်ႇၵေႃႉၼႆ တီႈၼမ်သုတ်းမၼ်း ႁဝ်းႁပ်ႉလႆႈမွၵ်ႈၵႃႈႁိုဝ်ၵူၺ်းၼႆ ဢၼ်ၼႆႉမၼ်းတေဢိင်ၼိူဝ် ဢၼ်လုၵ်ႈႁဵၼ်း ၶူးသွၼ်ႁဝ်းမီးၼၼ်ႉၶႃႈၼႃႇ ဢၼ်ၼႆႉၼႃႇ။ ယဝ်ႉၵေႃႈ ဢၼ်ၼႆႉပဵၼ်ပေႃႇလသီႇဢၼ်ၼိုင်ႈ။ ထႅင်ႈပေႃႇလသီႇဢၼ်ၼိုင်ႈသမ်ႉ ၵၢၼ်ႁဵၼ်းၸၼ်ႉၸွမ်ႁဝ်းတီႈၼႆႈၼႆႉ မၼ်းတေလႆႈဢိင်ၼိူဝ်ႁူင်းတူၺ်းလိၵ်ႈၵႂႃႇႁဵၼ်းၶႃႈ။ ဢၼ်ၼႆႉႁွင်ႉဝႃႈ library based learning ၶႃႈၼႃႇ၊ library based system, learning system. ၵမ်ႈၼမ်ၵၢၼ်ႁဵၼ်းႁဝ်း မိူဝ်ႈၵူႈပွၵ်ႈၼႆႉ မၼ်းဢိင်ၼိူဝ်ႁူင်းတူၺ်းလိၵ်ႈ၊ မၼ်းဢိင်ၼိူဝ်ပပ်ႉလၵ်းသုတ်ႇ ဢၼ်ၵၢၼ်ႁဵၼ်းဢၼ်လဵဝ်ၵူၺ်း၊ မၼ်းၵေႃႈလႆႈတၢင်းႁူႉဢၼ်မီးၼႂ်းပပ်ႉလၵ်းသုတ်ႇၼၼ်ႉဢၼ်လဵဝ်ၵူၺ်း။ ၵၢၼ်ႁဵၼ်းၸၼ်ႉၸွမ်ႁဝ်းတီႈၼႆႈသမ်ႉ ဢိင်ၼိူဝ်ႁူင်းတူၺ်းလိၵ်ႈ၊ လုၵ်ႈႁဵၼ်းၼႆႉ တေလႆႈၶူၼ်ႉၶႂႃႉ တေလႆႈၵႂႃႇဢၢၼ်ႇလိၵ်ႈၼႂ်းႁူင်းတူၺ်းလိၵ်ႈ၊ တေလႆႈတႅမ်ႉဢႅတ်ႉသေႇ 2 ပၢတ်ႈ 1 ႁူဝ်ၶႃႈၼႃႇ၊ 2 ပၢတ်ႈ 3 ပၢတ်ႈ 1 ႁူဝ်။ ပေႃးၸိူင်ႉၼၼ်ၼႆ တႃႇတေတႅမ်ႉဢႅတ်ႉသေႇလိၵ်ႈပွင်ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ ဝူၼ်ႉၼႆလႆႈတႅမ်ႉဢွၵ်ႇမႃးဢၼ်လဵဝ် မၼ်းဢမ်ႇလႆႈ၊ မၼ်းဢဝ်ၵႂႃႇၶူၼ်ႉၶႂႃႉမႃး ၵဵဝ်ႇလူၺ်ႈႁူဝ်ၶေႃႈ ဢၼ်မၼ်းတေတႅမ်ႉၼၼ်ႉ တေလႆႈၵႂႃႇဢၢၼ်ႇတူၺ်းဝႃႈ ပဵၼ်ၽႂ်တႅမ်ႉဝႆႉယဝ်ႉ ဢွၼ်တၢင်း တၢင်းႁူႉပိူၼ်ႈသမ်ႉမီးဝႆႉၸိူင်ႉႁိုဝ် ႁဝ်းသမ်ႉၶႂ်ႈၽိူမ်ႉထႅမ်တၢင်းႁူႉၸိူင်ႉႁိုဝ်ၼႆ မၼ်းတေပဵၼ်ၵၢၼ်ၶူၼ်ႉၶႂႃႉလိၵ်ႈပွင်ၸိူင်ႉၼၼ်။ မၼ်းဢမ်ႇၸႂ်ႈဝႃႈ တႅမ်ႉလိၵ်ႈပွင်ယူဝ်းယူဝ်းၸိူင်ႉ ၶႂ်ႈတႅမ်ႉသင်တႅမ်ႉ ၶႂ်ႈဝူၼ်ႉၸိူင်ႉႁိုဝ်ဝူၼ်ႉၸိူင်ႉၼၼ် မၼ်းဢမ်ႇၸႂ်ႈၶႃႈၼႃႇ။ မၼ်းတေလႆႈမီးၽိုၼ်ဢိင် မီးလၵ်းထၢၼ်ၼႆ မၼ်းပဵၼ်လၢႆးပိူၼ်ႈၽိုၵ်းၽွၼ်ႉၼႂ်းၵၢၼ်ႁဵၼ်းၸၼ်ႉၸွမ်။ ထႅင်ႈဢၼ်ၼိုင်ႈသမ်ႉ ပေႃႇလသီႇႁဝ်းသမ်ႉတေမီးထႅင်ႈဝႃႈ ႁူင်းတူၺ်းလိၵ်ႈၼႆႉ ႁဝ်းတေလႆႈႁႂ်ႈမၼ်းပဵၼ် up to date တေလႆႈမီးလွင်ႈၽိူမ်ႉထႅမ် ပပ်ႉဢၼ်ဢွၵ်ႇၵမ်းလိုၼ်းၸိူဝ်းၼႆႉၵေႃႈ ႁႂ်ႈႁဝ်းပေႃးၸၢင်ႈသင်ႇမႃးဝႆႉလႆႈ လႂ်ႁူင်းတူၺ်းလိၵ်ႈႁဝ်း။ ႁူင်းတူၺ်းလိၵ်ႈၼႆႉ ယႃႇပေႁႂ်ႈမၼ်းတၢႆဝႆႉ၊ ယႃႇပေႁႂ်ႈတၢင်းႁူႉမၼ်း ပပ်ႉမၼ်း ယႃႇပေႁႂ်ႈမၼ်းၵိုတ်းၼိမ်ဝႆႉ။ လူဝ်ႇႁႂ်ႈလႆႈမီးလွင်ႈတူင်ႉၼိုင်တႃႇသေႇ ပပ်ႉပိူၼ်ႈဢွၵ်ႇမႃးၼႂ်းၵမ်ႇၽႃႇဢၼ်မႂ်ႇ ၵဵဝ်ႇလူၺ်ႈၵၢၼ်ၶူၼ်ႉၶႂႃႉဢၼ်မႂ်ႇ ပိူၼ်ႈဢွၵ်ႇမႃးသင်ၸိူဝ်းၼႆႉၵေႃႈ တေလႆႈႁႃမႃး သိုဝ်ႉမႃးသႂ်ႇဝႆႉ။ လုၵ်ႈႁဵၼ်းၶဝ်ၵေႃႈ ႁႂ်ႈပေႃးၶဝ်ႈလႆႈၶေႃႈမုၼ်းဢၼ်မႃးမႂ်ႇမႂ်ႇၸိူဝ်းၼႆႉ ႁႂ်ႈလုၵ်ႈႁဵၼ်းၶဝ်ၵေႃႈ လႆႈႁဵၼ်းၸွမ်းတႃႇသေႇ။ ဢၼ်ၼႆႉႁွင်ႉဝႃႈ up to date library ၶႃႈၼႃႇ၊ up to date ႁူင်းတူၺ်းလိၵ်ႈၼႆႉ ပေႃးမၼ်းမီးတၢင်းႁူႉမႂ်ႇမႃးၸိူင်ႉၼႆၸိုင် မၼ်းမႃးတိုၵ်းပႅတ်ႈဝႆႉလႄႈ တၢင်းႁူႉၼႆႉ မၼ်းဢမ်ႇၶိုပ်ႈၼႃႈ။ ဢၼ်ၸင်ႇဝႃႈ ဢၼ်ၵၢၼ်ႁူင်းတူၺ်းလိၵ်ႈ ၵၢၼ်ၽိူမ်ႉထႅမ်တၢင်းႁူႉၼႂ်းႁူင်းတူၺ်းလိၵ်ႈ ဢၼ်ၼႆႉၵေႃႈ မၼ်းပဵၼ်ဢၼ်ၼမ်လွင်ႈ ပဵၼ်ပေႃႇလသီႇၼႂ်းၸၼ်ႉၸွမ်ဢၼ်ၼိုင်ႈၼႆ။ ဢၼ်ၼႆႉမၼ်းပဵၼ်သၢႆၸႂ်ၸၼ်ႉၸွမ်ႁဝ်းသၢမ်ဢၼ်ၶႃႈၼႃႇ။ ၸိူဝ်းၼႆႉမၼ်းမီးပဵၼ်ၼႂ်းၵၢၼ်ႁဵၼ်းဢၼ်ႁဝ်းၸႂ်ႉတီႈၼႆႈၶႃႈ။ ယဝ်ႉၵေႃႈ ၼႂ်းၸၼ်ႉၸွမ်ႁဝ်းတီႈၼႆႈၼႆႉ ၽၢႆႇၵၢၼ်ႁဵၼ်းၼႆႉ ႁဝ်းၶႃႈသမ်ႉၶိုၼ်းမႃးၸႅၵ်ႇဝႆႉ ထႃႇၼမၼ်းမီးႁႃႈဢၼ်ၶႃႈ။ ထႃႇၼၵၢၼ်ႁဵၼ်း department ၼႆႉ ၵႂၢမ်းပႃႇဢင်းၵိတ်ႉဝႃႈ department မီးႁႃႈဢၼ်။ ႁႃႈဢၼ်ၼၼ်ႉ မၢႆၼိုင်ႈၼႆႉပဵၼ် Department of Pali and Languages ဢၼ်ၼႆႉပဵၼ်ထႃႇၼၽၢႆႇလဵပ်ႈႁဵၼ်းပႃႇလိလႄႈ ၽႃႇသႃႇၵႂၢမ်းလၢတ်ႈလၢႆလၢႆမဵဝ်းၼႆႉၶႃႈၼႃႇ။ တေပႃး တၵ်ႉၵတႃႇဝႃႈ လိၵ်ႈၶႄႇ သပဵၼ်ႇ ၸႃႉၵႂႃႇၸိူဝ်းၼႆႉ ပေႃးဝႃႈမီးၶူးသွၼ်မၼ်းၼႆ ၽၢႆႇ language ၽၢႆႇထႃႇၼ ၽႃႇသႃႇၵႂၢမ်းလၢတ်ႈဢၼ်ၼႆႉ တေဝၢႆးၼႆႉမႃးၵေႃႈ မၼ်းတေၸၢင်ႈမေႃတိူဝ်းမႃး။ မိူဝ်ႈလဵဝ်တႄႉ တိုၵ်ႉမီးပႃႇလိလႄႈ သၵ်ႉၵတႃႇ သွင်ဢၼ်ၼႆႉ။ ထႅင်ႈဢၼ်ၼၼ်ႉပဵၼ်ထႃႇၼၽၢႆႇလဵပ်ႈႁဵၼ်း ပိတၵတ်ႈသၢမ်ၵွင် ဢၼ်ၼၼ်ႉပဵၼ်ထႃႇၼၽၢႆႇလဵပ်ႈႁဵၼ်းပိတၵတ်ႈၼႃႇ။ ပိတၵတ်ႈသၢမ်ၵွင် မၼ်းတေမီး သမ်ႉတေၶိုၼ်းမီး သုတ်ႉတၼ်ႇ ဝိၼႄး ဢၽိထမ်ႇမႃႇ ဢၼ်ၼႆႉၵေႃႈမီးဝႆႉ ပဵၼ်မႆႉထႃႇၼဢၼ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼၼ်ႉပဵၼ် Department of Buddhist Meditation and Psychology ထႃႇၼၽၢႆႇလဵပ်ႈႁဵၼ်းၵမ်ႇမထၢၼ်းလႄႈ ပၢႆးၸႂ်ၼႆၶႃႈ။ ဢၼ်ၼႆႉၵေႃႈ မီးဝႆႉၾၢႆႇသွၼ်ၵမ်ႇမထၢၼ်း ဢၼ်ပူင်သွၼ်လိၵ်ႈမၼ်း ဢၼ်ႁဵတ်းၵၢၼ်ၶူၼ်ႉၶႂႃႉလွင်ႈၵမ်ႇမထၢၼ်း ၸိူဝ်းၼႆႉၵေႃႈမီး။ ယဝ်ႉၵေႃႈ ၵမ်ႇမထၢၼ်းၼႆႉ မၼ်းပဵၼ် ၽႃႇသႃႇဢၼ်ဢမ်ႇဢဝ်ဢမ်ႇလႆႈ ၼႂ်းၸၼ်ႉၸွမ်ႁဝ်းၼႆႉ ပႃႇလိတင်းၵမ်ႇမထၢၼ်းၼႆႉ ဢမ်ႇဢဝ်ဢမ်ႇလႆႈ တိုၼ်းတေလႆႈဢဝ်ၶႃႈၼႃႇ သွင်ၽႃႇသႃႇၼႆႉ။ ၵမ်ႇမထၢၼ်းၵေႃႈ ၵူႈပႃးၵူႈၵေႃႉ ၸိူဝ်းဢၼ်ႁဵၼ်း BA MA PhD ၸိူဝ်းၼႆႉ တေလႆႈၶဝ်ႈပၢင်တြႃး တီႈဢေႇသုတ်းသွင်ပၢင်ဢႃႈ တႃႇတေလႆႈၸုမ်းၽူးၶႃႈၼႃႇ။ ပေႃးတေယဝ်ႉၶူးမႃးၼႆ ၼၼ်ႉၵေႃႈ ၼႂ်းၶၢဝ်းတၢင်းပိၵ်ႉႁဵၼ်း ဢိုတ်းႁဵၼ်း ၸိူဝ်းၼႆႉၼႆ တေလႆႈၵႂႃႇၼင်ႈပၢင်တြႃး တီႈဢေႇသုတ်းမၼ်း တေႃႇၶူတ်ႉပေႃးယဝ်ႉၵႂႃႇ တေလႆႈၼင်ႈသွင်တီႈ တေဢမ်ႇလႆႈႁဵၼ်းလၢႆးလဵဝ် တေလႆႈႁဵၼ်းသွင်လၢႆးၶႃႈၼႃႇ။ ပၢင်တြႃးသွင်ပၢင်။ ယဝ်ႉၵေႃႈ မီးပႃးတင်းၾၢႆႇပၢႆးၸႂ်ၼႆ ၼႂ်းထႃႇၼၼႆႉ ထႅင်ႈထႃႇၼဢၼ်ၼိုင်ႈ ထႃႇၼမၢႆသီႇ မၼ်းပဵၼ် Department of Buddhist Philosophy and Ethics ဢၼ်ၼၼ်ႉပဵၼ်ထႃႇၼၾၢႆႇလဵပ်ႈႁဵၼ်း ပၢႆးဝူၼ်ႉၶပ်ႉ ပုတ်ႉထသႃႇသၼႃႇ လႄႈ ဢႅတ်ႉတိၵ်ႉၼႆႉ ပဵၼ်လွင်ႈၸရိတ်ႉတၼေႃႈ လွင်ႈတၢင်းတိုဝ်းၵမ်။ ဢၼ်ၼႆႉၵေႃႈ မၼ်း ပေႃးႁဝ်းမႃးလဵပ်ႈႁဵၼ်းတႄႉတႄႉၼႆႉ မၼ်းၵေႃႈၵွင်ႉၶႂၢင်ဢႃႈၼႃႇ လွင်ႈတၢင်းတိုဝ်းၵမ် မိူၼ်ၸိူင်ႉဝႃႈ ဢႅတ်ႉတိၵ်ႉ ၾၢႆႇပၢႆးမၢၵ်ႈမီးၼႆႉ ပိူၼ်ႈလႆႈမီးတၢင်းတိုဝ်းၵမ်ၸိူင်ႉႁိုဝ် ၵဵဝ်ႇလူၺ်ႈလွင်ႈသိၼ် မိူၼ်ၸိူင်ႉဝႃႈ သိၼ်မၢႆသၢမ် ၸိူဝ်းၼႆႉၶႃႈၼႃႇ။ မိူၼ်ၸိူင်ႉပိူၼ်ႈယႃႉႁူင်းလုၵ်ႈဢွၼ်ႇဝႃႈသင်ဝႃႈ ၸိူဝ်းၼႆႉ ယူႇၾၢႆႇၸဵင်ႇတၢင်းႁၼ်ထိုင်ၸၢဝ်းပုတ်ႉထ ႁဝ်းသမ်ႉတေလႆႈတွပ်ႇၵႄႈၸိူင်ႉႁိုဝ် ယဝ်ႉၵေႃႈ ဢၼ်ပိူၼ်ႈၵိၼ်ယႃႈယႃသမ်ႉ မိူၼ်ၸိူင်ႉဝႃႈ ပေႃးႁဝ်းတေၽႃႇတတ်းၸိူဝ်းၼႆႉ လႆႈၵိၼ်ယႃႈလိုမ်းတူဝ်ၸိူဝ်းၼႆႉ ၸိူဝ်းၼႆႉ ၸွင်ႇမၼ်းၽိတ်းသိၼ်ဝႃႈသင်ဝႃႈ ၸိူဝ်းၼႆႉ မၼ်းပဵၼ်ၾၢႆႇဢႅတ်ႉတိၵ်ႉ ၾၢႆႇၸရိတ်ႉတ လၢႆလၢႆမဵဝ်းၶႃႈၼႃႇ။ ၸိူဝ်းၼႆႉ မၼ်းၵေႃႈယူႇၼႂ်းထႃႇၼၾၢႆႇလဵပ်ႈႁဵၼ်း ပၢႆးဝူၼ်ႉၶပ်ႉ ပုတ်ႉထသႃႇသၼႃႇ လႄႈ ၾၢႆႇတၢင်းတိုဝ်းၵမ်။ ထႃႇၼထႅင်ႈမၢႆႁႃႈၼႆႉ သမ်ႉပဵၼ် Department of Buddhist Sociology and Anthropology ဢၼ်ၼႆႉပဵၼ်ထႃႇၼၾၢႆႇလဵပ်ႈႁဵၼ်း ပုတ်ႉထသႃႇသၼႃႇ လႄႈ တူင်ႇဝိူင်းၵူၼ်း ယဝ်ႉၵေႃႈ ၾိင်ႈထုင်းတၢင်းယုမ်ႇယမ် ၵူႈမဵဝ်းမဵဝ်းၸိူဝ်းၼႆႉ ၵဵဝ်ႇလူၺ်ႈလွင်ႈၾၢႆႇၵေႃႇသၢင်ႈပၢႆးမွၼ်းၸိူဝ်းၼႆႉၵေႃႈ မၼ်းၶဝ်ႈပႃးလႆႈၼႆၶႃႈၼႃႇ။ ၾၢႆႇပိုၼ်းၸိူဝ်းၼႆႉၵေႃႈ မၼ်းၶဝ်ႈပႃးလႆႈၼႆမူတ်း။ ၼႆႉၵေႃႈ မၼ်းပဵၼ်ထႃႇၼလူင်မၼ်း ထႃႇၼလူင်မၼ်းၼႆႉ မီးႁႃႈဢၼ်ၼႆၶႃႈၼႃႇ။ ထႃႇၼလူင်မၼ်းႁႃႈဢၼ်ၼၼ်ႉ ၼႆႉၵေႃႈ မိူဝ်ႈႁဝ်းသွၼ်ၼၼ်ႉၵေႃႈ ႁဝ်းမႃးၸႅၵ်ႇပဵၼ်ႁူဝ်ၶေႃႈယွႆႈမၼ်းၼႆလႄႈ သွၼ်ၸိူဝ်းၼႆႉၵေႃႈ မၼ်းမီးတင်းၼမ်။ လိူဝ်သေထႃႇၼၵၢၼ်ႁဵၼ်းႁႃႈဢၼ်ၼႆႉယဝ်ႉ ႁဝ်းသမ်ႉၶိုၼ်းမီးဝႆႉ တိုၵ်ႉႁႃပိုတ်ႇပီၵၢႆၼႆႉ ၶိုၼ်းမီးသဵၼ်ႇတႃႇဢၼ်ၼိုင်ႈ။ သဵၼ်ႇတႃႇဢၼ်ၼႆႉ သမ်ႉပဵၼ်သဵၼ်ႇတႃႇၾၢႆႇလဵပ်ႈႁဵၼ်း လိၵ်ႈၵဝ်ႇၵႄႇ ဢၼ်ဝႃႈ မႅၼ်ႇၼိဝ်ႇသၶရိပ်ႉ ၼၼ်ႉၼႃႇ။ ဢၼ်ၼႆႉပဵၼ် ပေႃးၾၢႆႇတႆးၵေႃႈ တေပဵၼ်လိၵ်ႈလူင်ၼၼ်ႉၼႃႇ။ ထႃႇၼၾၢႆႇလဵပ်ႈႁဵၼ်း ထိင်းသိမ်းလိၵ်ႈလူင် ဢၼ်ၼႆႉၵေႃႈ ပိုတ်ႇဝႆႉထႃႇၼဢၼ်ၼႆႉ မီးဝႆႉတႃႇရၢႆႇတႃႇမၼ်း မီးဝႆႉ ပတ်ႉၸႅတ်ႉႁင်းၶေႃမၼ်း ယဝ်ႉၵေႃႈ ယူႇတီႈထႃႇၼဢၼ်ၼႆႉလႄႈ သမ်ႉတေၶိုၼ်းပိုတ်ႇ ၶူတ်ႉ တေပၼ်ၸၼ်ႉ BA ၾၢႆႇတႆးၼႆႉ တေၸႃႉပိုတ်ႇၵၼ်ၼႂ်းပီၼႆႉၶႃႈ။ ဢၼ်ၸိူဝ်းၼႆႉ ၵဵဝ်ႇလူၺ်ႈလွင်ႈထႃႇၼမၼ်းၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ၶူးသွၼ်ႁဝ်းၶႃႈတႄႉ တင်းမူတ်းမီး 15 ၼႂ်းၼၼ်ႉ မီးၶူးသွၼ်ၼွၵ်ႈမိူင်းသွင်ၵေႃႉၼႃႇ၊ ၶူးသွၼ်ၼွၵ်ႈမိူင်းသွင်ၵေႃႉ ဢၼ်သွၼ်တဵမ်တဵမ် ဢၼ်ယူႇတီႈၼႆႈတႃႇသေႇ။ လိူဝ်ၼၼ်ႉ ဢၼ်မႃးႁဵတ်း ဝီႇသိတိင်း ဢႄႇၵထိၵ ဢႄႇပႃႇမွၵ်ႉၶ ၸိူဝ်းၼႆႉ မႃးသွၼ်ၸူဝ်ႈၶၢဝ်းၸိူဝ်းၼႆႉ တင်းမူတ်းတႄႉ မီး 12 ၵေႃႉ။ ဢၼ်တေႃႇထိုင်ဝၼ်းမိူဝ်ႈၼႆႉ ဢၼ်မႃးသွၼ်ၼႂ်းပွၵ်ႈမိူဝ်းၵႂႃႇၸိူဝ်းၼၼ်ႉ ၵမ်းၼႆႉ လုၵ်ႈႁဵၼ်းႁဝ်းသမ်ႉ ၼႂ်းပီ 2019 2020 ၼႆႉ မီးလုၵ်ႈႁဵၼ်း PhD ၸၼ်ႉပႃႇရၵူႇၼႆႉ မီးၸဵတ်းၵေႃႉၼႃႇ၊ ၸဵတ်းၵေႃႉ ၸဵတ်းၸဝ်ႈ ပႃးတင်းမုၼ်ၸဝ်ႈၵူၼ်းႁိူၼ်းၼၢႆးၶၢဝ်ၼႃႇ ၸဵတ်းၵေႃႉ။ MA သမ်ႉမီး 27 ၼႆႉၵေႃႈ ပႃးတင်းမုၼ်ၸဝ်ႈၵူၼ်းႁိူၼ်းၼၢႆးၶၢဝ်။ ယဝ်ႉၵေႃႈ ၶိုၼ်းမီးလုၵ်ႈႁဵၼ်း PhD ဢၼ်လုၵ်ႉတၢင်ႇတီႈလႄႈ မႃးႁဵတ်းပဵၼ်လုၵ်ႈႁဵၼ်းၸူဝ်ႈၶၢဝ်း ႁွင်ႉဝႃႈ visiting student ဢၼ်ၼၼ်ႉ မီးႁႃႈၵေႃႉၼႃႇ ႁႃႈၵေႃႉ။ လုၵ်ႉမိူင်းၶႄႇမႃးၵေႃႈမီး မိူင်းဢင်းၵိတ်ႉ မိူင်းပရႃႇၸီးလ် မိူင်းထႆး ၸိူဝ်းၼႆႉၵေႃႈမီး။ ပေႃးၶိုၼ်းမႃးတူၺ်း ဢၼ်လုၵ်ႈႁဵၼ်းႁဝ်းတင်းမူတ်းၸိူဝ်းၼႆႉ ပေႃးၼႆၸိုင်ၼႆႉ လႆႈဝႃႈ မိူင်းမၼ်းမီး 11 မိူင်းဢႃႈ ဢၼ်မႃးၶိုၼ်ႈတီႈႁဝ်းၼႆႉတင်းမူတ်း မိူင်းမၢၼ်ႈ မိူင်းၶႄႇ မလေးသျႃး ဢိၼ်းတီးယႃး မိူင်းထႆး မိူင်းဢင်းၵိတ်ႉ မိူင်းသပဵၼ်ႇ လိသူဝ်းၼီးယႃး သႃႇပီးယႃး ပရႃႇၸီးလ် လႄႈ မိူင်းဢမေႇရိၵႃး ၸိူဝ်းၼႆႉ ဢၼ်ၼႆႉဝႃႈ လႆႈဝႃႈ ဢၼ်မႃးႁဵၼ်းတီႈႁဝ်း မိူဝ်ႈလဵဝ် မီးယူႇ 11 မိူင်း။ ၵမ်းၼႆႉ ၼႂ်းၶၢဝ်းတၢင်းႁဝ်း ပိုတ်ႇမႃး တိုၵ်ႉႁႃမီးလၢႆပီၼႃႇ၊ ၶၢဝ်းတၢင်း 4 ပီၼႆႉ ၼႂ်းၶၢဝ်းတၢင်း 4 ပီၼႆႉ ႁဝ်းႁဵတ်း ၶွၼ်ႇၾရႅၼ်ႉ ဢိၼ်ႇတႃႇၼႅသျိၼ်ႇၼႄႇ ၶွၼ်ႇၾရႅၼ်ႉၼႆႉ ႁဵတ်းမႃး မီးယဝ်ႉ သီႇၵမ်းဢႃႈ။ ၶွၼ်ႇၾရႅၼ်ႉ ဢွၼ်တၢင်းသုတ်း ႁဝ်းႁဵတ်းၵဵဝ်ႇလူၺ်ႈလွင်ႈၵထိၼ်ႇၼႃႇ၊ ဢၼ်ၼႆႉၵေႃႈ လၢတ်ႈၽၢႆႇဢင်းၵိတ်ႉ လၢတ်ႈၽၢႆႇပႃႇလိ ၼႆႉႁဵတ်း ဢိၼ်ႇတႃႇၼႅသျိၼ်ႇၼႄႇ ၶွၼ်ႇၾရႅၼ်ႉ။ ဢၼ်ၵမ်းသွင်ၼႆႉ ႁဝ်းႁဵတ်း တိပိတၵ သတႃႇတီႇ ၶွၼ်ႇၾရႅၼ်ႉၼႆႉ ဢၼ်ၼႆႉ ႁဝ်းႁဵတ်းတီႈၼေႇပျီႇတေႃႇ တီႈၼေႇပျီႇတေႃႇ။ ၵမ်းသၢမ်ၼႆႉ ႁဝ်းႁဵတ်း ပီဢွၼ်ၼၼ်ႉ ပီၵၢႆၼေႃႈ ႁဵတ်းလွင်ႈပတိၸ်ႉၸသမုပ်ႉပၢတ်ႈၼၼ်ႉၼႃႇ လွင်ႈၶွၼ်ႇၾရႅၼ်ႉ ၵဵဝ်ႇလူၺ်ႈပတိၸ်ႉၸသမုပ်ႉပၢတ်ႈ တၢင်းႁၼ်ထိုင်ၵူႈၽၢႆႇၽၢႆႇ။ ယဝ်ႉၵေႃႈ ပီၼႆႉသမ်ႉ လႆႈဝႃႈပဵၼ်ပီၵၢႆၼေႃႈ 2019 တီႇသႅမ်ႇပႃႇၼႃႇ ဢၼ်ၼႆႉသမ်ႉ ၵဵဝ်ႇလူၺ်ႈလွင်ႈပထၢၼ်းဢၽိထမ်ႇမႃႇၼႃႇ။ လိူဝ်သေၼၼ်ႉ ႁဝ်းၶႃႈလႆႈႁဵတ်း လိူဝ်သေၶွၼ်ႇၾရႅၼ်ႉယဝ်ႉ ႁဝ်းသမ်ႉၶိုၼ်းႁဵတ်းပၢင်ၽိုၵ်းၽွၼ်ႉ မိူၼ်ၸိူင်ႉ ဝိူၵ်ႉသျွပ်ႉ ၸိူဝ်းၼႆႉ တင်းမူတ်းမီးၵႂႃႇပွၵ်ႈၵမ်းမၼ်း 10 ၵမ်းဢႃႈၼႃႇ။ ဝိူၵ်ႉသျွပ်ႉ ဢၼ်ၽိူမ်ႉထႅမ်တၢင်းႁူႉတၢင်းႁၼ် ဢၼ်တိုၵ်ႉႁႃယဝ်ႉၵႂႃႇ ဢမ်ႇပႆႇႁိုင်ၼႆႉ မိူဝ်ႈၵႆႈၵေႃႈ ၸဝ်ႈၶူးပိင်ႇၺႃႇပေႃးၵႃႉႁဝ်းလၢတ်ႈၵႂႃႇ ၵဵဝ်ႇလူၺ်ႈလွင်ႈလၢႆးယူတ်းယႃပၢႆးၸႂ် ဢၼ်ဝႃႈ သၢႆႇၶီႇယႅတ်ႉထရီႇ ဢၼ်ယၢင်ႇ မႅၼ်ႇထႄႇႁႅလ်ႉ ၽၢႆႇပၢႆးယူႇလီပၢႆးၸႂ် ဢၼ်ၼႆႉၵေႃႈပဵၼ်ၶူးသွၼ်ၶဝ်တၢင်းမိူင်းဢင်းၵိတ်ႉ မႃးဢွၼ်ႁဵတ်း။ ယဝ်ႉၵေႃႈ တိုၵ်ႉႁႃယဝ်ႉၵႂႃႇထႅင်ႈဢၼ် သမ်ႉပဵၼ်လွင်ႈ ICRC ၶဝ်မႃးႁဵတ်းၼႃႇ ဢၼ်ဝႃႈၸုမ်းၶွႆႈၶႃပေႉလႅင်းၶဝ် မႃးႁဵတ်းပၼ် ဝိူၵ်ႉသျွပ်ႉ တီႈၼႆႈ ႁႂ်ႈႁဝ်းလႆႈပွင်ႇၸႂ်လွင်ႈ ဢုပတေႇ ၵဵဝ်ႇလူၺ်ႈလွင်ႈၵၢၼ်ၸွႆႈၵူၼ်းၼႂ်းၵမ်ႇၽႃႇ International Humanitarian Law ၼၼ်ႉ လူႇတႃႇၶျိၼ်းသႃႇၼႃႇမု ဢုပတေႇ သမ်ႉတင်းတၢင်းႁၼ်ထိုင်ၸဝ်ႈပုတ်ႉထၽႃႇသႃႇႁဝ်း သမ်ႉမီးၸိူင်ႉႁိုဝ်ၼႆ ဢၼ်ၼႆႉႁဝ်းမႃးႁဵတ်း ဝိူၵ်ႉသျွပ်ႉ မႃးဢုပ်ႇဢူဝ်းလႅၵ်ႈလၢႆႈတၢင်းႁူႉၵၼ် ဢၼ်ၼႆႉၵေႃႈတိုၵ်ႉႁႃယဝ်ႉၵႂႃႇၶႃႈၼႃႇ။ ယဝ်ႉၵေႃႈ ပေႃးဢဝ်ပီၵၢၼ်ႁဵၼ်းႁဝ်း ဢၼ်ႁဝ်းၶႃႈႁပ်ႉလုၵ်ႈႁဵၼ်းလႆႈ တႄႇဢဝ်ၼႂ်းလိူၼ်ၸၼ်ႇဝႃႇရီႇ တေႃႇထိုင်လိူၼ်ၾႅပ်ႉဝႃႇရီႇ ၸၼ်ႇဝႃႇရီႇ ၾႅပ်ႉဝႃႇရီႇၼႆႉ ပဵၼ်ၶၢဝ်းယၢမ်းႁပ်ႉလုၵ်ႈႁဵၼ်းမႂ်ႇ ဢၼ်ႁဝ်းၶိုၼ်းတွပ်ႇၶဝ်ႈ ဢိၼ်ႇတႃႇဝိဝ်း လႆႈပဵၼ်ၼႂ်းလိူၼ်မၢတ်ႉၶျ်ၼႃႇ။ ပေႃးဢဝ်ပီဢၼ်တႄႇႁဵၼ်းလိၵ်ႈ လိူၼ်တႄႇႁဵၼ်းလိၵ်ႈ သမ်ႉပဵၼ်လိူၼ်မေႇ လိူၼ်မေႇ ၼႂ်းပီႁဵၼ်းလိၵ်ႈႁဝ်းၼႆႉ သမ်ႉႁဝ်းၶႃႈၸႅၵ်ႇပဵၼ်သၢမ်တွၼ်ႈ တွၼ်ႈၼိုင်ႈ တွၼ်ႈသွင် တွၼ်ႈသၢမ် ၵႂၢမ်းဢင်းၵိတ်ႉတေဝႃႈ semester 1 2 3 ၼႃႇ။ ပေႃးထႆးၶဝ်တေဝႃႈ ထိူမ် 1 ထိူမ် 2 ထိူမ် 3 ပဵၼ်ၵႂၢမ်းဢင်းၵိတ်ႉၵွၼ်ႇ ထိူမ်။ လိူၼ်မေႇတေႃႇထိုင်လိူၼ်ၸူႇလၢႆႇၼႆႉ ပဵၼ်ထိူမ် 1၊ လိူၼ်ဢေႃးၵၢတ်ႉ တေႃႇထိုင်လိူၼ်ဢွၵ်ႇထူဝ်ႇပႃႇ ပဵၼ်ထိူမ် 2၊ လိူၼ်ၼူဝ်ႇဝႅမ်ႇပႃႇ တင်းတီႇသႅမ်ႇပႃႇ သမ်ႉပဵၼ်ၶၢဝ်းယၢမ်းလိုဝ်ႈႁဵၼ်း။ ၸၼ်ႇဝႃႇရီႇ တေႃႇထိုင်လိူၼ်မၢတ်ႉၶျ်ၼႆႉ သမ်ႉပဵၼ်ထိူမ် 3 ၼႆႉ ႁဝ်းၶႃႈၸႅၵ်ႇဝႆႉ ပိူင်ၵၢၼ်ႁဵၼ်းႁဝ်း မီးဝႆႉသၢမ်တွၼ်ႈ ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ် ႁူင်းတူၺ်းလိၵ်ႈ ၵွပ်ႈပိူဝ်ႈမၼ်းပဵၼ်သၢႆၸႂ်ၸၼ်ႉၸွမ်ဢႃႈၼႃႇ၊ ႁူင်းတူၺ်းလိၵ်ႈပဵၼ်သၢႆၸႂ်ၸၼ်ႉၸွမ် ၸၼ်ႉၸွမ်ၼိုင်ႈဢၼ်ၼႆႉ ပေႃးဝႃႈႁူင်းတူၺ်းလိၵ်ႈဢမ်ႇတဵမ်ထူၼ်ႈၼႆ လုၵ်ႈႁဵၼ်းၶဝ်ၼႆႉ မၼ်းဢမ်ႇၸၢင်ႈႁႃတၢင်းႁူႉ တဵမ်တဵမ်ထူၼ်ႈထူၼ်ႈ။ ၵွပ်ႈၼႆလႄႈ မၼ်းမီးၵၢၼ်ၽိူမ်ႉထႅမ် ၼႂ်းႁူင်းတူၺ်းလိၵ်ႈႁဝ်း မီးဝႆႉတႃႇသေႇၼႃႇ။ ပပ်ႉဢင်းၵိတ်ႉတင်းမူတ်းၼႆႉ ၸဝ်ႈၶူးလူင်ႁဝ်းသိုဝ်ႉမႃးၵူႈမိူင်းမိူင်း မိူင်းဢင်းၵိတ်ႉ မိူင်းသိင်ႇၵပူဝ်ႇ မိူင်းထႆး မိူင်းဢိၼ်ႇတိယ သႃႇၵႂႃႇ လၢႆလၢႆမိူင်းၼေႃႈ။ ဢၼ်တင်းမူတ်းၼႆႉ ပပ်ႉဢင်းၵိတ်ႉၼႆႉ မီးယူႇ 15,459 ပပ်ႉ၊ 15,459 ပပ်ႉ ၸိူဝ်းၼႆႉၵေႃႈ မၼ်းၸႂ်ႈဝႃႈ ပပ်ႉဢင်းၵိတ်ႉယူဝ်းယူဝ်း ၵမ်ႈၼမ် မၼ်းပဵၼ်ပပ်ႉၶူၼ်ႉၶႂႃႉၼႃႇ။ ပေႃးပဵၼ်ၼႂ်းၸၼ်ႉၸွမ် သမ်ႉပိူၼ်ႈတေလႆႈဢိင်ပပ်ႉၶူၼ်ႉၶႂႃႉ။ မၼ်း ပပ်ႉၶူၼ်ႉၶႂႃႉဢၼ်ဝႃႈၼႆႉ မၼ်းမီးၽိုၼ်ဢိင် မီးလွင်ႈထတ်းသၢင် ပပ်ႉဢၼ်မီးလွၼ်ႉမီးၵႅၼ်ႇ။ ၽၢႆႇမၢၼ်ႈတႄႉ မီးယူႇ 8,000 ပၢႆၼႃႇ၊ 8,232။ ပပ်ႉၽၢႆႇတႆးႁဝ်းသမ်ႉ မီးယူႇ 1,398။ ယဝ်ႉၵေႃႈ ပီႇရီႇဢွတ်ႉတီႇၵႄႇၼႆႉ ဢၼ်ၼႆႉမၼ်းပဵၼ်ၸႃႇၼႄႇ၊ ပပ်ႉၸႃႇၼႄႇၶူၼ်ႉၶႂႃႉၼႆႉၶႃႈ မီးယူႇ 2,442။ ယဝ်ႉၵေႃႈ မႅၼ်ႇၼိဝ်းသၶရိပ်ႉ ဢၼ်ၼႆႉပဵၼ်လိၵ်ႈလူင် လိၵ်ႈၵဝ်ႇၵႄႇ ဢၼ်ၼႆႉမီးယူႇ 800 ပၢႆၼႃႇ ဢၼ်ႁဝ်းထိင်းသိမ်းဝႆႉတီႈၸၼ်ႉၸွမ်ႁဝ်းၼႆႉ။ ဢၼ်ၼႆႉမၼ်းပဵၼ်လွင်ႈၶိုပ်ႈၼႃႈ ၸၼ်ႉၸွမ်ႁဝ်း ၼႂ်းၶၢဝ်းတၢင်း 4 ပီၼႆႉၼေႃႈ။ ဢၼ်ပိုတ်ႇၵၢၼ်ႁဵၼ်းမႃးတႄႉ တိုၵ်ႉႁႃမီး 2 ပီၼႆႉၵေႃႈ ဢၼ်ၼႆႉမၼ်းပဵၼ်လွင်ႈၸၼ်ႉၸွမ်ႁဝ်း တီႈၵႅပ်ႈၵႅပ်ႈမၼ်းၼႆႉ။ မိူဝ်းၼႃႈၵေႃႈ ၼင်ႇႁိုဝ်မၼ်းတေတိူဝ်းတွၼ်းၶိုၼ်ႈယႂ်ႇမႂ်ႇသုင်ၵႂႃႇၼၼ်ႉၼႆၵေႃႈ ၸဝ်ႈၶူးလူင်ႁဝ်းၵေႃႈ တိုၵ်ႉၶတ်းၸႂ် ၸိူဝ်းပဵၼ်လုၵ်ႈၼွင်ႉတပႄးၵေႃႈ ဢၼ်ၶတ်းၸႂ်ၸွမ်းၼၼ်ႉၼႃႇၼေႃႈ လႆႈၽိုၵ်း ၶိုၼ်ႈပၢင်ၽိုၵ်းၽွၼ်ႉၸိူဝ်းၼႆႉ မိူဝ်းၼႃႈၵေႃႈ ယိူင်းဢၢၼ်းႁႂ်ႈမီးၵေႃႇၽႄႇမၼ်းၵႂႃႇ ၼႂ်းမိူင်းတႆးလၢႆလၢႆတီႈ မိူၼ်ၸိူင်ႉၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉႁဝ်းၵေႃႈ လၢတ်ႈဝႆႉဝႃႈ တင်းမူတ်းတေႁႂ်ႈမီးလၢႆတီႈၶႃႈၼေႃႈ 45 တီႈၼႆၶႃႈၼေႃႈ။ ၸိူဝ်းၼႆႉၵေႃႈ တီႈလႂ်တေပိုတ်ႇလႆႈၼႆၵေႃႈ ဢၼ်ၼႆႉၵေႃႈ မိူဝ်းၼႃႈမႃးၵေႃႈ တေႁႂ်ႈမၼ်းမီးၵႂႃႇ ၸၼ်ႉ BA ၸိူဝ်းၼႆႉ ပေႃးၸိူဝ်းယဝ်ႉၸၼ်ႉ BA ၸိူဝ်းၼၼ်ႉၼႆႉ ႁႂ်ႈၶိုၼ်းမႃးတေႃႇလႆႈ တီႈၸၼ်ႉၸွမ် MA PhD တေႃႇထိုင်ၸၼ်ႉၸွမ်ၼွၵ်ႈမိူင်းၸိူဝ်းၼႆႉ ၼမ်ႉၵတ်ႉမၼ်းၼႆႉတႄႉ မၼ်းယိူင်းဢၢၼ်းၸၼ်ႉ ဢိၼ်ႇတႃႇၼႅသျိၼ်ႇၼႄႇ ၵမ်းလဵဝ်ၶႃႈၼႃႇ။ ပေႃးဝႃႈၸၼ်ႉ ဢိၼ်ႇတႃႇၼႅသျိၼ်ႇၼႄႇၼႆႉ မၼ်းတေလႆႈဢိင်ၼိူဝ်ၽႃႇသႃႇဢင်းၵိတ်ႉ ပေႃးဢိင်ၼိူဝ်ၽႃႇသႃႇဢင်းၵိတ်ႉၵေႃႈ ပေႃးၼမ်ႉၵတ်ႉဢင်းၵိတ်ႉပႆႇထိုင်ၵေႃႈ မၼ်းတေပႆႇၶဝ်ႈႁဵၼ်းလႆႈဢေႃႈ။ မိူၼ်ၸၼ်ႉၸွမ်ႁဝ်းတီႈၼႆႈ လႆႈတွပ်ႇၶဝ်ႈ တေလႆႈမီးၼမ်ႉၵတ်ႉတွပ်ႇ ပႃႇလိၵေႃႈလႆႈတွပ်ႇ ဢင်းၵိတ်ႉၵေႃႈလႆႈတွပ်ႇ။ ပေႃးဢင်းၵိတ်ႉၼၼ်ႉတႄႉ ပေႃးပဵၼ်ၸၼ်ႉတီႇပလူဝ်ႇမႃႇၼႆ ပီၼႆႉ ႁဝ်းၶႃႈၶိုၼ်းတိူဝ်းမႃးထႅင်ႈၸၼ်ႉတီႇပလူဝ်ႇမႃႇ ၼႂ်းၽၢႆႇဢင်းၵိတ်ႉတႄႉ တိူဝ်းမႃးၸၼ်ႉတီႇပလူဝ်ႇမႃႇ ၽၢႆႇတႆးတႄႉ တိူဝ်းမႃးၸၼ်ႉ BA လိၵ်ႈလူင်ၶႃႈၼႃႇ BA လိၵ်ႈလူင်။ ဢၼ်ၼႆႉၵေႃႈ ႁဝ်းၶႃႈပိုၼ်ၽၢဝ်ႇၵႂႃႇ ၸိူဝ်းဢၼ်ၶႂ်ႈမႃးၶိုၼ်ႈဢဝ်ၸၼ်ႉ BA ၽၢႆႇလိၵ်ႈလူင် ဢဝ်ၽၢႆႇတႆးႁဵၼ်းဢဝ်ဝႆႉ ဢၼ်ၼႆႉတႄႉ တေႁဵၼ်း 3 ပီ။ ဢၼ်ၼႆႉၵေႃႈ ၼႂ်းပီၼႆႉ တေတႄႇၵႂႃႇ။ ထႅင်ႈဢၼ်ၼၼ်ႉ ပဵၼ်ၸၼ်ႉတိပ်ႉပလူဝ်ႇမႃႇ၊ ၸၼ်ႉတိပ်ႉပလူဝ်ႇမႃႇၼၼ်ႉတႄႉ ပဵၼ်တႃႇ MA တႃႇတေတေႃႇၶဝ်ႈ MA ၼႃႇ။ ၸၼ်ႉတိပ်ႉပလူဝ်ႇမႃႇ ဢၼ်ၼၼ်ႉၼႃႇ ပေႃးမႃးတွပ်ႇဢင်းၵိတ်ႉမၼ်း ၸၼ်ႉတိပ်ႉပလူဝ်ႇမႃႇ လူဝ်ႇလႆႈတီႈသုတ်းမၼ်း ဢင်းၵိတ်ႉ ဢၼ်ပိူၼ်ႈၵႂႃႇတွပ်ႇတီႈ ပိူၼ်ႈၸႅတ်ႈၼမ်ႉၵတ်ႉဢင်းၵိတ်ႉ IELTS ဢၼ်ဝႃႈၼၼ်ႉ International Standard ဢၼ်ၼၼ်ႉ လူဝ်ႇလႆႈ 4.5၊ 4.5 ပွင်ႇဝႃႈ 100 ပုၼ်ႈၼႆႉ လူဝ်ႇလႆႈ 45 ပုၼ်ႈၼၼ်ႉၼႃႇ။ ပေႃးဝႃႈတေၶဝ်ႈႁဵၼ်း MA သမ်ႉ လူဝ်ႇလႆႈ 6.0 ၼႃႇ 6.0။ ဢၼ်ၼႆႉ ပွင်ႇဝႃႈ ၼႂ်းၵႃႈႁူဝ်ပၢၵ်ႇ လူဝ်ႇလႆႈ 60 ၸိူဝ်းၼၼ်ႉ။ ဢၼ်ၼႆႉ မၼ်းပဵၼ်ၼမ်ႉၵတ်ႉ ဢၼ်ႁဝ်းထတ်းသၢင် ႁပ်ႉလုၵ်ႈႁဵၼ်း ယဝ်ႉၵေႃႈ ႁဝ်းတေမီးပႃး ဢိၼ်ႇတႃႇဝိဝ်း လွင်ႈဝႃႈ ၶဝ်ပႃးၸႂ်တႄႉတႄႉၼႆ ၸွင်ႇၶဝ်ပၼ်ၶၢဝ်းယၢမ်း တႃႇတေႁဵၼ်းလႆႈတဵမ်တဵမ်လႄႈ ၼႆၸႃႉၵႂႃႇ ၸိူင်ႉၼႆ ႁဝ်းတေမီး ဢိၼ်ႇတႃႇဝိဝ်း တေႃႇပႆ ၸိူင်ႉၼၼ်ၼႆ ႁဝ်းၸင်ႇႁပ်ႉပဵၼ်လုၵ်ႈႁဵၼ်း။ ၵွပ်ႈပိူဝ်ႈၼႆလႄႈ ၸၼ်ႉၸွမ်ႁဝ်းၼႆႉ ၸဝ်ႈၶူးလူင်ၵေႃႈ ဝႆႉ သတႅၼ်ႇတၢတ်ႉမၼ်း လၵ်းၸဵင်မၼ်းၼႆႉ ဝႆႉၸၼ်ႉမၼ်းသုင်ဝႆႉၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈၵေႃႈ တေလႆႈတိုၵ်းသူၼ်းၵၼ် ၸိူဝ်းပဵၼ်လုၵ်ႈၼွင်ႉတပႄးႁဝ်း ၸိူဝ်းၼၼ်ႉလႄႈသင်ၼႆ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ဢၼ်တိုၵ်ႉႁဵၼ်းယူႇ ၸိူဝ်းၼၼ်ႉလႄႈသင်ၼႆ ၼင်ႇႁိုဝ်တေမီးၼမ်ႉၵတ်ႉ ၶဝ်ႈမႃးႁဵၼ်းလႆႈၼၼ်ႉၼႃႇ ၵေႃႈ ၸၼ်ႉၸွမ်မိူင်းတႆးႁဝ်းၵေႃႈ ႁပ်ႉတွၼ်ႈယူႇ။ ဢၼ်ၸဝ်ႈၶူးလူင်ႁဝ်း ယိူင်းဢၢၼ်းဝႆႉၼႆႉၵေႃႈ ပဵၼ်တၢမ် ၵူၼ်းမိူင်းတႆး 60 ယႃႇၶႅင်ႇၼူင်းတႄႉ တေၶႂ်ႈႁႂ်ႈပဵၼ်လုၵ်ႈႁဵၼ်းမိူင်းတႆးၶႃႈၼႃႇ။ 60 ယႃႇၶႅင်ႇၼူင်းၼႆႉ တႃႇ 20 ယႃႇၶႅင်ႇၼူင်းၼႆႉသမ်ႉ တႃႇၼႂ်းမိူင်းႁူမ်ႈတုမ် တင်းသဵင်ႈ ထႅင်ႈ 20 ယႃႇၶႅင်ႇၼူင်းၼႆႉ ပဵၼ်တႃႇၵူၼ်းၼွၵ်ႈမိူင်း၊ ၵူၼ်းၼွၵ်ႈမိူင်းၼႆႉ တေႁပ်ႉမွၵ်ႈ 20 ယႃႇၶႅင်ႇၼူင်း။ ၼႂ်းမိူင်းမၢၼ်ႈ ပတ်းပိုၼ်ႉတၢင်ႇတီႈ ႁႅမ် 20 ယႃႇၶႅင်ႇၼူင်း၊ တႃႇမိူင်းတႆးတႄႉ ဢဵၼ်းဢၢၼ်းဝႆႉ 60 ယႃႇၶႅင်ႇၼူင်း။ ၵူၺ်းၵႃႈ ပေႃးဝႃႈၵူၼ်းႁဝ်းဢမ်ႇမီးၼႆၵေႃႈ ၵႃႈတေလႆႈႁပ်ႉပိူၼ်ႈၼၼ်ႉၼႃႇ။ ပေႃးဝႃႈမီးၵူၼ်းႁဝ်းၼႆၵေႃႈ ႁဝ်းတေမီးသုၼ်ႇတိုဝ်ႉတၢင်းႁဵၼ်းၼႆ။ ၵွပ်ႈၼႆလႄႈ ႁဝ်းလႆႈတိုၵ်းသူၼ်း ၸိူဝ်းပဵၼ်ၸဝ်ႈပီႈၸဝ်ႈၼွင်ႉၶဝ် ၸိူဝ်းသူၼ်ၸႂ်ၼႆၵေႃႈ ႁဝ်းလႆႈႁၢင်ႈႁႅၼ်းတူဝ် တႃႇတေၶဝ်ႈႁဵၼ်းၼႆ။ လွင်ႈတၢင်းၸၼ်ႉၸွမ်ႁဝ်းတႄႉ မီးၼင်ႇၼႆၶႃႈ။ ယွၼ်းၶွတ်ႇယွတ်ႈပၢႆႈၵႂၢမ်းတီႈၼႆႈသေ ဝႆႈသႃၸဝ်ႈသြႃႇႁဝ်းၶဝ် ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ႁႂ်ႈလႆႈယူႇလီသုင်ဝၢၼ်ၵၼ် ၵူႈၸဝ်ႈၵူႈပႃးသေၵမ်းလူၺ်ႈတႃႉ။ ယိၼ်းႁူမ်ယိၼ်းၸူမ်း ဢၼ်ၸဝ်ႈၶူး တွၵ်ႇတႃႇ တေႇဝိၼ်ႇတႃႇ ပိပႃႇလႃႉ ႁဝ်းမႃးလၢတ်ႈ လွင်ႈၵၢၼ်ႁဵၼ်း တီႈၼႂ်းၸၼ်ႉၸွမ်ၼႆႉၶႃႈၼေႃႈ။ ၼႂ်းၵူႈၸဝ်ႈၵူႈပႃး ပေႃးႁပ်ႉႁူႉႁပ်ႉယိၼ်းၼႆႉ ၼိုင်ႈၶႅၼ်းတေမီးႁႅင်းၸႂ်မႃးၶႃႈ။ ပီႈၶဝ်ၵေႃႈ ဢၼ်ယူႇဝႆႉၵႃႈၼႆႉ ပွင်ၵၢၼ်ဝႆႉၼႆႉၵေႃႈ မီးႁႅင်းၸႂ်ၶႃႈ။ ထႅင်ႈဢၼ်ၼိုင်ႈၼႆႉ မၼ်းလူဝ်ႇမီးၵႂၢမ်းၽၼ် ဢၼ်ထႆးၶဝ်ဝႃႈၼၼ်ႉၶႃႈၼႃႇ။ ဢၼ်ဝႃႈႁဝ်းႁဵတ်းပဵၼ်လႆႈယူႇ ဢၼ်ၼႆႉ ယႃႇပေဝႃႈၶႃႈ။ ၵႃႈၼႆႉၼႆႉ ဢၼ်ႁႂ်ႈမၼ်းပေႃးႁပ်ႉလႆႈၼႆႉ မၼ်းတေမီးလွၵ်းလၢႆးမၼ်း ႁဝ်းလူဝ်ႇလႆႈၽိူမ်ႉၽႃႇသႃႇဢင်းၵိတ်ႉႁဝ်းၶႃႈၼႃႇ။ လူဝ်ႇတိုၵ်းသူၼ်းၵၼ်မႃး ပေႃးဝႃႈသိုဝ်ႈသိုဝ်ႈမၼ်းၼႆႉတႄႉ တေႃႇႁဵၼ်း MA ယဝ်ႉ တီႈမိူင်းထႆး မိူင်းသီႇ တင်းလၢႆ မႃးႁဵၼ်း MA ၵႃႈၼႆႉၶႃႈၼႃႇၼေႃႈ။ မၼ်းပွင်ႇဝႃႈ ၸၼ်ႉၼႆႉ မေႃၵႃႈၼႆႉ ဢၼ်ၸႂ်ႈ ယႃႇပေၵႂႃႇဝူၼ်ႉဢဝ်ငၢႆႈငၢႆႈလႄႈ မၼ်းပဵၼ်လႆႈယူႇၼႆ။ ပေႃးမႃးယူႇၵႃႈၼႆႉဝႆႉ မႃးပဵၼ်ၸုမ်းသတႃႉ ပႆၸွႆႈပွင်ၵၢၼ်ႁဵၼ်းၵႂႃႇလီလီၵေႃႈ မၼ်းပဵၼ်လႆႈၶႃႈ။ ဢၼ်ၼႆႉ ႁဝ်းလူဝ်ႇမီးတၢင်းမၼ်ႈၸႂ်။ ပေႃးဝႃႈႁဝ်းဢမ်ႇမၼ်ႈၸႂ်ၼႆ မၼ်း ၸိူင်ႉၶႃႈႁဝ်းဝႃႈ မိူဝ်ႈၵၢင်ၼႂ်ၼၼ်ႉ ဢိၼ်ႇၶလူးသိပ်ႉ လႄႈ ဢႅၵ်ႉသ်ၶလူးသိပ်ႉ ၼႆ။ ပေႃးဝႃႈ ဢႅၵ်ႉသ်ၶလူးသိပ်ႉ ၼၼ်ႉ ပႃးႁဝ်းလႆႈယူႇၼႆ ႁဝ်းႁၢင်ႇၵႂႃႇ ႁဝ်းၵႂႃႇၸႂ်ႉတူၵ်းၵႂႃႇ တူၵ်းၵႂႃႇၼႆ ဢၼ်ၼႆႉ ဢမ်ႇၸႂ်ႈဢၼုလၵ်ႉၶၼႃႇၶႃႈ။ ဢမ်ႇၸႂ်ႈလၵ်ႉၶၼႃႇလီ ပေႃးဝႃႈ ဢမ်ႇလႆႈပီၼႆႉထႅင်ႈပီ ယိင်ႈပဵၼ်ႁိုဝ်ၼႆ မၼ်းလူဝ်ႇပဵၼ်ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ မႃးၸွႆႈၵၼ်ၵၼ်ၼႆႉ ႁပ်ႉလႆႈၵူႈၽၢႆႇၽၢႆႇ။ ၵမ်းလိုၼ်းသုတ်း မိူၼ်ၸိူင်ႉဢၼ်မႃးပွင်ၵၢၼ်ၸိူဝ်းၼႆႉၵေႃႈ ႁပ်ႉမႃးၵူႈၽၢႆႇၽၢႆႇၵၼ် ၵူႈဝၢၼ်ႈၵူႈမိူင်းၼႆၶႃႈၼႃႇ။ ဢၼ်မႃးမႅၼ်ႈတီႈ ဢမ်ႇၸႂ်ႈယိူင်းဢၢၼ်းၸူးဝႃႈ ယဝ်ႉဢွင်ႇလိၵ်ႈ ၵတ်ႉလိၵ်ႈလႄႈ တေလႆႈမႃးယူႇလႄႈ ပွင်ၵၢၼ်ၵၼ်ၸႂ်ႈၶႃႈ။ ႁႂ်ႈမၼ်းပိုတ်ႇၽၵ်းတူဝႆႉယူႇ ၵူႈၽၢႆႇၽၢႆႇၵၼ်ၼႃႇ။ ဢၼ်ၼႆႉ ၸဝ်ႈၶဝ် ဢၼ်ယဝ်ႉလိၵ်ႈမႃး မိူင်းထႆးၵေႃႈလီ သီႇႁူဝ်ၵေႃႈလီ ၶႅၼ်းတေႃႈ မိူဝ်းမွၵ်ႇမိူဝ်းလၢတ်ႈၼႄၵၼ်ၼႆၶႃႈ။ ဢေႃႈ ဢၼ်ၼႆႉ ယိၼ်းႁူမ်ယိၼ်းၸူမ်း ဢၼ်ၸဝ်ႈၶူး တွၵ်ႇတႃႇ တေႇဝိၼ်ႇတႃႇ ပိပႃႇလႃႉႁဝ်း မွၵ်ႇလၢတ်ႈၵႂႃႇ ၵွပ်ႈပိူဝ်ႈမၼ်းယုၵ်ႉၸၼ်ႉမၼ်းသုင်ၵႃႈၼၼ်ႉလႄႈ ၶွၼ်ႇၾရႅၼ်ႉ ဢၼ်ႁဵတ်းမႃးၸိူဝ်းၼႆႉ ဢၼ်မၼ်းၸိုင် ၵူၼ်းၽူႈယႂ်ႇၵူၼ်းလူင် ပိူၼ်ႈဢမ်ႇႁတ်းထၢင်ႇလဵၵ်ႉႁဝ်းၸိူဝ်းၼႆႉၵေႃႈ ဢၼ်ၼႆႉမၼ်းၼမ်ၼႃႇၶႃႈ။ ပေႃးလၢတ်ႈၼႆ မၼ်းသဵင်ႈၶႃႈၼႃႇ။ ၵွပ်ႈပိူဝ်ႈႁဝ်းယုၵ်ႉၸၼ်ႉမၼ်းဝႆႉၵႃႈၼၼ်ႉလႄႈ မၼ်းၵေႃႈၸင်ႇဝႃႈ ဢၼ်ပိူၼ်ႈ ၸၢင်ႈမႃးယႃႉမႃးၵဝ်း ထၢင်ႇလဵၵ်ႉၶဝ် တႄႇၵႂႃႇၸိူဝ်းၼႆႉၼႆႉ မၼ်းဢီးပၢၵ်ႇၵႂႃႇမူတ်းမူတ်းယဝ်ႉၶႃႈ။ ၵွပ်ႈပိူဝ်ႈမၼ်းယုၵ်ႉဝႆႉၸၼ်ႉသုင်ၶႃႈလႄႈ။ ဢၼ်ၼႆႉၵေႃႈ ႁႂ်ႈလႆႈႁူႉဝႆႉလႄႈ သိုပ်ႇမွၵ်ႇၵႂႃႇ ၵူႈၸဝ်ႈၵူႈတူၼ်ၵူႈပႃး ဢၼ်ပဵၼ်ဢူၺ်းၵေႃႉၵၼ်ၵေႃႈလီၼႆႉ ပီၼႃႈမႃးၼႆႉၵေႃႈ ႁႂ်ႈမႃးသမၵ်ႉႁဵၼ်း မိူၼ်ၸိူင်ႉၼင်ႇ ပိုတ်ႇဝႆႉထႅင်ႈလွင်ႈလိၵ်ႈလူင်ၼႆႉၵေႃႈ မႃးၶဝ်ႈႁဵၼ်းဢၼ်ၼၼ်ႉၵေႃႈလႆႈၼႆၶႃႈၼႃႇ။ ဢၼ်ၼႆႉ မၼ်းပဵၼ်ထႅင်ႈတွၼ်ႈၼိုင်ႈ ဢၼ်ႁဝ်းလူဝ်ႇလႆႈႁူမ်ႈႁူႉႁူမ်ႈယိၼ်းၵၼ်ၼႆၶႃႈ။ တပည့်ၵေႃႈ ယိၼ်းႁူမ်ယိၼ်းၸူမ်း ၸဝ်ႈၶူး တွၵ်ႇတႃႇ တေႇဝိၼ်ႇတႃႇ ပိပႃႇလႃႉႁဝ်း မွၵ်ႇလၢတ်ႈၵႂႃႇ။ ထိုင်မႃးမၢႆၶပ်ႉၵဝ်ႈၼႆၶႃႈ တပည့်ႁႂ်ႈလႆႈသိုပ်ႇ ဝႆႈ ၼိမၼ်ႇတၼ ၽိတ်ႈပၢင်းဢဝ် ၸဝ်ႈၶူးဝိမလႃႇ ပိပႃႇလႃႉႁဝ်း မႃးမွၵ်ႇလၢတ်ႈၼႄ။ ၸဝ်ႈၶူးဝိမလႃႇ ပိပႃႇလႃႉႁဝ်း ပဵၼ်ႁူဝ်ၼႃႈ ပဵၼ်ၼႃႇယၵ လႄႈ ႁူဝ်ၼႃႈၸုမ်းပွင်ၵၢၼ်ၼႆၶႃႈၼေႃႈ။ ႁူဝ်ၼႃႈၸုမ်းပွင်ၵၢတ်ႇၼႆႉ မၼ်းပဵၼ် ၶႃႈပီႈၶဝ် မီးဢၼ်ပွင်ၵၢတ်ႇ မၼ်းမီးသွင်ၽၢႆႇၶႃႈ ၵႃႈၼႆႉၼႆႉ ၽၢႆႇဢၶႅတ်ႉတမိၵ်ႉ ၽၢႆႇၸုမ်းပၢႆးပိင်ႇၺႃႇ တွၼ်ႈၼိုင်ႈ ၽၢႆႇဢုပ်ႉပိူင်ႇ ၸၼ်ႇတိမႃႇၶဝ် ၸဝ်ႈသြႃႇဝိမလႃးၶဝ် မိူၼ်ၸိူင်ႉၵိၼ်သွမ်းၵိၼ်ပၢၼ်းမႃး တီႈဝႃႈ တူၺ်းလႆႈၼုၵ်ႈသိမ်ထွၼ်သိမ်ဝႃႈ ၸိူင်ႉၼႆ ၶႃႈပီႈၶဝ် ဢမ်ႇလႆႈႁူႉၸွမ်းၵၼ်ၼႃႇ ၶႃႈပီႈၶဝ် တိုၵ်ႉမႃးမိူဝ်ႈဝႃးၵၼ် မၼ်းၵေႃႈမီးၸိူင်ႉၼႆမႃးၸွႆႈ မိူၼ်ၸိူင်ႉၸဝ်ႈၶဝ်မႃးပွင်ၵၢတ်ႇၸိူင်ႉၼႆၵၼ်ၼႃႇ။ ၵွပ်ႈပိူဝ်ႈၼႆလႄႈ ႁႂ်ႈလႆႈယူႇတီႈၼႆႈသေ ၼိမၼ်ႇတၼ ၽိတ်ႈပၢင်းဢဝ် ၸဝ်ႈၶူးဝိမလႃႇပိပႃႇလႁဝ်း မႃးမွၵ်ႇလၢတ်ႈၼႄလွင်ႈ ၵၢၼ်ဢုပ်ႉပိူင်ႇၸၼ်ႉၸွမ်လႄႈ ၶွပ်ႈၸူမ်းၶွပ်ႈၸႂ်ၼႆၶႃႈ။ ဢေႃႈ ၼိမၼ်ႇတၼ ၽိတ်ႈပၢင်းမႃး မွၵ်ႇလၢတ်ႈ ဢီႈၼမ်သေၵမ်းၶႃႈ။ ဢွၼ်တၢင်းသုတ်း ၶႃႈတပည့်ႁဝ်း ယွၼ်းလႆႈၵႃႇရဝ ဝႆႈသႃထိုင် ၸဝ်ႈသြႃႇလူင်ႁဝ်းၶႃႈ ၸဝ်ႈသြႃႇ ဒေါက်ႇတႃႇ ပၺ်ႇၺႃႇၼၼ်ႇတ ဝတ်ႉထတ်ႉတေႃႇ ဝဵင်းလွႆလႅမ်ႁဝ်းၶႃႈလႄႈ ဢိၵ်ႇပႃးတင်း ၸဝ်ႈသြႃႇႁဝ်းၶဝ် ၸဝ်ႈၵူႈၸဝ်ႈၵူႈတူၼ်ၵူႈပႃး ၵူႈၵၢၼ်ႇၵူႈၵျွင်း ၵူႈဝၢၼ်ႈၵူႈမိူင်းလႄႈ ဢိၵ်ႇတင်းသင်ႇၶႃႇ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ဢဝ်ၸိူင်ႉၼင်ႇ ၸဝ်ႈၶူးပိၺ်ႇၺႃႇၽေႃးၵႃႉႁဝ်းၶႃႈ ၵပ်းမွၵ်ႇလၢတ်ႈၵႂႃႇ သပ်းလႅင်းၵႂႃႇမိူဝ်ႈၵႆႈၼၼ်ႉ တီႈၸၼ်ႉၸွမ်ႁဝ်းၶႃႈၼႆႉ တေမီးလုမ်းၽၢႆႇ မီးသွင်တွၼ်ႈၶႃႈ။ တွၼ်ႈၼိုင်ႈတႄႉ ၽၢႆႇပၢႆးပိၺ်ႇၺႃႇ ဢၶႅတ်ႉတမိၵ်ႉၼႆႉ တွၼ်ႈ ထႅင်ႈတွၼ်ႈၼိုင်ႈတႄႉ ၽၢႆႇဢုပ်ႉပိူင်ႇၼႆႉ တွၼ်ႈၶႃႈ။ လွင်ႈတၢင်းယိူင်းဢၢၼ်းၸၼ်ႉၸွမ်လႄႈ လွင်ႈပဵၼ်မႃးၸၼ်ႉၸွမ် ဢၼ်ပွတ်း ဢၼ်ၵႅပ်ႈၵႅပ်ႈမၼ်းၼၼ်ႉၼႆၵေႃႈ ၸဝ်ႈၶူး ဒေါက်ႇတႃႇ တေႇဝိၼ်ႇတႃႇ ပိပႃႇလႁဝ်းၶႃႈၵေႃႈ မွၵ်ႇလၢတ်ႈပၼ် ၸဝ်ႈသြႃႇႁဝ်းၶဝ်ၸဝ်ႈ ၸဝ်ႈပီႈၸဝ်ႈၼွင်ႉႁဝ်းၶဝ်ၸဝ်ႈၵႂႃႇ ယဝ်ႉတီႈၶႃႈ။ ယွၼ်ႉဝႃႈ ဢဝ်ၶၢဝ်းယၢမ်းႁဝ်းၶႃႈ ၼႂ်းတိၼ်တွၼ်ႈၼႃႈၼႆႉလႄႈ ၶႃႈတပည့်တေလၢတ်ႈၼႄ လွင်ႈလုမ်းပႃးၽၢႆႇၵၢၼ်ဢုပ်ႉပိူင်ႇၼႆႉ တေၵႅပ်ႈၵႅပ်ႈမၼ်းဢွၼ်ႇၵူၺ်းတီႈၶႃႈ။ ၸိူင်ႉၼင်ႇ သြႃႇၸဝ်ႈသင်ႇၶႃႇၸဝ်ႈၶဝ်ၸဝ်ႈလႆႈႁူႉဝႆႉ ၸၼ်ႉၸွမ်ပုတ်ႉထမိူင်းတႆးၼႆႉ တႄႇပိုတ်ႇမႃး ပီ 2016 လိူၼ်ၾႅပ်ႉဝႃႇရီႇ ဝၼ်းထီႉ 7 ဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉၼႆ ပီၼႆႉၵေႃႈလႆႈမႃး ဢႃႇယုၸၼ်ႉၸွမ်လႆႈမႃးၵႂႃႇ 4 ပီပၢႆမႃးၼႆယဝ်ႉၶႃႈၼေႃႈ။ မိူဝ်ႈဝၼ်းလိူၼ်ၾႅပ်ႉဝႃႇရီႇ ဝၼ်းထီႉ 7 ၼၼ်ႉၼႆ တဵမ်ၵႂႃႇ 4 ပီၶႃႈ။ ဢၼ်ၼႆႉပဵၼ်တင်ႈတႄႇဢဝ် ဢၼ်ပိုတ်ႇၸၼ်ႉၸွမ်မႃးၼၼ်ႉၶႃႈ။ ပေႃးဢဝ်ၵၢၼ်ၵေႃႇသၢင်ႈမၼ်းဝႃႈပႃးတႄႉၼႆတႄႉ တေမီးမွၵ်ႈ 5 ပီပၢႆၼႆၵေႃႈတီႈၶႃႈ။ မိူဝ်ႈပႆႇလႆႈပိုတ်ႇၸၼ်ႉၸွမ်ၼၼ်ႉၼႆ လၢႆးတႃႇတေပဵၼ်မႃးၸၼ်ႉၸွမ်ၼႆႉၼႆ လႆႈၽွတ်ႈဝႆႉ ၵေႃႇမတီႇၽၢႆႇၵျွင်းၽိမ်ႇယွႆႈ ၵေႃႇမတီႇၼႆႉ တႃႇတေပဵၼ်မႃး ၵေႃႇမတီႇၽၢႆႇၸၼ်ႉ တႃႇတေပဵၼ်မႃးၸၼ်ႉၸွမ် လႆႈၽွတ်ႈဝႆႉဢၼ်ၼႆႉၼိုင်ႈ။ ထႅင်ႈဢၼ်ၼိုင်ႈတႄႉ ၵျွင်းသဝ်းလူၺ်ႈ ၵေႃႇမတီႇၼႆႉ ၵေႃႇမတီႇၽၢႆႇတႃႇတေၵေႃႇသၢင်ႈ လႆႈဢဝ်ၵေႃႇမတီႇသွင်ဢၼ်ၼၼ်ႉသေလႄႈ တႄႇသၢင်ႈမႃး ၵၢၼ်ၵေႃႇသၢင်ႈၸၼ်ႉၸွမ်ႁဝ်းၶႃႈ။ ဝၢႆးသေ လႆႈပိုတ်ႇပၢင်ၸၼ်ႉၸွမ် ပိုတ်ႇၸၼ်ႉၸွမ် မိူဝ်ႈပီ 2016 လိူၼ်ၾႅပ်ႉဝႃႇရီႇ ဝၼ်းထီႉ 7 ဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉသေလႄႈ ဝၢႆးသေၼၼ်ႉ 2-3 ဝၼ်းၼႆႉ ၶႃႈတပည့်ႁဝ်းလႆႈႁဵတ်းပၢင်ၵုမ် တီႈၸၼ်ႉၸွမ်ၼႆႉ ၸဝ်ႈၶူးလူင်ႁဝ်းၶႃႈ ပရူဝ်ႇၾႅတ်ႉသႃႇ ဒေၢက်ႉတႃႇ ၶမ်းမၢႆ ထမ်ႇမသႃႇမိ ဢၼ်ပဵၼ်ၽူႈၵေႃႇတင်ႈၸၼ်ႉၸွမ်ႁဝ်းၶႃႈ လႆႈဢွၼ်ႁူဝ်ၼမ်းၼႃႈသေ လႆႈႁဵတ်းပၢင်ၵုမ်။ ယွၼ်ႉဝႃႈ မိူဝ်ႈလဵဝ်ၼႆႉ ႁဝ်းပိုတ်ႇၵႂႃႇၸၼ်ႉၸွမ်ယဝ်ႉလႄႈ ႁဝ်းလူဝ်ႇလႆႈမီးပိူင်ၶွတ်ႇၽွတ်ႈၸၼ်ႉၸွမ်ၼႆ ၸဝ်ႈၶူးလူင်လႆႈပၼ်တၢင်းႁၼ်ထိုင်ၸိူင်ႉၼႆ။ ပေႃးဝႃႈပဵၼ်မႃးၸၼ်ႉၸွမ်ယဝ်ႉလႄႈၼႆ ဢၼ်ၵေႃႇမတီႇဢၼ်မီးဝႆႉယူႇၵဝ်ႇၵဝ်ႇ ဢၼ်ၶႃႈတပည့်လၢတ်ႈၵႂႃႇမိူဝ်ႈၵႆႈၼၼ်ႉ ယွၼ်ႉဝႃႈၸၼ်ႉၸွမ်ၼႆႉ မၼ်းဢမ်ႇမိူၼ်တင်းၵျွင်းလႄႈ မၼ်းတေလႆႈမီးပိူင်ၶွတ်ႇၽွတ်ႈ ပိူင်ၵၢၼ်လုမ်းၵၢၼ်ၸၢႆး။ ပေႃးမီးၸိူင်ႉၼၼ်ၼၼ်ႉယဝ်ႉၼႆ ဢၼ်ၵေႃႇမတီႇၼႆႉ ပွင်ႇဝႃႈ ဢမ်ႇဝႆႉၵေႃႈလႆႈယဝ်ႉၼႆၶႃႈ။ ဢေႃႇတူဝ်ႇမႅတ်ႉတိၵ်ႉၼႆႉ ပွင်ႇဝႃႈ ပေႃးႁဝ်းလူဝ်ႇမီးပိူင်ၶွတ်ႇၽွတ်ႈ ပေႃးမီးပိူင်ၶွတ်ႇၽွတ်ႈယဝ်ႉတႄႉၵေႃႈ ၵေႃႇမတီႇ မိူၼ်ၼင်ႇဝႃႈ ၽၢႆႇၵျွင်းၽိမ်ႇယွႆႈၵေႃႇမတီႇ ၵျွင်းသဝ်းလူၺ်ႈၵေႃႇမတီႇၼႆႉၼႆ ႁဝ်းၶႃႈဢမ်ႇလႆႈမီးတေႃႇ တင်ႈတႄႇဢဝ်ဝၢႆးသေ ၶႃႈၽႄႈဢဝ်လႆႈပိုတ်ႇၸၼ်ႉၸွမ် လႆႈၶွတ်ႇၽွတ်ႈ ၽၢႆႇလုမ်းၽၢႆႇဢုပ်ႉပိူင်ႇၼႆႉယဝ်ႉၼႆ တီႈၸၼ်ႉၸွမ်ၼႆႉတႄႉၵေႃႈ ဢမ်ႇမီးၵေႃႇမတီႇယဝ်ႉတီႈၶႃႈ။ ၼႂ်းၼၼ်ႉ ၸဝ်ႈၶူးလူင်ႁဝ်းၶႃႈ လႆႈၶွတ်ႇၽွတ်ႈပၼ် ယွၼ်ႉဝႃႈပဵၼ်မႃးၸၼ်ႉၸွမ်ယဝ်ႉလႄႈ တေလႆႈမီးပိူင်ၸၼ်ႉၸွမ် ပိူင်ၶွတ်ႇၽွတ်ႈ ဢုပ်ႉပိူင်ႇၸၼ်ႉၸွမ်ၼႆလႄႈ ၸဝ်ႈၶူးလူင်ႁဝ်းၶႃႈ လႆႈပၼ်ဢေႃးဝႃႇတႃႇသေယဝ်ႉလႄႈ လႆႈၶွတ်ႇၽွတ်ႈပၼ် ယဝ်ႉလႄႈ ႁဵတ်းပၼ်ဝႆႉလုမ်းၽၢႆႇဢုပ်ႉပိူင်ႇၼႆ ၼႆႉႁွင်ႉဝႃႈ ၽၢႆႇဢႅတ်ႉမိၼ်ႇၼႆၵေႃႈဝႃႈၶႃႈၼႃႇ။ ၼႂ်းလုမ်းၽၢႆႇဢုပ်ႉပိူင်ႇၼႆႉၼႆ မီးယူႇၵႂႃႇ မိူဝ်ႈလဵဝ်တႄႉၵေႃႈ မီးယူႇၵႂႃႇ ၽၢႆႇဢုပ်ႉပိူင်ႇႁဝ်းၶႃႈ ၼႂ်းလုမ်းၽၢႆႇဢုပ်ႉပိူင်ႇ မီးယူႇၵႂႃႇ 11 ဢွင်ႈၵၢၼ်တီႈၶႃႈ။ ၼႂ်း 11 ဢွင်ႈၵၢၼ်ၼၼ်ႉၼႆ ယူႇတီႈၽၢႆႇဢႅတ်ႉမိၼ်ႇ ဢႅတ်ႉမိၼ်ႇဝႃႈၼႆ ပဵၼ်ၽၢႆႇဢုပ်ႉပိူင်ႇ ယူႇတီႈတႂ်ႈၼၼ်ႉ တေမီးထႅင်ႈ တေမီး HR ၼႆ ၽၢႆႇယိပ်းၵူၼ်းႁဵတ်းၵၢၼ် အလုပ်သမားရေးရာ ၼႆ တေပဵၼ်ၽၢႆႇၼႆႉ အလုပ်သမားရေးရာ ဢၼ်ဝႃႈၼၼ်ႉ တေဢဝ် ၶူးသွၼ် ဢၼ်တႃႇတေၶဝ်ႈမႃးႁဵတ်းၵၢၼ်ၼႂ်းၼႆႉ တေလႆႈမီးပိူင်ၸိူင်ႉႁိုဝ် တေလႆႈႁပ်ႉၸိူင်ႉႁိုဝ် တေဢဝ်ၵူၼ်းႁဵတ်းၵၢၼ် ၵၢၼ်လုမ်းတေႃႇထိုင်ၵၢၼ် လွင်ႈမူတ်းသႂ်ၼႆႉ ယူႇတီႈၼႂ်းၽၢႆႇ HR Human Resource ၼႆႉ Resource ၼၼ်ႉ ဢၼ်ၼႆႉ ယိပ်းဝႆႉမူတ်းမူတ်းတီႈၶႃႈ။ ဢၼ်ၼႆႉဢၼ်လဵဝ်ၵူၺ်းၼႆႉ ပေႃးတေလၢတ်ႈ ႁူဝ်ယွႆႈမၼ်းၼႆႉ တေလႆႈၸႂ်ႉၶၢဝ်းယၢမ်းတင်းႁိုင်ၶႃႈၼႃႇ။ ၼႆႉတႄႉ ၶႃႈၽႄႈၵေႃႈ တေဢမ်ႇလၢတ်ႈၵႂႃႇႁူဝ်ယွႆႈမၼ်းယဝ်ႉ။ ၵူၺ်းၵႃႈ တီႈၼႂ်းၼႆႉၵေႃႈ မၼ်းၵေႃႈမီးပိူင်မၼ်းတင်းၼမ်တင်းလၢႆၼႆႉ။ ယဝ်ႉၵေႃႈ ၽၢႆႇ HR လိူဝ်သေၼၼ်ႉ ၽၢႆႇၵိၼ်သူင်ႇၼႆႉ ပေႃး တိုၵ်ႉႁွင်ႉတူၺ်းလီၶဝ်ဝႃႈ တိုၵ်ႉသွၼ်လီၶဝ်ဝႃႈ ယူႇယူႇတႄႉၵေႃႈ ၽၢႆႇၵျွင်းသွမ်းၼႆၼၼ်ႉၶႃႈ။ ၽၢႆႇၵိၼ်သွမ်း ၽၢႆႇၵျွင်းသွမ်းၼႆႉၵေႃႈ ယွၼ်ႉဝႃႈ မၼ်းလမ်ႇလွင်ႈၼႃႇလႄႈ ၼႆႉၵေႃႈ ႁဵတ်းဝႆႉၵႃႈ ၽၢႆႇတွၼ်ႈၼိုင်ႈတီႈၶႃႈ။ ၽၢႆႇၵိၼ်သူင်ႇယဝ်ႉ ၽၢႆႇငိုၼ်းတွင်းၼႆႉ ဢၼ်ၼႆႉၵေႃႈ ပႃးဝႆႉၼႂ်း ၽၢႆႇဢုပ်ႉပိူင်ႇႁဝ်းၶႃႈၼႆႉ ၼင်ႇၵဝ်ႇတီႈၶႃႈ။ ၼႆႉၵေႃႈပဵၼ်ထႃႇၼမၼ်းဢၼ်ၶႃႈ။ ပေႃးဝႃႈ ၽၢႆႇၵျွင်းသွမ်းၵေႃႈပဵၼ်ထႃႇၼဢၼ်ၼိုင်ႈ၊ ၽၢႆႇငိုၼ်းတွင်းဢၼ်ၼိုင်ႈ၊ ၽၢႆႇၵိၼ်သူင်ႇၼႆႉၵေႃႈပဵၼ်ထႃႇၼဢၼ်ၼိုင်ႈ။ ယဝ်ႉၵေႃႈ ဢၼ်လမ်ႇလွင်ႈ ၽၢႆႇၵေႃႇသၢင်ႈ ဢၼ်ၼႆႉၵေႃႈပဵၼ်ဝႆႉထႃႇၼဢၼ်ၼိုင်ႈၶႃႈ။ ၵဵဝ်ႇၵပ်းဢၼ်တီႈၽၢႆႇၵေႃႇသၢင်ႈၼႆႉၼႆ ၶႃႈတပႄးယွၼ်းလႆႈ ႁႂ်ႈလႆႈပဵၼ် ႁႂ်ႈသြႃႇၸဝ်ႈ သင်ႇၶႃႇၸဝ်ႈ လႆႈပဵၼ်ဢၼုမေႃးတၼႃႇ ၵႂႃႇဢိတ်းၼိုင်ႈၼႆ ၽၢႆႇၵေႃႇသၢင်ႈၼႆႉ ယၢမ်းလဵဝ် ၶႃႈတပႄးၶဝ်မီးဝႆႉယူႇ ဢၼ်ႁဵတ်းၵႂႃႇယဝ်ႉယဝ်ႉၼၼ်ႉ မီးယူႇၵႂႃႇ 13 ၶႃႈ။ ၼႂ်း 13 ၼႆႉၼႆ မိူဝ်ႈၶႃႈတပႄးၶဝ်ပႆႇလႆႈမႃးယူႇတီႈၼႆႈ မိူဝ်ႈတိုၵ်ႉပဵၼ်ၸုမ်း ၶေႃႇမတီႇၶဝ် ႁဵတ်းသၢင်ႈၵႂႃႇ ဢၼ်ယဝ်ႉၵႂႃႇၼၼ်ႉၼႆ တေမီးယူႇ ဢထိပတိသွင်လင် တင်းႁွင်ႈဢထိပတိၼၼ်ႉ ဢၼ်ၵျွင်း ဢၼ်ၸဝ်ႈသြႃႇၶဝ်ၸဝ်ႈယူႇသွင်လင် ဢၼ်ၼၼ်ႉႁေ ႁမ်ႉတင်း တီႈယူႇလုၵ်ႈႁဵၼ်းလင်ၼိုင်ႈ တီႈယူႇၶူးသွၼ်လင်ၼိုင်ႈ ယဝ်ႉၵေႃႈ တီႈယူႇၵျွင်းသွမ်းလင်ၼိုင်ႈ ယဝ်ႉတီႈပႃႇမွၵ်ႉၶလင်ၼိုင်ႈၼႆ ၼႂ်းႁူၵ်းလင်ၼႆႉ ဢၼ်ယဝ်ႉလီလီၼႆႉၵေႃႈ တေမီးမွၵ်ႈသွင်လင်ဝႆႉၶႃႈ။ လိူဝ်ၼၼ်ႉတႄႉ မႃးယဝ်ႉ ဝၢႆးသေ လႆႈပိုတ်ႇပၢင်ၸၼ်ႉၸွမ် သွင်ၵႂႃႇယဝ်ႉ ပေႃးမႃးႁူပ်ႉတင်းသဵင်ႈၼႆ ဢၼ်တႄႇဢဝ်မိူဝ်ႈၼၼ်ႉမႃးသေလႄႈ တေႃႇထိုင်ဝၼ်းမိူဝ်ႈၼႆႉၼႆ ဢၼ်ယဝ်ႉၵႂႃႇ တင်းမူတ်းတင်းသဵင်ႈၼႆႉ မီးယူႇ 12 13 ဢႃႈ။ ၼႂ်းၼၼ်ႉ ဢထိပတိသွင်လင် ပႃႇမွၵ်ႉၶလင်ၼိုင်ႈ ဢထိပတိ ၵထိၵလင်ၼိုင်ႈ လုၵ်ႈႁဵၼ်းလင်ၼိုင်ႈ ၵျွင်းသွမ်းလင်ၼိုင်ႈ ယဝ်ႉၵေႃႈ ႁူင်းထမ်း ထမ်ႇမရုင်ႇ ဢၼ်ႁဝ်းၶႃႈမႃးႁဵတ်းပၢင်သွၼ်ႁဵၼ်းယူႇတီႈၼႆႈ ၼႆႉပဵၼ်ႁူင်းထမ်းၶႃႈ ၼႆႉလင်ၼိုင်ႈ။ ယဝ်ႉၵေႃႈ ၵျွင်းသီႇၸၼ်ႉၼႆႉ ပဵၼ်တႃႇၶူးသွၼ်ၵူၼ်းႁိူၼ်းႁဝ်းလႄႈ ၸဝ်ႈၶဝ်ၶဝ် လႄႈ လုၵ်ႈႁဵၼ်းၵူၼ်းႁိူၼ်းၶဝ်ယူႇ ဢၼ်ၼႆႉဝႆႉယူႇသီႇၸၼ်ႉ ၼၼ်ႉၵေႃႈ လင်ၼိုင်ႈ။ ယဝ်ႉၵေႃႈ တီႈယူႇၵူၼ်းႁဵတ်းၵၢၼ်ႁဝ်းၶႃႈ ဢၼ်မီးယူႇတီႈႁိမ်းၼႃႈထမ်ႇမရုင်ႇၼႆႉ ၼႆႉၵေႃႈ လႆႈႁဵတ်းဝႆႉလင်ၼိုင်ႈ။ ယဝ်ႉၵေႃႈ ဢၼ်ႁဵတ်းၵႂႃႇယဝ်ႉ ဢၼ်တီႈသႅင်ႇ တီႈႁပ်ႉတၢင်းလူႇၵေႃႈၸႂ်ႈ တီႈၶၢႆၶူဝ်းမူတ်ႇ ၶူဝ်းမၢႆတွင်းၸၼ်ႉၸွမ်ၵေႃႈၸႂ်ႈ မိူဝ်ႈလဵဝ်တႄႉၵေႃႈ ပိုတ်ႇဝႆႉပႃး လၢၼ်ႉၵႃႇၾႄႇ ဢၼ်ၼၼ်ႉၵေႃႈ လင်ၼိုင်ႈ။ ဢၼ်တိုၵ်ႉႁဵတ်းယူႇထႅင်ႈမိူဝ်ႈလဵဝ် ဢၼ်တိုၵ်ႉႁဵတ်းယူႇထႅင်ႈမိူဝ်ႈလဵဝ် ႁူင်းတူၺ်းလိၵ်ႈတၢင်းသုင်ၼၼ်ႉ ဢၼ်လင်ၼိုင်ႈ ယဝ်ႉႁေႃႁပ်ႉၸူမ်း ဢၼ်ၼႆႉတႄႉပႆႇယဝ်ႉၶႃႈ။ ယဝ်ႉၵေႃႈ ယွင်ၼမ်ႉ ဢၼ်မီးယူႇၽၢႆႇတၢင်းထမ်ႇမရုင်ႇၼႆႉ ပဵၼ်ယွင်ၼမ်ႉတႂ်ႈမၼ်း ပဵၼ်ယွင်ၼမ်ႉၼိူဝ်မၼ်း ပဵၼ်တီႈဝႆႉလူတ်ႉဝႆႉၵႃး ပေႃးမီးပွႆးမီးလၢမ်းမႃးၼႆၵေႃႈ ပဵၼ်တီႈလဵင်ႉလူၶဝ် ပီႈၼွင်ႉဢၼ်မႃးပွႆး ဢၼ်ၼၼ်ႉၵေႃႈဢၼ်ၼိုင်ႈ။ ယဝ်ႉၵေႃႈ ၵွင်းမူးၼိုင်ႈသူၼႆႉ ပေႃး ယဝ်ႉၵေႃႈ သဵၼ်ႈတၢင်းၶႃႈ သဵၼ်ႈတၢင်း ဢၼ်ၸဝ်ႈသြႃႇႁဝ်းၶႃႈ လုၵ်ႉတီႈၼႂ်းဝဵင်းႁဝ်း တႆႇမႃးၼၼ်ႉၼႆ တိုၵ်ႉႁဵတ်းယဝ်ႉယဝ်ႉၵႂႃႇ မိူဝ်ႈပူၼ်ႉမႃး လၢႆလၢႆလိူၼ်ၼႆႉၵူၺ်းၶႃႈၼႃႇ။ ယဝ်ႉၵေႃႈ တီႈတၢင်းၼႂ်းၸၼ်ႉၸွမ်ၼႆႉၼႆ ဢၼ်ၼႆႉပဵၼ် တီႈလီႁူမ်ၸူမ်း ဢၼုမေႃးတၼႃႇၸွမ်း ၸဝ်ႈတႃႇၼႁဝ်းၶဝ် ၽူႈပွင်ၵၢၼ်ႁဝ်းၶဝ် တင်းသဵင်ႈ တင်းမူတ်းတင်းသဵင်ႈတႄႉၼႆ ဢၼ်ယဝ်ႉၵႂႃႇတႄႉၵေႃႈ မီးယူႇ 13 ဢၼ်တိုၵ်ႉၵေႃႇသၢင်ႈဝႆႉတႄႉၵေႃႈ မီးယူႇသွင်လင်ၶႃႈ။ မီးယူႇသွင်လင် သွင်လင်ၼၼ်ႉ ႁူင်းတူၺ်းလိၵ်ႈလႄႈ ႁေႃႁပ်ႉၸူမ်း ဢၼ်တေတႄႇၵႂႃႇသိမ်ႇၼႆႉ မႃးထႅင်ႈလင် ဢၼ်ၼႆႉၵေႃႈ ပႃးၼႂ်းဢၼ်ယူႇတီႈတႂ်ႈ ဢၼ်တိုၵ်ႉၵေႃႇသၢင်ႈၼႆႉယူႇၼႆ။ ဢၼ်ၼႆႉ ဢၼ်တီႈလီပဵၼ် ဢၼုမေႃးတၼႃႇၸွမ်းသေၵူၺ်း ဢမ်ႇၵႃး ဢၼ်တေလႆႈၵေႃႇသၢင်ႈၼႆႉ မၼ်းယဝ်ႉၼႆၵူၺ်းၶႃႈႁႃႉၼႆတႄႉ ဢမ်ႇပႆႇၸႂ်ႈၼင်ႇၵဝ်ႇၶႃႈ။ ဢၼ်လူဝ်ႇထႅင်ႈ မီးယူႇတင်းၼမ် ဢၼ်ဢမ်ႇပႆႇမီးၸဝ်ႈတႃႇၼလႄႈ ပႆႇလႆႈၵေႃႇသၢင်ႈၵူၺ်းၵႃႈ မီးဝႆႉပရေႃးၵျႅၵ်ႉ ဢၼ်လူဝ်ႇႁဵတ်းလူဝ်ႇသၢင်ႈမၼ်းၼႆ တီႈၼႂ်းႁေႃႁပ်ႉၸူမ်းလႄႈ တီႈၼႂ်းၵႄႈႁူင်းတူၺ်းလိၵ်ႈၼၼ်ႉ တေပဵၼ်လုမ်း ဢၼ်ၼၼ်ႉၵေႃႈ ပႆႇမီးၸဝ်ႈတႃႇၼလႄႈ ပႆႇလႆႈႁဵတ်း။ ယဝ်ႉၵေႃႈ တီႈႁွင်ႈႁဵၼ်း ဢၼ်ယူႇတီႈၼိူဝ်ၼႆႉၵူၺ်းၼင်ႇၵဝ်ႇၶႃႈ ဢၼ်တီႈႁွင်ႈႁဵၼ်း တီႈသွၼ်ႁဵၼ်း တီႈၼႆႉၵေႃႈ ပႆႇမီးၸဝ်ႈတႃႇၼလႄႈ ပႆႇလႆႈႁဵတ်း။ ဢၼ်ၼႆႉၵေႃႈ ဢၼ်ပဵၼ်ဢၼ်တီႈၸၼ်ႉၸွမ်ႁဝ်းၶႃႈ တီႈယူႇတီႈၽၢႆႇၵေႃႇသၢင်ႈယဝ်ႉလႄႈ တီႈၵေႃႇ သိုပ်ႇၵေႃႇသၢင်ႈၵႂႃႇ။ လိူဝ်သေၼၼ်ႉဢမ်ႇၵႃး တီႈတၢင်းၶဝ်ႈမႃး ၸၼ်ႉၸွမ်ႁဝ်းၶႃႈၼႆႉ ပိူဝ်ႈဢဝ်ဢွၵ်ႇ ပိူဝ်ႈႁဝ်းၵႂႃႇဝႃႈလႆႈ ၽၢႆႇသၢႆႉမိုဝ်း တီႈႁူဝ်တၢင်း ပိူဝ်ႈဢဝ်ၶဝ်ႈမႃးလႆႈ ပဵၼ်ၽၢႆႇၶႂႃမိုဝ်း တီႈႁူဝ်မၼ်းၼၼ်ႉၼႆ ၼႆႉၵေႃႈ မီးပရေႃးၵျႅၵ်ႉ တႃႇတေၵေႃႇသၢင်ႈ ၵျွင်းႁူၵ်းၸၼ်ႉၼႆ တႃႇပဵၼ် တႃႇယူႇလုၵ်ႈႁဵၼ်းလႄႈ တႃႇယူႇၶူးသွၼ် ႁႂ်ႈမၼ်းၶဝ်ႈမွၵ်ႈၵူၼ်း 300 ပၢႆၼႆ။ ၼၼ်ႉၼႆ ၽၢင်ႁၢင်ႈမၼ်းတေပဵၼ်ၽၢင်ႁၢင်ႈမိူင်းဝၼ်းတူၵ်းၼႆ။ ၼၼ်ႉ တီႈၸၢႆးမၼ်းတႄႉၵေႃႈ ၸၼ်ယဝ်ႉၶႃႈ။ ဢၼ်ၼႆႉၵေႃႈ မီးၸဝ်ႈတႃႇၼဝႆႉၵမ်ႈၽွင်ႈ တေသဵင်ႈမွၵ်ႈသႅၼ်ပွင်းမၼ်း မွၵ်ႈ 200,000 ၼႆၼႆ လႆႈႁူႉဝႆႉၸိူင်ႉၼႆတီႈၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလီၵေႃႈဝႃႈၶႃႈၼေႃႈ။ ဝႃႈၸိူင်ႉဝႃႈ ၶၢဝ်ႇငၢဝ်းလီၵေႃႈဝႃႈ ႁၢမ်ႈႁႂ်ႈၸဝ်ႈပီႈၸဝ်ႈၼွင်ႉ ၸဝ်ႈသြႃႇၶဝ် ၸဝ်ႈၵူႈၸဝ်ႈၵူႈတူၼ်ၵူႈပႃး ဢၼ်ၼႆႉတႄႉၵေႃႈ ပႆႇမီးၸဝ်ႈတႃႇၼမၼ်း တဵမ်တဵမ်ထူၼ်ႈထူၼ်ႈၼင်ႇၵဝ်ႇၶႃႈ။ တိုၵ်ႉမီးယူႇဢိတ်းဢွတ်းဢွတ်းၼႆ ၼႆႁႂ်ႈလႆႈႁူႉၵၼ်သေလႄႈ ႁႂ်ႈလႆႈသိုပ်ႇလၢတ်ႈၵၼ် မိူၼ်ၼင်ႇဝႃႈ ၸွႆႈႁႃၸဝ်ႈတႃႇၼၵေႃႈလီ ၸွႆႈပိူၼ်ႈၽၢဝ်ႇပၼ်ၵေႃႈလီၼႆ ဢဝ်ၶၢဝ်ႇငၢဝ်းဢၼ်ၼႆႉ ႁႂ်ႈလႆႈႁႂ်ႈၸဝ်ႈပီႈၸဝ်ႈၼွင်ႉႁဝ်းၶဝ် ၸဝ်ႈသြႃႇႁဝ်းၶဝ် ၸဝ်ႈၵူႈၸဝ်ႈၵူႈပႃး ႁႂ်ႈလႆႈႁူႉၵႂႃႇ ၸိူင်ႉၼႆတီႈၶႃႈ။ ၼၼ်ႉပဵၼ်တီႈယူႇလုၵ်ႈႁဵၼ်း တီႈယူႇၶူးသွၼ်ၵေႃႈ ပႆႇတေမီးထႅင်ႈလင်ၼိုင်ႈၼႆၶႃႈ ၼင်ႇၵဝ်ႇတီႈၶႃႈ တီႈယူႇၶူးသွၼ်ၵေႃႈ ပႆႇတဵမ်ထူၼ်ႈၼႆ။ ဢၼ်ၼႆႉ ဢၼ်တေၵေႃႇသၢင်ႈၵႂႃႇ မိူဝ်းၼႃႈတီႈၶႃႈၼေႃႈ။ ဢၼ်ၼႆႉယူႇတီႈၽၢႆႇၵေႃႇသၢင်ႈ ဢၼ်ၼႆႉၵေႃႈ ၽၢႆႇၵေႃႇသၢင်ႈၼႆႉၵေႃႈ ပိူၼ်ႈတေလၢတ်ႈႁူဝ်ယွႆႈမၼ်းၼႆၵေႃႈ မီးတင်းၼမ်တင်းလၢႆၵေႃႈတီႈၶႃႈ။ ၼႆႉၵေႃႈ တေဢမ်ႇလၢတ်ႈၵႂႃႇဢၼ်ယွႆႈမၼ်းယဝ်ႉၼႆ။ လိူဝ်သေၼၼ်ႉ ႁွင်ႈၵၢၼ်ၽၢႆႇငိုၼ်းတွင်း ငိုၼ်းတွင်းၼႆႉၵေႃႈ လမ်ႇလွင်ႈၼႃႇၶႃႈၼေႃႈ။ ပေႃးဢမ်ႇမီးငိုၼ်းတွင်းၵေႃႈ ဢမ်ႇၸၢင်ႈႁဵတ်းသင်ၵႂႃႇၼႆ။ ၼႆႉၵေႃႈ ပဵၼ်တၢင်းႁွင်ႈၼိုင်ႈ ႁွင်ႈၵၢၼ်ၼိုင်ႈဢၼ်။ ယဝ်ႉၵေႃႈ ၽၢႆႇထိင်းသိမ်းၶူဝ်းၶွင် ဢၼ်ၼႆႉၵေႃႈ ပဵၼ်ႁွင်ႈၵၢၼ်ၼိုင်ႈဢၼ်ၶႃႈ။ ပၼ်ပုၼ်ႈၽွၼ်း မီးပုၼ်ႈၽွၼ်းၸဝ်ႈလႂ်ၸဝ်ႈၼၼ်ႉ ဢဝ်ပုၼ်ႈၽွၼ်းဝႆႉ မီးႁူဝ်ၼႃႈမၼ်း မီးၵႅမ်မၼ်းၼႆ လႆႈပၼ်ပုၼ်ႈၽွၼ်းဝႆႉၸိူင်ႉၼႆ။ ယွၼ်ႉဝႃႈ ပေႃးႁိုင်ႁိုင်မႃးၵေႃႈ ၼႂ်းၶၢဝ်းတၢင်း 4 ပီၼႆႉၵူၺ်း ၶူဝ်းၶွင် ပူၼ်ႉ ၼမ်မႃး ၼမ်မႃး ၵူႈပီ ၵူႈပီၼႆႉ ပေႃးဢမ်ႇမီး ၸဝ်ႈဢဝ်ပုၼ်ႈၽွၼ်းသေလႄႈ ထိင်းသိမ်းၵႂႃႇၶူဝ်းၶွင်ၼႆႉၼႆ ဢၼ်မီးဝႆႉၵေႃႈ ၸၢင်ႈႁၢႆ ၸၢင်ႈႁူင်ႈ ၸၢင်ႈႁၢႆ ၸၢင်ႈၵွႆၵႂႃႇၶႃႈၼေႃႈ။ ဢၼ်ဢမ်ႇပႆႇမႃးထႅင်ႈၼၼ်ႉၼႆၵေႃႈ ပေႃးဢမ်ႇမီးဢၼ်ၼႆႉၼႆ ႁိုဝ် ၸဝ်ႈဢဝ်ပုၼ်ႈၽွၼ်းဢၼ်ၼႆႉၼႆ တႃႇတေတိုဝ်းမႃးထႅင်ႈၼၼ်ႉၵေႃႈ မၼ်းပဵၼ်ယၢပ်ႇဝႆႉတီႈၶႃႈ။ ယွၼ်ႉၼၼ်လႄႈ ဢၼ်ၼႆႉၵေႃႈ ႁဵတ်းဝႆႉပဵၼ်ႁွင်ႈၵၢၼ်မၼ်းၼိုင်ႈဢၼ်သေလႄႈ ယူႇတီႈတႂ်ႈၽၢႆႇဢုပ်ႉပိူင်ႇၼႆႉၵူၺ်း ၼင်ႇၵဝ်ႇတီႈၶႃႈ။ ယဝ်ႉၵေႃႈ ၸိူင်ႉၸဝ်ႈၶူးတီႈဝဵင်းလၢတ်ႈၵႂႃႇမိူဝ်ႈၵႆႈၼၼ်ႉ ႁူင်းတူၺ်းလိၵ်ႈၼၼ်ႉၼႆႉ လၢတ်ႈၵႂႃႇတင်းၼမ်မၼ်းၼႆ ၼႂ်းႁူင်းတူၺ်းလိၵ်ႈၼၼ်ႉၵေႃႈ ယူႇပႃးတီႈၼႂ်းလုမ်းၽၢႆႇဢုပ်ႉပိူင်ႇၼႆႉ ၼင်ႇၵဝ်ႇတီႈၶႃႈ။ ဢၼ်ၼႆႉၵေႃႈ ယွၼ်ႉဝႃႈမၼ်းၸၼ်ႉၸွမ်ၼိုင်ႈ ဢၼ်ၼႆႉ ပေႃးဢမ်ႇမီးႁူင်းတူၺ်းလိၵ်ႈၼႆ ဢမ်ႇၸမ်ႁွင်ႉ ဢမ်ႇလႆႈႁွင်ႉဝႃႈၸၼ်ႉၸွမ်ၼႆ ဢၼ်ၼႆႉၵေႃႈပဵၼ်ဢၼ်လမ်ႇလွင်ႈတီႈတႄႉဝႃႈတီႈၶႃႈလႄႈၼႆ ဢၼ်ၼႆႉၵေႃႈပဵၼ်ႁွင်ႈၵၢၼ်မၼ်းၼိုင်ႈဢၼ် ၼင်ႇၵဝ်ႇတီႈၶႃႈ။ ယဝ်ႉၵေႃႈ ၽၢႆႇသိုဝ်ႇ ၽၢႆႇၶၢဝ်ႇ ၵမ်ႈၽွင်ႈ ၸဝ်ႈၶူးႁဝ်းၶဝ် ၸဝ်ႈသြႃႇႁဝ်းၶဝ် တေလႆႈလူ ၽၢႆႇမၢၼ်ႈ ၽၢႆႇတႆး ၽၢႆႇဢင်းၵိတ်ႉၼၼ်ႉ ဢၼ်ၼၼ်ႉယူႇတီႈၽၢႆႇ တီႈၼႂ်းပဵတ်ႉႁဝ်းၶႃႈ ၸၼ်ႉၸွမ်ပုတ်ႉထမိူင်းတႆး မၢင်ပွၵ်ႈၵေႃႈတေလူင်းၶၢဝ်ႇ မၢင်ပွၵ်ႈတေလူင်းတၢင်းၶႅပ်းႁၢင်ႈ မၢင်ပွၵ်ႈတေမီးဝီႇတီႇဢူဝ်ႇ တႄႇၵႂႃႇတင်းမူတ်းတင်းသဵင်ႈ ၸိူဝ်းၼႆႉ ဢၼ်ပိူဝ်ႈဝႃႈ ၵဵဝ်ႇၵပ်းလွင်ႈၸၼ်ႉၸွမ်ၼႆႉ တွင်ႈလူဝ်ႇမီးၶၢဝ်ႇ ၵၢပ်ႈပၢၼ်ၶၢဝ်ႇၶႃႈလႄႈၼႆ။ ပေႃးဢမ်ႇမီးၶၢဝ်ႇၼႆ တႃႇႁႂ်ႈပိူၼ်ႈ ႁဝ်းၼင်ႇၵၼ်တေႁူႉၵေႃႈယၢပ်ႇ တႃႇႁႂ်ႈၵမ်ႇၽႃႇၵေႃႈတေႁူႉၵေႃႈယင်းၶႅၼ်းယၢပ်ႇၼႆ ဢိင်ဢဝ်ၶၢဝ်ႇၼႆႉ ယွၼ်ႉဝႃႈမၼ်းပဵၼ်ဢၼ်လမ်ႇလွင်ႈၼႆလႄႈ ၼႆၵေႃႈႁဵတ်းဝႆႉပဵၼ် ၽၢႆႇႁွင်ႈၵၢၼ်ၼိုင်ႈဢၼ်လီၶႃႈ။ ၼႂ်းၶၢဝ်ႇၼႆႉ ဢၼ်ၵဵပ်းၶေႃႈမုၼ်းမၼ်းဝႆႉၵေႃႈမီး ဢၼ်ပိူၼ်ႈႁႂ်ႈၵူၼ်းတင်းၼမ်ႁူႉၵေႃႈမီးၼႆ မီးယူႇ။ ၼႆႉၵေႃႈ ပဵၼ်ၵႂႃႇႁွင်ႈၵၢၼ်ၼိုင်ႈဢၼ်လီၶႃႈ။ လိူဝ်သေၼၼ်ႉ ၼႆႉၵေႃႈ ပဵၼ်ထႅင်ႈႁွင်ႈၵၢၼ်ၼိုင်ႈဢၼ် ၽၢႆႇပေႃႉပပ်ႉၼႆႉ ၼႆႉၵေႃႈ ပႃးၼႂ်းႁွင်ႈၵၢၼ်ၼိုင်ႈဢၼ်လီၶႃႈ ၽၢႆႇပေႃႉပပ်ႉ။ ယဝ်ႉၵေႃႈ ၽၢႆႇပိုၼ်ၽႄႈ ၼႂ်းပိုၼ်ၽႄႈၼၼ်ႉ ပိုၼ်ၽႄႈပပ်ႉ ပိုၼ်ၽႄႈတြႃး ပိုၼ်ၽႄႈၶႅပ်းတြႃး ၼႆႉၵေႃႈ ပဵၼ်ဝႆႉထႅင်ႈႁွင်ႈၵၢၼ်ၼိုင်ႈဢၼ်ယူႇတီႈၶႃႈ။ ဢၼ်ၼၼ်ႉ ပႆႇမီးႁွင်ႈၵၢၼ်ၼႆလႄႈ လႆႈတူၺ်းၵၼ်ႁဵတ်းဝႆႉၼႆ ၼႆႉၵေႃႈမီးယူႇ မိူၼ်ၸိူင်ႉဝႃႈ ၽၢႆႇႁပ်ႉၶႅၵ်ႇ ၽၢႆႇလွင်ႈမူတ်းသႂ် ၽၢႆႇၽုၵ်ႇတူၼ်ႈမႆႉ ၽၢႆႇလုမ်းလႃးသူၼ်မွၵ်ႇ တႄႇၵႂႃႇၸိူဝ်းၼႆႉတႄႉၵေႃႈ ဢမ်ႇပႆႇမီးၵူၺ်း ႁွင်ႈၵၢၼ်မၼ်းၵူၺ်းတတ်းတတ်း ၵူၺ်းၵႃႈ လႆႈဢဝ်တၢင်ႇဢၼ်ႁႅဝ်းလႆႈမႃးႁဵတ်းဝႆႉၼႆ ဢၼ်ၼႆႉၵေႃႈ ပဵၼ်ဢၼ်ထုၵ်ႇလီမီးႁွင်ႈၵၢၼ်ၵူၺ်းမၼ်းယူႇၼႆ။ ပေႃးမႃးတူၺ်းၶိုၼ်း ၼႂ်းႁွင်ႈၵၢၼ်တင်းမူတ်းတင်းသဵင်ႈၼႆႉ ၶႂ်ႈပၼ်ၶၢဝ်ႇငၢဝ်းလီလႄႈ ၶႂ်ႈၽိတ်ႈမွၵ်ႇ ၸဝ်ႈပီႈၸဝ်ႈၼွင်ႉၶဝ်ဝႃႈ ဢၼ်တီႈၼႆႈၼႆႉ သင်ဝႃႈ ပၼ်ၶၢဝ်းယၢမ်းလႂ် ၸဝ်ႈၵဝ်ႇၵေႃႈ မီးၼမ်ႉၸႂ် ဢမ်ႇတၢပ်ႈဢွင်ႇ ၸၼ်ႉ PhD ဢမ်ႇတၢပ်ႈၸွမ်း ဢမ်ႇတၢပ်ႈယဝ်ႉၸၼ်ႉ MA ပီၵေႃႈလႆႈ သင်ဝႃႈမီးၼမ်ႉၸႂ်လႄႈ ပၼ်ၶၢဝ်းယၢမ်းမၼ်းလႆႈၼႆ ယူႇတီႈၸဝ်ႈပီႈၸဝ်ႈၼွင်ႉၶဝ် ပွင်ပဵၼ်လႆႈၼႂ်းဢွင်ႈၵၢၼ်လႂ် သင်ဝႃႈၶႂ်ႈမႃးၸွႆႈၼႂ်းဢွင်ႈၵၢၼ်လႂ်ၼႆ ယူႇတီႈၶႃႈပီႈၶဝ် ယိၼ်းႁူမ်ၸူမ်းႁပ်ႉတွၼ်ႈ ယူႇၵူႈၶၢဝ်းယၢမ်းလီၶႃႈ။ ၵူႈတွၼ်ႈတွၼ်ႈၼႆႉ ၵူႈဢွင်ႈၵၢၼ်ၼႆႉ ၼႂ်းၽၢႆႇဢုပ်ႉပိူင်ႇၼႆႉ လူဝ်ႇၵူၼ်းမႃးၸွႆႈမႃးထႅမ်ယူႇၵူႈဢွင်ႈၵၢၼ်ၶႃႈ။ ၵူၺ်းၵႃႈ သင်ဝႃႈပၼ်ၶၢဝ်းယၢမ်းမၼ်းလႆႈလႄႈ မီးၼမ်ႉၸႂ်ၶႂ်ႈမႃးႁဵတ်း လူဝ်ႇဢၼ်ၼၼ်ႉၵူၺ်းၶႃႈ။ ၶႃႈတႄႉ ၶႃႈဢမ်ႇယဝ်ႉၸၼ်ႉလိၵ်ႈၸၼ်ႉလၢႆးၶွင်ၶႃႈ ဢွင်ႇဢၼ်ၼႆႉဢၼ်ၼႆႉၶွင်ၵူၺ်းၵႃႈ ၶႃႈမေႃဢၼ်ၼႆႉယူႇ ၶႃႈၶႂ်ႈမႃးၸွႆႈဢၼ်ၼႆႉယူႇၼႆ ႁပ်ႉတွၼ်ႈ ၸဝ်ႈပီႈၸဝ်ႈၼွင်ႉၶဝ် ၵူႈၸဝ်ႈၵူႈပႃး ၵူႈဝၢၼ်ႈၵူႈဝဵင်း ၵူႈၵၢၼ်ၵူႈၵျွင်းယူႇတီႈၶႃႈ။ ၸိူင်ႉၼင်ႇၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉၼႆ ဢၼ်ႁွင်ႈၵၢၼ်တင်းမူတ်းတင်းသဵင်ႈတႄႉၵေႃႈ ဢၼ်မီးဝႆႉယူႇမိူဝ်ႈလဵဝ် မီးယူႇ 11 ႁွင်ႈၵၢၼ်တီႈၶႃႈ။ ၼႂ်း 11 ႁွင်ႈၵၢၼ်ၼၼ်ႉၼႆ ဢၼ်ၶႃႈတပည့်ၶဝ်လႆႈ မီးၵူၼ်းႁဵတ်းၵၢၼ်ဝႆႉတႄႉၵေႃႈ မီးယူႇၵူၼ်း 22 တီႈၶႃႈ။ ၼႂ်း 22 ၼၼ်ႉ ပဵၼ်ဝႆႉၵူၼ်းႁိူၼ်းၶႃႈၼႃႇ။ ၵူၼ်းႁိူၼ်းၼႆႉ လႆႈယူႇတီႈၽၢႆႇ HR ယဝ်ႉလႄႈ လႆႈပၼ်ငိုၼ်းႁူဝ်လိူၼ်ဝႆႉၼႆၶႃႈ။ လႆႈပၼ်ငိုၼ်းႁူဝ်လိူၼ်ဝႆႉ။ ၽၢႆႇဢဝ်တၢင်းၸေႇတၼႃႇ ႁႂ်ႈမႃးၸွႆႈ ပိူဝ်ႈဝႃႈၽၢႆႇသင်ႇၶႃႇၼႆႉတႄႉ ၶႃႈႁဝ်းႁွင်ႉဝႃႈပဵၼ် ၼၼ်ႉၼႆႉၵေႃႈ တေမီးယူႇ 10 ပၢႆတီႈၶႃႈ။ ပိူဝ်ႈမႃးတူၺ်းတၢင်း ၼႃႈၵၢၼ်ၸၼ်ႉၸွမ်ႁဝ်းလႄႈ တၢင်းယိူင်းဢၢၼ်းၸၼ်ႉၸွမ်ႁဝ်းတႄႉၼႆ ၵူၼ်းႁဵတ်းၵၢၼ်ၶႃႈတပည့်ၶဝ်ၼႆႉ တိုၵ်ႉဢေႇ တိုၵ်ႉလူဝ်ႇထႅင်ႈ ၵူၼ်းမႃးၸွႆႈယူႇထႅင်ႈတင်းၼမ်ၼႆ ၼႆၵေႃႈ ယိၼ်းႁူမ်ၸူမ်းႁပ်ႉတွၼ်ႈ ၸဝ်ႈပီႈၸဝ်ႈၼွင်ႉၶဝ် ၵူႈတီႈၵူႈတၢင်း ၵူႈဝၢၼ်ႈၵူႈဝဵင်း ဢမ်ႇဝႃႈဝဵင်းလႂ် ဢမ်ႇဝႃႈပွတ်းလႂ် ဢမ်ႇဝႃႈလႂ် လူဝ်ႇ သင်ဝႃႈမီးၼမ်ႉၸႂ်ၼႆၵေႃႈ မႃးၸွႆႈႁၢပ်ႇၶၢမ်ႇပုၼ်ႈၽွၼ်း တီႈၸၼ်ႉၸွမ်ႁဝ်းၶႃႈၼႆႉလႆႈယူႇၼႆ ၶႂ်ႈပၼ်ၶၢဝ်ႇငၢဝ်းလီလႄႈ ၽိတ်ႈမွၵ်ႇထိုင် ၸဝ်ႈပီႈၸဝ်ႈၼွင်ႉၶဝ် ၼင်ႇၼႆတီႈၶႃႈ။ ဢၼ်ၶႃႈတပည့်လၢတ်ႈၵႂႃႇမိူဝ်ႈၵႆႈၼၼ်ႉၼႆ ဢၼ်ပႆႇလႆႈလၢတ်ႈပႃး ယဝ်ႉၵေႃႈလိုမ်းလၢတ်ႈၼႆႉ မိူဝ်ႈၸဝ်ႈၶူးလူင်ႁဝ်းၶႃႈ ပၼ်ပုၼ်ႈၽွၼ်းႁႂ်ႈမီးၵၢၼ်ဢုပ်ႉပိူင်ႇၼႆႉၼႆႉ ယွၼ်ႉဝႃႈတီႈၸၼ်ႉၸွမ်ၼႆႉ ပိူဝ်ႈဢဝ်မိူင်းႁဝ်းဝႃႈၼႆၵေႃႈ ၽၢႆႇတၢင်းၼိုင်ႈၵေႃႈပဵၼ်ၸၼ်ႉၸွမ်သေတႃႉ ၽၢႆႇတၢင်းၼိုင်ႈၵေႃႈ ယွၼ်ႉဝႃႈလွင်ႈၵိၼ်လွင်ႈလူႇလွင်ႈယူႇလွင်ႈသဝ်းၼႆႉ သမ်ႉပဵၼ်ဝႆႉၵျွင်းဢူႈၶိုင်ႈၶႃႈၼႃႇ ပဵၼ်ဝႆႉၽႃႁၢင်ႈၵျွင်းမုၼ်ၸဝ်ႈဢူႈၶိုင်ႈ လွင်ႈၸိူင်ႉၼႆ ယွၼ်ႉဝႃႈပဵၼ်ဝႆႉၵျွင်းမုၼ်ၸဝ်ႈလႄႈ လွင်ႈၵိၼ်လွင်ႈလူႇလွင်ႈၵႂႃႇလွင်ႈဢၼ်ၼႆႉ မၼ်းမီးယူႇၵၢၼ်လၢႆဢၼ်လႄႈၼႆ ယူႇတီႈၼၼ်ႈၼႆႉသေလႄႈ တၢင်တူဝ်ၸဝ်ႈၶူးလူင်လႄႈ ပၼ်ပုၼ်ႈၽွၼ်းဝႆႉၽၢႆႇ ဢၼ်ၸဝ်ႈၼႆႉဢၵႃႉ ၽၢႆႇဢုပ်ႉပိူင်ႇ ၼႂ်းၸၼ်ႉၸွမ်ဝႆႉၼႆႉ ပၼ်ဝႆႉပုၼ်ႈၽွၼ်းယူႇသၢမ်ပႃး ၼႆႉဢၵႃႉၸဝ်ႈၼိုင်ႈ မၢႆ 1 မၢႆ 2 မၢႆ 3 ဢၼ်ၼႆႉႁဝ်းၵေႃႈ ႁဵတ်းသင်ၵေႃႈယဝ်ႉ ပိူဝ်ႈတီႈၼႂ်းၸၼ်ႉၸွမ်ၼႆႉ ပိူဝ်ႈၵဵဝ်ႇၵပ်းလွင်ႈၵၢၼ်ၸၼ်ႉၸွမ်ယူႇၼႆၶႃႈ ပီႈၼွင်ႉၶႃႈ ပီႈၶဝ်လႆႈႁဵတ်းပၢင်ၵုမ်သေလႄႈ ဢဝ်ၶူဝ်းတႅပ်းတတ်းၶႃႈ။ ႁဵတ်းပၢင်ၵုမ်ယဝ်ႉ ဢဝ်ၶူဝ်းတႅပ်းတတ်းၵူၺ်းလႃႈ ၼင်ႇႁိုဝ်တေမီး ၽူႈဢၼ်မီးသုၼ်ႇတႅပ်းတတ်းလႄႈ မၵ်းမၼ်ႈပၼ်ၼၼ်ႉၼႆႉ တေလႆႈမီးၸဝ်ႈၼႆႉဢၵႃႉၼႆလႄႈ တေမီးႁဝ်းၶႃႈ ပီႈၶဝ်မီးဝႆႉၸဝ်ႈၼႆႉၵႃႉသၢမ်ၸဝ်ႈ ၼႂ်းၽၢႆႇဢုပ်ႉပိူင်ႇၼႆႉၶႃႈ ၼႂ်းၽၢႆႇဢုပ်ႉပိူင်ႇၸၼ်ႉၸွမ်ၼႆႉ မၢႆ 1 မၢႆ 2 မၢႆ 3 ပိူဝ်ႈဢမ်ႇႁႂ်ႈပႃးပႃး ၼၼ်ႉၵေႃႈ တင်းသၢမ်ပႃး ၼၼ်ႉၵေႃႈ ႁႂ်ႈပႃးပႃး ပိူဝ်ႈဝႃႈမီး ၶေႃႈလူဝ်ႇတႅပ်းတတ်း ၶေႃႈလူဝ်ႇမၵ်းမၼ်ႈၼႆ ႁဵတ်းပၢင်ၵုမ်ၵၼ်သင် ပေႃးဝႃႈလႆႈၸႂ်ယဝ်ႉၼႆ ယူႇတီႈၸဝ်ႈၼႆႉၶႃႈ တႅပ်းတတ်းပၼ်မၵ်းမၼ်ႈပၼ်။ ပိူဝ်ႈဢၼ်ယႂ်ႇမၼ်းတႄႉၵေႃႈ ဢဝ်တၢင်းလႆႈၸႂ်ၵၼ်တင်းၼမ်ဝႃႈ ပေႃးဝႃႈဢၼ်လဵၵ်ႉဢၼ်ၼွႆႉၼႆၵေႃႈ မၢင်ပွၵ်ႈၵေႃႈ ယူႇတီႈၸဝ်ႈၼႆႉၶႃႈ တႅပ်းတတ်းၵႂႃႇ ႁႂ်ႈၵၢၼ်ႁဝ်းၸူဝ်းယဝ်ႉၸူဝ်းတူဝ်ႈ ယူႇတီႈ ၼႃႈၵၢၼ်ၸဝ်ႈၼႆႉၵေႃႈ တႅပ်းတတ်းပၼ်လႆႈၼၼ်ႉၼႆၵေႃႈ တႅပ်းတတ်းပၼ်ယူႇတီႈပၢင်ၵုမ်ႁဵတ်း လႆႈႁဵတ်းပၢင်ၵုမ်သေလႄႈ တႅပ်းတတ်းပၼ်ၵႂႃႇၼႆ လႆႈႁဵတ်းပၢင်ၵုမ် ၵမ်ႈၼမ်ၼမ်တႄႉၵေႃႈ ဢဝ်ပၢင်ၵုမ်သေလႄႈ တႅပ်းတတ်းသေလႄႈ ႁဵတ်းသၢင်ႈၵႂႃႇ ၽၢႆႇၼႃႈၵၢၼ်ၵူႈလွင်ႈလွင်ႈ တႄႇလွင်ႈၵိၼ်လွင်ႈယမ်ႉလွင်ႈမူတ်းသႂ်ၼႆႉၵႂႃႇ တင်းမူတ်းတင်းသဵင်ႈၼႆႉ ယူႇတီႈၽၢႆႇႁွင်ႈၵၢၼ်ၽၢႆႇဢုပ်ႉပိူင်ႇၼႆႉသေလႄႈ လႆႈၸတ်းႁဵတ်းၵႂႃႇ ၵူႈတွၼ်ႈ ၵူႈတွၼ်ႈၼႆႉ ၶႂ်ႈဢဝ်ၶၢဝ်ႇငၢဝ်း လွင်ႈတၢင်း ၶွင်ငဝ်းလီသၼ်ႇသွမ်ႇလႄႈ လွင်ႈတၢင်းၼႆႉ တေႃႇတႄႉၶႆႈၼႄ ၸဝ်ႈသြႃႇၶဝ်ၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ဢိၵ်ႇပႃးတင်း ၸဝ်ႈၶူးၶဝ်ၸဝ်ႈ ၸဝ်ႈပီႈၸဝ်ႈၼွင်ႉၶဝ်ၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ႁႂ်ႈလႆႈႁူႉၵႂႃႇ ၵႅပ်ႈၵႅပ်ႈဢွၼ်ႇတွၼ်ႈၼႆႉသေလႄႈ ဢၼ်ၸဝ်ႈသြႃႇၶဝ်ၸဝ်ႈ ၵူႈဝၢၼ်ႈၵူႈမိူင်း ၵူႈဝဵင်း ၵူႈၵၢၼ်ႇၵူႈၵျွင်း ၵူႈတီႈၵူႈတၢင်း လႆႈဝႆႉ ၵၢၼ်ၽႂ်မၼ်းၼၼ်ႉသေလႄႈ မီးတၢင်းၼမ်ႉၸႂ် ၸေႇတၼႃႇသတ်ႉထႃႇ လႆႈၺီႇဝႃႈပႃးၽွမ်ႉႁူမ်ႈၵၼ်သေလႄႈ လႆႈမႃးၶိုၼ်ႈ ဝၼ်းမိူဝ်ႈၼႆႉ ပၢင်ၽိုၵ်းၽွၼ်ႉ လၢႆးႁဵတ်းသိမ်း သေၵူၺ်း ဢမ်ႇၵႃး ထိုင်မႃးမိူဝ်ႈၽုၵ်ႈ တေၼုၵ်ႈထွၼ်သိမ်း မိူဝ်ႈၽုၵ်ႈမိူဝ်ႈႁိုဝ်း ၶဝ်ႈတင်း ၼႂ်း 3 ဝၼ်းၼႆႉၼႆ လႆႈဝႆႉၼႃႈၵၢၼ်ၽႂ်မၼ်းသေလႄႈ လႆႈမႃးႁွတ်ႈ မႃးထိုင်တီႈသၼ်ႇသွမ်ႇ ၶႃႈတပႄးၶဝ်ၼႆႉၼႆ ယူႇတီႈ ၶႃႈတပႄးၶဝ် တင်းမူတ်းတင်းသဵင်ႈၼႆႉၵေႃႈ ပဵၼ်ယိၼ်းႁူမ်ၸူမ်း သေၵူၺ်း ဢမ်ႇၵႃး ပဵၼ်ဢၼ်မီးႁႅင်းၸႂ်တႄႉတႄႉဝႃႈဝႃႈလီၶႃႈ။ ႁဵတ်းသင်လႄႈဝႃႈၼႆ ၸၼ်ႉၸွမ်ပုတ်ႉထမိူင်းတႆးၼႆႉၶႃႈၼႃႇၼေႃႈ၊ ၸၼ်ႉၸွမ်ပုတ်ႉထမိူင်းတႆးၼႆႉ မိူဝ်ႈၶႃႈတပႄးၶဝ်တိုၵ်ႉလႆႈမႃးယူႇ မိူဝ်ႈဝႃးႁႂ်ႈပိုတ်ႇၼၼ်ႉ မီးၶႃႈတပႄးၶဝ်မီးယူႇ ႁႃႈႁူၵ်းၸဵတ်းပႅတ်ႇပႃး မုင်ႈမွင်းပီလႂ်ၵေႃႈ မီးယူႇတိူဝ်းမႃးထႅင်ႈ မီး 40 ပၢႆ။ ပီၼႆႉတႄႉၵေႃႈ ဝၢႆးသေပိုတ်ႇႁပ်ႉႁဵၼ်းၼႆႉတႄႉၵေႃႈ တႄႇလုၵ်ႈႁဵၼ်း ၶူးသွၼ် ၵူၼ်းၸွႆႈၵၢၼ်ၼႆႉ တင်းမူတ်းတင်းသဵင်ႈတႄႉ မီးယူႇ ပိူဝ်ႈပီၼႆႉ မီးယူႇမွၵ်ႈ 70 ပဵၼ်မီးႁႅင်းၸႂ် ႁႅင်းၸႂ်မႃးသေၵူၺ်း ဢမ်ႇၵႃး မိူဝ်ႈတၼ်းဝၼ်းမိူဝ်ႈၼႆႉ လႆႈမႃးႁၼ် ၸဝ်ႈပီႈၸဝ်ႈၼွင်ႉ ၸဝ်ႈသြႃႇၶဝ်ၸဝ်ႈ ၵူႈတူင်ႇဝဵင်း ၵူႈၵၢၼ်ႇၵူႈၵျွင်း လႆႈမႃးပၼ်ဢဵၼ်ပၼ်ႁႅင်း ၵေႃႈဝႃႈ ယွၼ်ႉဝႃႈ လႆႈမႃးလဵပ်ႈႁဵၼ်းဢဝ် လွင်ႈႁဵၼ်းသိမ်ႇ တင်းမူတ်းတင်းသဵင်ႈၼႆၵေႃႈ မိူၼ်ၼင်ႇ ၶႃႈတပႄးၶဝ် တင်းမူတ်းတင်းသဵင်ႈၼႆႉ ပဵၼ်လုၵ်ႈႁဵၼ်း ၸၼ်ႉၸွမ်ပုတ်ႉထမိူင်းတႆးယဝ်ႉၼႆ ႁႂ်ႈပွင်ႇၸႂ်ၸိူင်ႉၼၼ်သေၵူၺ်း ဢမ်ႇၵႃး ၸဝ်ႈၶူးၶဝ် ၸဝ်ႈသြႃႇၶဝ်ၸဝ်ႈၼႆၵေႃႈ မႃးပဵၼ်ၶူးသွၼ် ၸၼ်ႉၸွမ်ၵူၺ်း ဢမ်ႇၵႃး လႆႈမႃးပၼ်ဢဵၼ်ပၼ်ႁႅင်းၸိူင်ႉၼႆ ယူႇတီႈၶႃႈတပႄးၶဝ် ၽူႈႁပ်ႉၵၢၼ်ယူႇတီႈၼႆႈတင်းသဵင်ႈၼႆၵေႃႈ ပဵၼ်ဢၼ်ႁူမ်ၸူမ်း တႄႉတႄႉဝႃႈဝႃႈလီၶႃႈ။ မီးႁႅင်းၸႂ် တႃႇတေႁဵတ်းသၢင်ႈၵႂႃႇထႅင်ႈမိူဝ်းၼႃႈ တႄႉတႄႉဝႃႈဝႃႈလီၶႃႈ။ ယွၼ်ႉဝႃႈလႆႈႁၼ်ဝႃႈ ဢေႃႈ ယူႇတီႈသင်ႇၶႃႇၸဝ်ႈ ၵူႈတီႈၵူႈတၢင်းၵေႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တင်းၸၼ်ႉၸွမ်ပုတ်ႉထမိူင်းတႆးႁဝ်းၶႃႈယူႇၼႆ လႆႈႁၼ်ၸိူင်ႉၼႆသေလႄႈ ပဵၼ်ဢၼ် ႁူမ်ႁူမ်ၸူမ်းၸူမ်း တႄႉတႄႉဝႃႈလီၶႃႈ။ လိူဝ်ၼၼ်ႉသေဢမ်ႇၵႃး ယိၼ်းႁပ်ႉတွၼ်ႈဢဝ် ၼမ်ႉၸႂ်ၸေႇတၼႃႇ ၼမ်ႉၸႂ်သတ်ႉထႃႇ ၸဝ်ႈသြႃႇႁဝ်းၶႃႈ တင်းမူတ်းတင်းသဵင်ႈ သင်ႇၶႃႇႁဝ်းၶဝ်ၸဝ်ႈ တင်းမူတ်းတင်းသဵင်ႈ တႄႉတႄႉဝႃႈဝႃႈယူႇတီႈၶႃႈ။ မိူဝ်းၼႃႈထႃႈပၢႆမႃးၼႆၵေႃႈ သင်ဝႃႈမီးလွင်ႈလႂ် ၵၢၼ်လႂ် သမ်ႇလႂ်ပိူင်လႂ်သေၵေႃႈ ၶႅၼ်းတေႃႈ ႁႂ်ႈလႆႈၽိတ်ႈမွၵ်ႇ ထိုင်ၸဝ်ႈသြႃႇႁဝ်းၶဝ်ၸဝ်ႈ ၸဝ်ႈသင်ႇၶႃႇႁဝ်းၶဝ်ၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး လိၵ်ႈပၢင်းထိုင်ၵေႃႈလီ ဢမ်ႇထိုင်ၵေႃႈယဝ်ႉ ဢၼ်ၼႆႉပဵၼ်ၵၢၼ်ႁဝ်းႁႃးတင်းသဵင်ႈယဝ်ႉၼႆ ၶႅၼ်းတေႃႈပွင်ႇၸႂ်ၸိူင်ႉၼင်ႇၼၼ်သေလႄႈ ပေႃးဝႃႈပၼ်ၶၢဝ်းယၢမ်းလႂ်ၼႆၵေႃႈ မႃးသိုပ်ႇမႃးၸွႆႈ ပၼ်တၢင်းႁၼ်ထိုင် ပၼ်တၢင်းဝူၼ်ႉ ႁိုဝ်ၵႃႈယိၼ်းလီယိၼ်းၸူမ်း ႁပ်ႉတွၼ်ႈယူႇ တင်းသဵင်ႈ တီႈၶႃႈဢေႃႈ။ ယွၼ်ႉၼၼ်လႄႈ ၶႃႈတပႄး ယိၼ်းႁူမ်ၸူမ်း ႁပ်ႉတွၼ်ႈ ၼမ်ႉၸႂ်ၸေႇတၼႃႇသတ်ႉထႃႇ သင်ႇၶႃႇၶဝ်ၸဝ်ႈ တင်းမူတ်းတင်းသဵင်ႈ တႄႉတႄႉဝႃႈသေလႄႈ ယွၼ်းသူးႁႂ်ႈ ၸဝ်ႈသြႃႇၶဝ်ၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ၸဝ်ႈပီႈၸဝ်ႈၼွင်ႉၶဝ်ၸဝ်ႈ ၵူႈၵၢၼ်ႇၵူႈၵျွင်း ၵူႈတီႈၵူႈတၢင်း ၵူႈၸဝ်ႈၵူႈတူၼ်ၵူႈပႃး ႁႂ်ႈမီးတင်း ၵႃႇယသုၶ ၸိတ်ႉတသုၶ သွင်ပိူင်သေလႄႈ ၼႃႈႁၢင်ႈ ၵၢင်ၸႂ်မုင်ႈမွင်းသူးတွင်း ၽႂ်မၼ်းမီးၼၼ်ႉ ႁႂ်ႈၸူဝ်းတဵမ်ထူၼ်ႈၵၼ် ၶၼ်ၽႂ်းၽႂ်း ၵူႈၸဝ်ႈၵူႈတူၼ်ၵူႈပႃး သေၵမ်းတီႈၶႃႈ။ သႃႇထု။ ယိၼ်းႁူမ်ယိၼ်းၸူမ်း ဢၼ်ၸဝ်ႈၶူးဝိမလႁဝ်း မႃးမွၵ်ႇလၢတ်ႈၼႄ လွင်ႈၵၢၼ်ဢုပ်ႉပိူင်ႇၶႃႈၼေႃႈ။ ဢၼ်ၼႆႉ ၵၢၼ်ဢုပ်ႉပိူင်ႇ ပေႃးဝႃႈ မိူဝ်ႈၵႆႈ ၸဝ်ႈၶူးတေႇဝိင်ႇႁဝ်း လၢတ်ႈၵႂႃႇ ၼၼ်ႉပဵၼ်လွင်ႈၵၢၼ်ပၢႆးပိင်ႇၺႃႇ။ ပေႃးဝႃႈ ၶဝ်ၸဝ်ႈသွင်ပႃး မႃးလၢတ်ႈၵႂႃႇၼႆ ဢၼ်ႁူဝ်ယွႆႈႁူဝ်ယၢမ်းၵေႃႈ တေပႃးၵႂႃႇတင်းၼမ်။ ပေႃးမႃးလၢတ်ႈၵႅပ်ႈၵႅပ်ႈမၼ်းၵေႃႈ တေလႆႈသွင်ၶေႃႈၶႃႈ။ ပေႃးၸဝ်ႈၶူးတီႇပဵင်ႇႁဝ်းလၢတ်ႈၵႂႃႇမိူဝ်ႈၵႆႈၼၼ်ႉ မၼ်းပဵၼ် ဢၶႅတ်ႉတမိၵ်ႉ ၾရီးတွမ်ႇၼႆႉ ၵၢၼ်လွတ်ႈလႅဝ်းၼႂ်းၵၢၼ်ႁဵၼ်းၼေႃႈ ၵၢၼ်ၶူၼ်ႉၶႂႃႉၼႆႉ ၶႃႈႁဝ်းၶဝ်လႆႈတဵမ်ထီႈၶႃႈ။ ပေႃးဝႃႈယင်းၶႂ်ႈၶူၼ်ႉၶႂႃႉၼႆႉ မၼ်းမီးလွၵ်းပႅင်ႇၶိုၼ်ႈၶႃႈၼႃႇ၊ မၼ်းမီး ႁဝ်းၶူၼ်ႉၶႂႃႉထိုင်လႂ်ၵေႃႈ ဝႃးတိၼ်ဝႃးမိုဝ်း ႁဵတ်းလႆႈၶႃႈ။ သၽေႃးမၼ်း ပေႃးဝႃႈမိူၼ်ၸိူင်ႉတၢင်ႇၸၼ်ႉၸွမ်တၢင်ႇတီႈၼႆႉ ႁဵတ်းလႆႈမွၵ်ႈၵႃႈတီႈၸၼ်ႉၸွမ်ႁဝ်းၼႆႉၶႃႈ။ ဢၼ်ဢႃႇၸၢၼ်ႇၾရင်ႇၶဝ်မႃးၵျိူၵ်ႈယူႇၵေႃႈ ပဵၼ်လွင်ႈၼႆႉၶႃႈ။ ဢမ်ႇၸႂ်ႈၵွပ်ႈပိူဝ်ႈဝႃႈငိုၼ်းလိူၼ် ၵွပ်ႈပိူဝ်ႈဝႃႈၼႆ မၼ်းမီး ဢၶႅတ်ႉတမိၵ်ႉ ၾရီးတွမ်ႇ။ ပေႃးဝႃႈႁဵတ်းၸိူင်ႉၼႆလီ ၽိတ်ႈမွၵ်ႇ ပရူဝ်ႇၾႅတ်ႉသႃႇ ၵေႃႉၼႆႉမႃးၼႆၵေႃႈ မၼ်းႁဵတ်းလႆႈၶႃႈ။ ၸိူင်ႉသွၼ်ၽၢႆႇဢၽိထမ်ႇမၼႆႉၵေႃႈ ၶႃႈႁဝ်းၵျိူၵ်ႈၸဝ်ႈသြႃႇပႃးၼႆႉမႃးၵေႃႈ ၶႃႈႁဝ်းပၢင်းမႃးၵႂႃႇၶႃႈ။ မၼ်းမီးလွၵ်းပႅင်ႇၶိုၼ်ႈၵၼ်ၼႃႇ။ ၵွပ်ႈပိူဝ်ႈၼႆလႄႈ ၽၢႆႇၵၢၼ်ႁဵတ်းၼႆႉ မီးလွင်ႈလွတ်ႈလႅဝ်း။ ဢၼ်ၸဝ်ႈသြႃႇဝိမလႁဝ်း လၢတ်ႈၵႂႃႇမိူဝ်ႈၵႆႈၼၼ်ႉ မၼ်းၸဝ်ႈမႃးလၢတ်ႈၼႄ မိူၼ်ၸိူင်ႉၼင်ႇ လွင်ႈ လေႃႇၵျိတ်ႉသတိၵ်ႉဝႃႈ လွင်ႈပေႃႉပပ်ႉလိၵ်ႈဝႃႈၼႆၵေႃႈ မၼ်းၵေႃႈယူႇတီႈဢၼ်ၵၢၼ်ဢုပ်ႉပိူင်ႇၵၼ်ၵႂႃႇၼႆၶႃႈၼႃႇ။ ႁဵတ်းသင်ၶဝ်ၸဝ်ႈလႆႈႁဵတ်းၵႂႃႇၼႆႉ မၼ်းၼႆႉပဵၼ် ပႃႇဝႃႇသျႄးရိင်း မိူၼ်ၸိူင်ႉၼင်ႇ ပိူၼ်ႈတုၵ်းယွၼ်းမႃးလႅဝ်ၼႆၶႃႈၼေႃႈ။ ဢၼ်ပဵၼ်ၵႃႈလႂ်ၵႃႈလႂ်ၵေႃႈ ႁႂ်ႈမီးလွၵ်းပႅင်ႇၶိုၼ်ႈၼႆႉ မၼ်းမီးၸိူင်ႉၼႆၶႃႈ။ ၵွပ်ႈပိူဝ်ႈၼႆ ဢၼ်ပေႃးမႃးႁူပ်ႉႁူပ်ႉၼႆႉ ၶႃႈပေဝူၼ်ႉ မၼ်းမီးၵူႈၸဝ်ႈၵူႈတူၼ်ၵူႈပႃး ၸဝ်ႈၶဝ်ၼႆႉၵေႃႈ မီးသုၼ်ႇ မႃးပူၵ်းပွင်လႆႈ မႃးၸွႆႈလႆႈၼႆၶႃႈ။ ဢမ်ႇၸႂ်ႈလႄႈ ပုၵ်ႉၵူဝ်ႇၵေႃႉလဵဝ် ၸိူဝ်းၼႆႉ ဢမ်ႇမီးၶႃႈ။ ၵွပ်ႈပိူဝ်ႈၼႆလႄႈ ယိၼ်းႁူမ်ယိၼ်းၸူမ်း ဢၼ်ၸဝ်ႈသြႃႇဝိမလႁဝ်း လႆႈမွၵ်ႇလၢတ်ႈၵႂႃႇလႄႈ ၶေႃႈႁူမ်ၸူမ်းၼႆၶႃႈၼေႃႈ။ သိုပ်ႇသေၶႃႈ တပႄး ႁႂ်ႈလႆႈလူၼႄ မိူဝ်ႈၽုၵ်ႈၼႆၶႃႈၼေႃႈ။ ၸူဝ်ႈပႆႇလႆႈၶွတ်ႇယွတ်ႈ ၸႅၵ်ႇဝႃႈၵုသူဝ်ႇၵႂႃႇၼႆၼႆ ၶႃႈတပႄး ႁႂ်ႈလႆႈယူႇတီႈၼႆႈသေ မိူဝ်ႈၽုၵ်ႈ မၢႆၶပ်ႉႁဝ်းၼႆႉ မၼ်းတေမီး 10 ၶေႃႈၶႃႈၼေႃႈ။ ၸဝ်ႈၵွႆးတၢၼ်ႇလၢတ်ႈၼႄၼႃႇ။ ဢေႃႈၶႃႈ ၼႆႉၸွမ်းၼင်ႇ ဢၼ်ပဵၼ်ၸဝ်ႈသြႃႇထတ်းတေႃႇၶႃႈ လႆႈပၼ်ဝႆႉ မၢႆၶပ်ႉ ဢၼ်ထွၼ်သိမ်ႇမိူဝ်ႈၽုၵ်ႈၼႆႉၶႃႈၼေႃႈ။ ၶႃႈႁဝ်းၵေႃႈ တေလူၵႂႃႇ ဢၼ်ၵႅပ်ႈၵႅပ်ႈမၼ်းၼႆႉၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢဝ်တီႈယူႇၼႆႉၶႃႈၼေႃႈ။ ၶေႃႈမၢႆသွင်မႃးၼႆႉၵေႃႈ လွတ်ႈႁေႃးၼမေႃးတသ်ႉသ သေလႄႈ ပိုတ်ႇပၢင်ၵႂႃႇၼႆႉ။ ၶေႃႈမၢႆသၢမ်မႃးၼႆႉ တေသပ်းလႅင်းၼႄ လွင်ႈလႆႈထွၼ်တီႈလိမ်ႇသိမ်ႇၼႆႉ ဢၼ်ပွတ်းမၼ်းၼႆႉၶႃႈၼေႃႈ။ ၵမ်းၼႆႉ ၶပ်ႉမၢႆသီႇမႃးၼႆႉၵေႃႈ သင်ႇၶႃႇတင်းသဵင်ႈ တေၸႃးတေႇသၼႃႇၼႆႉ။ ထိုင်မႃး ၶပ်ႉမၢႆႁႃႈၼႆႉ သပ်းလႅင်းၼႄ လၢႆးထွၼ်သိမ်ႇၼႆႉ ၵေႃႈ ၵႃႈမိူဝ်ႈၼႆႉတႄႉ လႆႈလၢတ်ႈၵၼ်ၼႄ လၢႆးမၼ်းသေယဝ်ႉၼႆႉ ၼႆႉၵေႃႈ တေဢဝ်ၸဝ်ႈသြႃႇၶဝ်ဝႃႈၶႃႈၼေႃႈ။ မၢႆႁူၵ်းမႃးၼႆႉ တေၽတ်းၵမ်ႇမဝႃႇသႃႇၵႂႃႇ ၼႂ်းၶၢဝ်းတၢင်း 2 ဝၼ်းၼႆႉ တေႃႇထိုင်မိူဝ်ႈႁိုဝ်းၼႆႉၶႃႈၼေႃႈ။ သင်ဝႃႈ ၽတ်းၵမ်ႇမဝႃႇသႃႇ ထွၼ်သိမ်ႇယဝ်ႉတူဝ်ႈၵႂႃႇယဝ်ႉၼႆႉ ႁဝ်းၶႃႈသင်ႇၶႃႇ တေပူတ်းပၢင်ႁေ တေလွတ်ႈႁေႃး ၵႃႇထႃႇၸယၼ်ႇတေႃးၼႆႉၶႃႈ။ ၵမ်းၼႆႉ ၶပ်ႉမၢႆပႅတ်ႇမႃးၼႆႉ ႁဝ်းၶႃႈ မွၵ်ႇလၢတ်ႈၶေႃႈၵႂၢမ်းႁူမ်ၸူမ်းၼႆႉ ၼႆႉပဵၼ်ၸဝ်ႈၶူးဝိၸိတ်ႉတၽိပႃႇလ။ မၢႆၶပ်ႉၵဝ်ႈမႃးၼႆႉၵေႃႈ ၵၼ်ႇတေႃးသြႃႇၸဝ်ႈလူင်ၶဝ်သေလႄႈ မၢႆၶပ်ႉ 10 ၼႆႉ လွတ်ႈႁေႃးၼမေႃးတသ်ႉသ လွတ်ႈႁေႃးပုတ်ႉထသႃႇသၼႃႇ သၢမ်ၵမ်းၼႆႉ ၶွတ်ႇယွတ်ႈပၢင်ထွၼ်သိမ်ႇၼႆႉ မီးၸိူင်ႉၼၼ်ၼႆၶႃႈ။ ဢၼ်တႄႇမိူဝ်ႈၽုၵ်ႈသေတႃႉၵေႃႈ မိူဝ်ႈႁိုဝ်းၸင်ႇၵွႆႈပိၵ်ႉၼႆၶႃႈ။ ဢေႃႈ မၢႆၶပ်ႉၼႆႉ မီးၸိူင်ႉၼၼ်ၼႆၶႃႈ။ မိူဝ်ႈၽုၵ်ႈၼႆႉ ပေႃးၶႃႈႁဝ်းၶဝ်သုင်းသွမ်းယဝ်ႉၼႆၵေႃႈ ႁႂ်ႈလႆႈၼႄမၼ်းတၼ်းၽိတ်ႈပၢင်း ၵျွင်းမိူဝ်ႈဢဝ်တီႈယူႇၼႆၶႃႈၼေႃႈ။ တေလႆႈလိုဝ်ႉၵိုဝ်းလၼ်ႇၵၼ်ဢိတ်းၶႃႈၼႃႇ။ 7 မူင်းၶိုင်ႈၼႆႉ ႁႂ်ႈလႆႈၽႅဝ်တီႈတၢင်းၼိူဝ်ၼႆႉၼႆၶႃႈၼေႃႈ။ ၶႃႈႁဝ်းၶဝ်ၵေႃႈ ႁဵတ်းဢၼ်ၼႆႉ လႆႈပႆၶိုၼ်ႈၵႂႃႇဝႆႉၵွၼ်ႇၶႃႈ။ ၶၢဝ်းယၢမ်းၼႆႉ တေလႆႈယဵပ်ႇၸွမ်းမၼ်းဢိတ်းၼိုင်ႈ ၵွပ်ႈပိူဝ်ႈၼႆ တႃႇတေယဝ်ႉၼႆႉ မၼ်းတေလႆႈဢဝ်ၶၢဝ်းယၢမ်း 2 ဝၼ်း။ မၢင်ၸိူဝ်းၸဝ်ႈသြႃႇဝႃႈ 3 ဝၼ်းလႆႈဢႃႈ ၼႆႉ ၵွပ်ႈဝႃႈ 2 ဝၼ်း ႁႂ်ႈမၼ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉလႄႈ ယဵပ်ႇၸွမ်းၶၢဝ်းယၢမ်းၼႆႉ။ ဢေႃႈ ယိၼ်းႁူမ်ယိၼ်းၸူမ်း ဢၼ်ၸဝ်ႈၶူးၵွႆးတႃႉ လႆႈဢၢၼ်ႇၼႄ ၶပ်ႉမၢႆၵႂႃႇ။ ပေႃးမိူဝ်ႈၽုၵ်ႈမႃးၵေႃႈ တေပလိၼ်ႉၼႆ ပေႃးတေၸႅၵ်ႇဢဝ်ၽွင်ႈၶႃႈ ၵေႃႈတေဢမ်ႇၸီႉပႃးမၼ်းၶႃႈၼေႃႈ။ ဢေႃႈ မိူဝ်ႈၼႆႉၼႆႉၵေႃႈ လႆႈႁဵတ်းပၢင်သွၼ် လွင်ႈသိမ်ႇၼႆႉၵေႃႈ လႆႈမႃးထွမ်ႇမႃးယိၼ်း လႆႈမႃးလဵပ်ႈႁဵၼ်းႁူႉ မႃးတွင်ႈမႃးထၢမ် တင်းၼမ်တင်းလၢႆယဝ်ႉၼႆႉ ၶႃႈတပႄးၶဝ် ယုမ်ႇယမ်ႁၼ်ထိုင်ဝႃႈ ၸဝ်ႈပီႈၸဝ်ႈၼွင်ႉၶဝ် ဢၼ်မႃးလဵပ်ႈႁဵၼ်းၼႆႉၶႃႈၼေႃႈ မႃးလဵပ်ႈႁဵၼ်းၵေႃႈလီ မႃးၸွႆႈမႃးထႅမ်ၶႃႈတပႄးၶဝ် တႃႇထွၼ်သိမ်ႇၼႆႉၵေႃႈလီၼႆႉ ယုမ်ႇယမ်ဝႃႈ လႆႈႁဵၼ်းႁူႉ သေဢမ်ႇၵႃး လႆႈမႃးပဵၼ် မုတိတႃႇ ႁူမ်ၸူမ်းၸွမ်း ၼႃႈၵၢၼ်ၶႃႈတပႄးၶဝ် လႆႈမႃးပွင်ၵၢၼ်သႃႇသၼႃႇ တီႈၸၼ်ႉၸွမ်ပုတ်ႉထမိူင်းတႆးၼႆႉ ယႃႇပေဝႃႈၸဝ်ႈတႆးၶႃႈၼေႃႈ ဢၼ်ပိူၼ်ႈယူႇတီႈတွင်ႇၵျီးၼႆႉၵေႃႈ ပိူၼ်ႈဢဝ်ၵုင်ႇဢဝ်မုၼ်ၸွမ်း ဢၼ်ၼႆႉၵေႃႈ ၶႃႈတပႄးၶဝ်ယူႇတီႈၼႆႈၼႆႉသေတႃႉ ဢၼ်ၼႆႉ ႁႂ်ႈလႆႈဢဝ်ၶၢဝ်ႇၼႆႉ မွၵ်ႇထိုင်ၵူႈၸဝ်ႈၵူႈတူၼ်ၵူႈပႃး ဝၢႆးၼႆႉမႃးၼႆႉၵေႃႈ မီးသုၼ်ႇႁူမ်ႈလႆႈ တင်းၼမ်တင်းလၢႆၼႆႉ တႃႇတေသိုပ်ႇတေႃႇၵႂႃႇၼႆႉၵေႃႈ တေမီးထႅင်ႈတင်းၼမ်တင်းလၢႆၼႆႉၶႃႈ။ ဢၼ်ၼႆႉ ႁႂ်ႈလႆႈယူႇတီႈၼႆႈသေ ၶွတ်ႇယွတ်ႈ ပၢင်သွၼ်လွင်ႈသိမ်ႇ ယဝ်ႉတူဝ်ႈၵႂႃႇသေၼႆႉ ၵမ်းၼႆႉ မိူၼ်ၸိူင်ႉႁဝ်းဝႃႈမိူဝ်ႈၵႆႈ တေပၢင်ၵုမ်ၵႂႃႇ တီႈမိူဝ်ႈၵၢင်ၼႂ် လွတ်ႈႁေႃးၼမေႃးတသ်ႉသ ႁဝ်းဢထိတ်ႉထၢၼ်ႇသေလႄႈ လႆႈႁဵၼ်းလႆႈသွၼ်မႃးၸိူဝ်းၼၼ်ႉၼႆႉ ၵမ်းၼႆႉ ႁႂ်ႈလႆႈၸႅၵ်ႇဝႃႈ ၵုသူဝ်ႇ ပၼ်ဝေႇၼေႇယသတ်ႉတဝႃႇၼႆၶႃႈၼေႃႈ။ ၶႃႈပဵဝ်ၶဝ် တေလႆႈမႃးႁဵတ်းပဵၼ်ၵႃႇယသမၵ်ႉၵီႇ လႆႈပၼ်ၶၢဝ်းယၢမ်းသုၼ်ႇတူဝ်လႆႈမႃးလႄႈသင် လႆႈယိူၼ်ႉၵၼ်ႈသေလႄႈယူႇ ပဵၼ်ၸိတ်ႉတသမၵ်ႉၵီႇ ၸိူဝ်းၼႆႉသေလႄႈသင်ၼႆႉ ဢၼ်ၼႆႉပဵၼ်ၵၢၼ်ထၢပ်ႈသၢင်ႈပႃႇရမီႇ။ တီႈၼႆႈၼႆႉ ၶႃႈပဵဝ်သုၼ်ႇတူဝ်လႆႈယုမ်ႇယမ်ဝႃႈ ပဵၼ်တီႈဢွင်ႇမႄႈၶႃႈ ပူႇမိၼႅတ်ႉတၢၼ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၵေႃႈ မႃးပၼ်တၢင်းႁၼ်ထိုင်မႃး သတိလႄႈ မႃးတိူင်ႇၵၢဝ်ႇမႃးမွၵ်ႇလၢတ်ႈၶႃႈ။ ပေႃးဝႃႈ တၢင်ႇတီႈၵွင်းမူးၼႆႉ ၸၼ်ႉၸွမ်ပုတ်ႉထမိူင်းတႆးၼႆႉ မၼ်းၸိုၼ်ႈလိုဝ်းႁူင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈပဵဝ်ၵေႃႈယုမ်ႇ။ ၵမ်းၼႆႉသမ်ႉ မီးထႅင်ႈဢၼ်ၼိုင်ႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီၶႃႈၼေႃႈ။ မၼ်းၼႆႉၵေႃႈ ၼႂ်းၵၢၼ်ႁဵၼ်းၵၢၼ်သွၼ်ၼႆႉၶႃႈၼေႃႈ ပေႃးမိူင်းယူးရူပ်ႉၼႆႉ ဢူးရူပ်ႉပႃႉၼႆႉ မၼ်းၶဝ်ႈၵႂႃႇၼႂ်းသဵၼ်ႈမၢႆ ပိူၼ်ႈမၵ်းမၼ်ႈၵၼ်ၼႆႉ ဢၼ်တီႈၸၼ်ႉၸွမ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼႆ သဵၼ်ႈမၢႆၶူးသွၼ် ဢၼ်ၵဝ်ႇၵဝ်ႇမႃးမႃး ဢၼ်ပိူၼ်ႈတႅမ်ႈ ပိူၼ်ႈတူင်ႉၼိုင်ၼႆႉၼႆႉ မၼ်းၶဝ်ႈၼႂ်းၸၼ်ႉထၢၼ်ႈၵူၼ်းႁူႉၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼႆလႄႈ ပေႃးဝႃႈ SSPU ၼႆႉ ၼႂ်းမိူင်းယူးရူပ်ႉၼႆႉ မိူင်းဢူးရူပ်ႉပႃႉၼႆႉ မၼ်းၶဝ်ႈၵႂႃႇ။ ႁဵတ်းသင်လႄႈၶဝ်ႈၵႂႃႇၼႆႉ ၵွပ်ႈပိူဝ်ႈၶႃႈႁဝ်းၶဝ်ၵတ်ႉၶႅၼ်ႇၼႆႉ ယူႇၵၼ်ႁဵတ်းၵၢၼ်ၼႆႉ ဢမ်ႇၸႂ်ႈၶႃႈ။ ပေႃးတူၺ်းမိူၼ်ၸိူင်ႉၼင်ႇ ၸဝ်ႈၶူးလူင်ႁဝ်းၼႆႉၵေႃႈ တီႈဢူးရူပ်ႉပႃႉၵေႃႈ မၼ်းပဵၼ်ႁူဝ်ၼႃႈပိူၼ်ႈဝႆႉ လွင်ႈၵၢၼ်သိုၵ်းသႃ ၵၢၼ်ၶူၼ်ႉၶႂႃႉၼႆႉၵေႃႈပႃး။ ပေႃးမႃးတူၺ်း တွၵ်ႇတႃႇပီႈၽိဝ်းၵျေႃႇၼႆႉၵေႃႈ ၶဝ်ပႃး မၼ်းၼမ်ယဝ်ႉ တီႈၶိင်းၵေႃႈလဵၵ်ႉလၼ်ႇတၢၼ်ႇ။ ၵမ်းၼႆႉ မၼ်းၸိုင် တွၵ်ႇတႃႇဢလႅၵ်ႉ ၶူးသွၼ်ပႃႇလိ ဢၼ်လုၵ်ႉမိူင်းသပဵၼ်ႇမႃးၵေႃႈ ၼၼ်ႉမၼ်းပဵၼ်ၵူၼ်းလူင်ဝႆႉၼႆႉ ဢၼ်တၢင်းပုၼ်ႉၵေႃႈပႃးၶဝ် တၢင်းၼႆႉၵေႃႈပႃးၶဝ်ၼႆႉ မၼ်းဢေႃႇတူဝ်ႇမႅတ်ႉတိၵ်ႉ မၼ်းၶဝ်ႈၵႂႃႇၸိူင်ႉၼၼ်ၼႆႉ။ ဢၼ်ၼႆႉ ၵွပ်ႈပိူဝ်ႈၽၢႆႇၵၢၼ်ႁဵၼ်းၼႆႉ မၼ်းဢမ်ႇယွမ်းလႆႈၶႃႈ ပီႈၶဝ်ၵေႃႈလႆႈၶတ်းၸႂ်ၶႃႈ လႆႈထရဵၼ်းၼိင်း လႆႈၽိုၵ်းၽွၼ်ႉယူႇသေႇသေႇၼႆႉ။ ဢၼ်ၼႆႉၵေႃႈ ႁႂ်ႈလႆႈမွၵ်ႇၶၢဝ်ႇထိုင် ၵူႈၸဝ်ႈၵူႈတူၼ်ၵူႈပႃး။ ၵွပ်ႈၼၼ်လႄႈ ဢၼ်လႆႈမႃးၶဝ်ႈႁူမ်ႈပၢင်ၽိုၵ်းၽွၼ်ႉပၢင်သွၼ်မိူဝ်ႈၼႆႉၼႆႉၶႃႈ တပည့်ၶဝ် ႁႂ်ႈလႆႈၸႅၵ်ႇဝႃႈၵုသူဝ်ႇ ပၼ်ဢၼ်ၽီပႂ်ႉတီႈလိၼ် ၽီပႂ်ႉၸၼ်ႉၸွမ်ပုတ်ႉထမိူင်းတႆး ၽီပႂ်ႉဝၢၼ်ႈပႂ်ႉမိူင်းၼႆႉၵေႃႈ ႁႂ်ႈလႆႈၸႅၵ်ႇဝႃႈၵုသူဝ်ႇသေလႄႈ ပဵၼ်မုတိတႃႇထႅင်ႈၵမ်းၼိုင်ႈၼႆႉ။ ၶႅၼ်းတေႃႈ ႁႂ်ႈလႆႈၽိတ်ႈပၢင်းဢဝ်ၸဝ်ႈသြႃႇၶႃႈ ၸဝ်ႈသြႃႇထတ်းတေႃႇ ဢွၼ်ႁူဝ်ၼမ်းၼႃႈသေလႄႈ ၸႅၵ်ႇဝႃႈၵုသူဝ်ႇ မီးတီႈၼႆႈၼႆႉ ယႂ်ႇယႂ်ႇၼမ်ၼမ်ၶႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတပႄး လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူဝ်ႁူဝ်တူဝ်ႁိူဝ်ႈ ႁိမ်းဢမ်ႇလႆႈ ၵူၼ်းႁိမ်းဢမ်ႇလႆႈ သတ်ႉတဝႃႇႁိမ်းဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈသိူဝ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ယိၼ်းႁူမ်ယိၼ်းၸူမ်း ၵူႈၸဝ်ႈၵူႈတူၼ်ၵူႈပႃးၶႃႈ။ ထိုင်မႃးမၢႆၶပ်ႉ ဢၼ်လိုၼ်းသုတ်း မၢႆၶပ်ႉ 11 ၼႆႉ ၵၼ်ႇတေႃးၸဝ်ႈသြႃႇၶႃႈ ၸဝ်ႈသြႃႇထတ်းတေႃႇ သေလႄႈ လွတ်ႈႁေႃး ပုတ်ႉထသႃႇသၼႃႇ ၸိရမ်ႇတိတ်ႉထတု ၼႆၶႃႈ။ တူၼ်ၶမ်းၸဝ်ႈၶူးဝႃးၶႃႈ။ ဢေႃးၵႃႇသ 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 တူၼ်ၶမ်းၸဝ်ႈၶူးဝႃး ၼႂ်းၵမ်ႇတြႃးသၢမ်ယိူင်ႈ ၵူဝ်လႆႈပိူင်ႈၽိတ်းၵႂႃႇ ဢထမ်ႇမႃႇသၢဝ်းယိူင်ႈ ၶိူင်ႈၼႂ်းမူတ်းၸၢင်ႇ တူဝ်ၶႃႈသင်ႇၵွမ်ႈဝၢင်းၵုမ်းဝႆႉ ႁႂ်ႈလႆႈထူၼ်ႈသၢမ်ထႃႈ ဝၼ်ႇတၼႃႇၵႂၢမ်းယေႃး ယွၼ်းၵၼ်ႇတေႃးဝႆႉတီႈၶႃႈ။ ဢိသိတံ ပတိတံ တုယံ ခိပ္ပမေဝ သမိဿတု အဘိဝါဒနသီလိဿ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဝဋ္ဌန္တု အာယု ဝဏ္ဏော သုခံ ဗလံ။ သႃႇထု သႃႇထု သႃႇထု။ သိုပ်ႇသေလႄႈ ၵူႈၸဝ်ႈၵူႈတူၼ်ၵူႈပႃး ၶႅၼ်းတေႃႈ ၶႃႈတပႄး ၼိမၼ်ႇတၼ ၽိတ်ႈပၢင်း လွတ်ႈႁေႃး ပုတ်ႉထသႃႇသၼႃႇ ၸိရမ်ႇ တိတ်ႉထတု သၢမ်ၵမ်းသေ ႁုပ်ႈသိမ်းပၢင်ၵႂႃႇ ၶိင်ႇၼႆႉ ယၢမ်းၼႆႉ တီႈၶႃႈဢေႃႈ။ ပုတ်ႉထသႃႇသၼႃႇ ၸိရမ်ႇ တိတ်ႉထတု။ ပုတ်ႉထသႃႇသၼႃႇ ၸိရမ်ႇ တိတ်ႉထတု။ ပုတ်ႉထသႃႇသၼႃႇ ၸိရမ်ႇ တိတ်ႉထတု။ သႃႇ ထု သႃႇထု သႃႇထု။